ဢူဝ်ႇၶေႇ လဵပ်ႈလွႆး။ ဢူဝ်ႇၶေႇ ၵမ်းၼႆႉႁဝ်းၵေႃႈ ဢဝ် ႁဵတ်းသင်ၼႆႉ လႆႈလႃႈ။ ဢေႃႈ ပေႃးမွတ်ႇပႅတ်ႈမူတ်းလႆႈဢႃႈတေႃႈ။ လႆႈၵေႃႈ မွတ်ႇပႅတ်ႈမူတ်း။ ဢူဝ်ႇၶေႇ ၵမ်းၼႆႉၵေႃႈ ႁဝ်းတေၵႂႃႇၸၢမ်းသၢင်ႈထႅင်ႈ ပရူဝ်ႇၵရႅမ်ႇ ထႅင်ႈဢၼ်ၼိုင်ႈၼေႃႈ။ ထႅင်ႈဢၼ် ၸႂ်ႈၵွၼ်ႇ လၢႆဢၼ်ၵွၼ်ႇ။ မိူဝ်ႈၵၢင်ဝၼ်းၼႆႉ လႆႈၸၢမ်းႁဵတ်းဝႆႉတူၺ်းဝႆႉယူႇ လၢႆလၢႆဢၼ် ၸွမ်းၼင်ႇၶၢဝ်းယၢမ်းႁဝ်းမီးၼၼ်ႉၼႃႇ။ ဢူဝ်ႇၶေႇ ဢွၼ်တၢင်းသုတ်းတႄႉ ႁဝ်းတေၵႂႃႇၸၢမ်းတူၺ်း ပရူဝ်ႇၵရႅမ်ႇ ပိုၼ်ႉထၢၼ်လဵၵ်ႉလဵၵ်ႉၵွၼ်ႇၵူၺ်း။ မၼ်းပဵၼ်ၼႂ်းၶွၼ်ႇသႅပ်ႉ ဢၼ်ႁဝ်းယဝ်ႉႁဵၼ်းပူၼ်ႉၵႂႃႇၼၼ်ႉၼႃႇ။ မၼ်းတေပဵၼ်လွင်ႈ ၶွၼ်ႇသတၼ်ႉ ဝႄႇရီႇယႃႇပူဝ်ႇ ၸိူဝ်းၼၼ်ႉတၢင်ႇတၢင်ႇ။ ဢူဝ်ႇၶေႇ မႃးၸၢမ်းတူၺ်းပၼ်ၼႆၵေႃႈ UDE stdio.h ယၢင်ႇၼႆ တူဝ်ၼႆႉသမ်ႉမႃးသုၵ်ႉသၵ်ႉမႃးၼႆႉ ၵမ်းၼႃႇ တႅမ်ႈၼႂ်းၼၼ်ႉၼႃႇ ၼႂ်း VS Code ဢႃႈ ႁဝ်းၵေႃႈ ၶွပ်ႉပီႇ မႃးဝၢင်းၼၼ်ႉၼႆၶိုၼ်းၼေႃႈ။ ဢၼ်ၼႆႉၵေႃႈ ႁဵတ်းၼႆဝႆႉပႅတ်ႈလႄႈ။ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ် တေမႃးသွၼ်ၸႂ်ႉတူဝ် ၶွၼ်ႇသတၼ်ႉ ဢၼ်ႁဝ်းႁဵၼ်းၵႂႃႇၼၼ်ႉၼႃႇ သွၼ်ၸႂ်ႉ ပရူဝ်ႇၵရႅမ်ႇလဵၵ်ႉလဵၵ်ႉၵွၼ်ႇ။ ဢူဝ်ႇၶေႇ This is a literal constant integer constant integer 5 ပွၵ်ႈ 5။ ဢေႃႈ ၵမ်းတေလိုမ်းသႂ်ႇဢၼ်ၼႆႉထႅင်ႈဢႃႈ ပွမ်တႅမ်ႈဝႆႉတင်း ၵႆႉလိုမ်းၼႃႇ ပေႃးလိုမ်းၶူတ်ႉတေဢိူဝ်ႈလိူဝ်ႈ။ This is literal constant int ti and string. လုၵ်ႈႁဵၼ်းၵေႃႈ တႅမ်ႈမႃးၸွမ်းလဵဝ်လႄႈၼႃႇ။ ၸႂ်ႈဝႃႈ ဢိၼ်ႇၶရုတ်ႉ ဢၼ်ၼႆႉၶဝ်ႈမႃး တင်ႈတႄႇ ဢိၼ်ႇၶရုတ်ႉ ဢၼ်ၼႆႉၶဝ်ႈမႃး ယဝ်ႉၵေႃႈ တႅမ်ႈ မႃးသၢင်ႈၾူဝ်ႇတႃႇ တႃႇတေၵဵပ်းဝႆႉ ဢၼ်ၼႆႉၵေႃႈလႆႈယူႇၼႃႇ။ သၢင်ႈၾူဝ်ႇတႃႇၼၼ်ႉၼေႃႈ သၢင်ႈၾၢႆႇဝႆႉပႃးၵေႃႈလႆႈယူႇ။ လွၵ်းလၢႆးသၢင်ႈတႄႉၵေႃႈ မေႃသၢင်ႈၵၼ်ၼေႃႈ ယွၼ်ႉၼေႃႈ ႁဝ်းႁဵတ်းမႃး ပေႃးတူၵ်းၶိုင်ႈၵၢင် ၶႂ်ႈတူၵ်းၶိုင်ႈၵၢင်ၵွၼ်ႇၼေႃႈ။ ဢူဝ်ႇၶေႇ ၽႂ်မီးၶေႃႈထၢမ်ၵေႃႈ ထၢမ်လႆႈယူႇၼႃႇ ပဵၼ်ၼႃႇ။ ပေႃးမီးၶေႃႈထၢမ်ၵေႃႈ ထၢမ်လႆႈယူႇ။ ႁဝ်းတေသႂ်ႇ W ဢူဝ်ႇၶေႇ။ ဢူဝ်ႇၶေႇ လၢတ်ႈလႆႈလူး။ FALSE false %n FALSE ဢေႃႈ ယၢင်ႇလႄႈ မၼ်းဢႄႇရႃႇ %n FAL ဢေႃႈ ႁဝ်းလိုမ်း ဢိၼ်ႇၶလုတ်ႉ မႃးထႅင်ႈတူဝ်ၼိုင်ႈ။ std std ဢူဝ်ႇၶေႇ ၸၢမ်းလၢၼ်ႇတူၺ်းၼႃႇ ၸွင်ႇဢွၵ်ႇ ၸၢမ်းလၢၼ်ႇတူၺ်း။ တူဝ်လဵၵ်ႉလဵၵ်ႉဢိတ်းယူႇ။ ဢူဝ်ႇၶေႇ တူဝ်လဵၵ်ႉယႂ်ႇဢိတ်းၼႃႇ ၵေႃႈမႆႈလႆႈ။ ဢေႃႈၶႃႈ။ သႂ်ႇမႆႉၸိူၼ်း ဢေႃႈ ၸိူင်ႉၼႆဢႃႈ သင်ဝႃႈႁဝ်းတေၶႂ်ႈၶွမ်းမႅၼ်ႉဝႆႉၸိူင်ႉၼၼ်ၼႃႇ ၸဝ်ႈၶူးၵေႃႈၼဵၵ်း ပေႃးဝႃႈၸဝ်ႈၶူးတေၶႂ်ႈသႂ်ႇမႆႉၸိူၼ်းၸိူဝ်းၼႆႉတင်းမူတ်းၼႆၵေႃႈ ၸဝ်ႈၶူးၵေႃႈၼဵၵ်းသလႅၵ်ႉဢဝ်ၸိူဝ်းၼႆႉတင်းမူတ်းဢေႃႈ။ ပေႃးဝႃႈၸဝ်ႈၶူးၼဵၵ်းတီႈၼိူဝ်ၶီးပွတ်ႉၸဝ်ႈၶူးၼၼ်ႉၼႃႇ သျိပ်ႉ ၸွင်ႇၸဝ်ႈၶူးႁၼ်တူဝ်သျိပ်ႉ FXIFT သျိပ်ႉၼႆၼၼ်ႉ ၸွင်ႇၸဝ်ႈၶူးႁၼ် ႁၼ်ၼေႃႈ။ ဢူဝ်ႇၶေႇ ၸဝ်ႈၶူးၼဵၵ်း ၶွၼ်ႇထရူဝ်ႇ ၼၼ်ႉလႄႈ တင်းတူဝ် ၶႂၢႆႇသျိၼ်ႇမၢၵ်ႉ ၶီးပွတ်ႉၼၼ်ႉၼႃႇ ၼဵၵ်းပွင်ၵၼ် ၼဵၵ်းပွင်ၵၼ် ယဝ်ႉၵေႃႈ ၶူတ်ႉႁဝ်းၼၼ်ႉ မၼ်းတေပဵၼ်သီၶဵဝ် ၸိူင်ႉၼႆၵမ်းလဵဝ် ၼႆ။ ပွင်သီၶဵဝ် ၸိူင်ႉၼႆၵေႃႈ ပွင်ႇဝႃႈ ႁဝ်းၶွမ်းမႅၼ်ႉဝႆႉမူတ်းယဝ်ႉဢႃႈ။ ႁဝ်းၶွမ်းမႅၼ်ႉဝႆႉၸိူင်ႉၼႆ ႁဝ်းၵေႃႈပွင်ႇဝႃႈ သျိပ်ႉ ဢမ်ႇပႃး ဢမ်ႇပႃးသျိပ်ႉ ဢမ်ႇပႃးသျိပ်ႉ ၼဵၵ်းၶွၼ်ႇထရူဝ်ႇ လႄႈတင်း ၶႂၢႆႇသျိၼ်ႇမၢၵ်ႉ ၵူၺ်းၶႃႈ။ ပေႃးယဝ်ႉၵမ်းၼႆႉ သင်ဝႃႈၸဝ်ႈၶူးၶႂ်ႈၶိုၼ်း ဢၼ်ႇၶွမ်းမႅၼ်ႉၼႆၵေႃႈ ၶိုၼ်းမႄးသလႅၵ်ႉ ၸိူင်ႉၼႆတင်းမူတ်း ယဝ်ႉၵေႃႈ ၼဵၵ်းၶွၼ်ႇထရူဝ်ႇ လႄႈတင်း ၶႂၢႆႇသျိၼ်ႇမၢၵ်ႉ ၼႆၶိုၼ်း ယဝ်ႉၵေႃႈ မၼ်းတေမႃး ဢၼ်ႇၶွမ်းမႅၼ်ႉပၼ်ၶိုၼ်းၼေႃႈၶႃႈ။ ဢူဝ်ႇၶေႇ ၸၢမ်းတႅမ်ႈတူၺ်းၼႂ်းႁွင်ႈႁဵၼ်းၵမ်းသိုဝ်ႈၼႃႇ ယႃႇပေၵႂႃႇဝႆႉတႅမ်ႈ ၵႂႃႇတူၺ်းတႅမ်ႈၼႂ်းယူႇထုပ်ႉၼႃႇ ၸၢမ်းတႅမ်ႈၼႂ်းႁွင်ႈႁဵၼ်းၵမ်းသိုဝ်ႈ။ သင်ဝႃႈ ၽႂ်မီးတၢင်းယၢပ်ႇဢီႈသင်ၵေႃႈ တေလႆႈထၢမ်ၵမ်းသိုဝ်ႈ၊ မီးဢီႈသင်ပၼ်ႁႃဢီႈသင်ၵေႃႈ တေလႆႈထၢမ်ၵမ်းသိုဝ်ႈ၊ ယႃႇပေၵႂႃႇဝႆႉတႃႇတေတႅမ်ႈၼႂ်းၼၼ်ႉ။ ဢၼ်ၼႆႉမၼ်းပဵၼ်လွၵ်းလၢႆးၸႂ်ႉ literal constant ဢၼ်ႁဝ်းႁဵၼ်းၵႂႃႇမိူဝ်ႈဝူင်ႈပူၼ်ႉၼႃႇ လႅပ်ႈပဵၼ်ၼႂ်းသလၢႆႉ 5 သလၢႆႉ 6 ဢၼ်ၼၼ်ႉဢေႃႈ။ ပဵၼ်လွၵ်းလၢႆးၸႂ်ႉ ၶွၼ်ႇသတႅၼ်ႉ ၸိူဝ်းၼၼ်ႉၼႃႇ၊ လွၵ်းလၢႆးၸႂ်ႉ ၶွၼ်ႇသတႅၼ်ႉ ဢၼ်ၼႆႉ မႃးတေမႃးၶွမ်းမႅၼ်ႉဝႆႉပၼ် literal constant constant literal constant ဢူဝ်ႇၶေႇ int data data type literal constant ဢၼ်ၼႆႉပဵၼ် data type int ၼႆႉပဵၼ် data type char vector ၼႆႉပဵၼ် data type string ၼႆႉပဵၼ် data type float ၼႆႉပဵၼ် data type boolean။ ဢၼ်ပိူၼ်ႈၸႂ်ႉၼမ်ၼမ်ၼၼ်ႉတႄႉၵေႃႈ ႁဝ်းသွၼ်ဢႃႇ ၶမ်ႈဝႃး ယဝ်ႉၵေႃႈ ဢၼ်ၼႆႉၼၼ်ႉၼႃႇ ၸိူဝ်းဢၼ်ႁဝ်းႁဵၼ်းၵႂႃႇၸိူဝ်းၼၼ်ႉ ဢၼ်ပိူၼ်ႈၸႂ်ႉၼမ်ၼမ်ၼႂ်းၶူတ်ႉၸိူဝ်းၼႆႉတႄႉၵေႃႈ ပဵၼ်ၸိူဝ်းၼႆႉဢေႃႈ။ ပဵၼ်လွၵ်းလၢႆးတႅမ်ႈ Literal constant ၼႃႇ။ Literal constant ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ဢႃႇ ၼႆၵေႃႈ ပဵၼ်တူဝ်ၼၼ်ႉၼႃႇ တူဝ်ဢၼ်ယူႇၼၼ်ႉၼႆႉ ယူႇဝႆႉၼႂ်း print function ၵမ်းလဵဝ်ၼၼ်ႉၼႃႇ။ Print function ၶွပ်ႇၶဵတ်ႇၶွင် print function ၼႆႉပဵၼ် ၶွပ်ႇၶဵတ်ႇၶွင် print function ၼႆႉ မီးဢီႈသင်ဢႃႇ ၼႆၵေႃႈ ပဵၼ်ဢၼ်ၼၼ်ႉၼႃႇ print f ၼႆႉ ဝူင်လဵပ်ႉပိုတ်ႇ ဝူင်လဵပ်ႉပိတ်းၼႆႉၼႃႇ။ ဢၼ်ၼႆႉၼႆႉ ပဵၼ်ၶွပ်ႇၶဵတ်ႇၶွင် print function ဢၼ်ၼႆႉ။ ၼႂ်းဝူင်လဵပ်ႉၼႆႉ ဢီႈသင်မီးသႂ်ႇ ၼႂ်းဝူင်လဵပ်ႉၼႆႉၵေႃႈ ပွင်ႇဝႃႈ ဢၼ်ၼၼ်ႉၼႆႉ မၼ်းယူႇဝႆႉၼႂ်း print function ၼႃႇ။ ႁဝ်းတႅမ်ႈတိတ်းတိတ်းၼႆၼၼ်ႉၼႃႇ Hello World ၼႆၵေႃႈ Hello World ၼႆၵေႃႈ ပွင်ႇဝႃႈ Hello World ၼႆႉ ယူႇဝႆႉၼႂ်း print function။ Constant literal constant ဢၼ်ဝႃႈၼႆႉၵေႃႈ ပဵၼ်ၶႃႈ ပဵၼ်တူဝ် ပဵၼ်ၶႃႈ ၼၼ်ႉၵေႃႈ ပဵၼ် value ဢၼ်ယူႇဝႆႉၼႂ်း print function ၼၼ်ႉၼႃႇ။ ပေႃးပဵၼ်ၼႂ်းထႅဝ်မၢႆ 51 ၼႆႉၵေႃႈၼႃႇ ပေႃးပဵၼ်ၼႂ်းၶူတ်ႉထႅဝ်မၢႆ 51 ၼႆႉၵေႃႈ literal constant ၼႆႉ ပဵၼ်ဢီႈသင်ဢႃႇ ၼႆၵေႃႈ ပဵၼ်ၼၼ်ႉၼႃႇ 5 ဘွၵ်ႇ 5 5 ဘွၵ်ႇ 5 ၼႆႉပဵၼ် literal constant ၼႂ်းရုပ်ႉပႅပ်ႇ data type ၼႂ်းပိူင် data type integer ၼႃႇ။ ထႅဝ်မၢႆ 52 ၼႆႉၵေႃႈ literal constant ၼႂ်းပိူင် character။ ထႅဝ်မၢႆ 53 ၼႆႉၵေႃႈ ပဵၼ် literal constant ၼႂ်းပိူင် string data type ၼၼ်ႉပဵၼ် Hello World ၼႃႇ။ ထႅဝ်မၢႆ 54 ၼႆႉၵေႃႈ literal constant 0.699 ဢၼ်ၼႆႉပဵၼ် literal constant။ ၶႃႈၸိူဝ်းၼႆႉၼႆႉ ပဵၼ်လႆႈၼႃႇ value ၸိူဝ်းၼႆႉၼႆႉ value ၼႂ်းထႅဝ်ၼႆႉ ယဝ်ႉၵေႃႈ ဢၼ်ၼႆႉ value ၸိူဝ်းၼႆႉ ပဵၼ်လႆႈ။ Float တီႈၼႆႈၼႆႉၵေႃႈ ပဵၼ်လႆႈ။ ပေႃးဝႃႈႁဝ်းသႂ်ႇတီႈၼႆႈဝႃႈ float ၼႆၵေႃႈ ဢၼ်ဢွၵ်ႇမႃးၼႆႉၵေႃႈ တေပဵၼ် float ၸိူင်ႉၼႆ။ ပေႃးဝႃႈႁဝ်းသႂ်ႇတီႈၼႆႈဝႃႈ true ၼႆၵေႃႈ ဢၼ်ဢွၵ်ႇမႃးတီႈၼႆႈၵေႃႈ တေပဵၼ် true။ ႁဵတ်းၼႆ ၼႆႉ တေပဵၼ် true ၼေႃႈ။ ၸိူဝ်းၼႆႉႁွင်ႉဝႃႈ literal constant literal constant။ ယဝ်ႉမၼ်းတေမီးထႅင်ႈ definite constant ၼႆႉၼႃႇ definite constant definite constant ၼႆႉ ၸွင်ႇႁဝ်းတိုၵ်ႉတွင်းလႆႈ ဢၼ်ၼႆႉ ၸၢမ်းတႅမ်ႈလႆႈလူး။ Define constant define constant ၼႆႉ ဝၼ်းၼၼ်ႉႁဝ်းသႂ်ႇ variable ပဵၼ်ဢီႈသင် max value ၸႂ်ႈႁႃႉ ႁဝ်းသႂ်ႇဝႃႈ my value ၼႆႉၼေႃႈ my value my value ၼႆႉသမ်ႉ ႁဝ်းတေသႂ်ႇ 5.7904 define constant ၼႆႉ ႁဝ်းသႂ်ႇ define constant ၼႆႉၼႃႇ define constant constant define constant constant ဢၼ်ဝႃႈၼႆႉၵေႃႈ ပဵၼ် value ဢၼ်ပဵၼ်ပိူင်တၢႆမၼ်း ဢၼ်ႁဝ်းတႅမ်ႈဝႆႉၼႂ်းၶူတ်ႉႁဝ်းၼၼ်ႉၼႃႇ တေဢမ်ႇလႅၵ်ႈလၢႆႈၶိုၼ်းလႆႈၼၼ်ႉၼႃႇ မၼ်းတေဢမ်ႇလႅၵ်ႈလၢႆႈၶိုၼ်းလႆႈ မၼ်းပဵၼ်ပိူင်တၢႆဝႆႉၵမ်းသိုဝ်ႈၼၼ်ႉၼႃႇ။ ၵမ်းၼႆႉ ႁဝ်းတေမႃးသင်ႇ print ဢွၵ်ႇ ႁဝ်းတေမႃးသင်ႇ print ဢွၵ်ႇ ဝႃႈ ႁဝ်းတေမႃးသင်ႇ print ဢွၵ်ႇၵေႃႈ my value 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 is ယွၼ်ႉဝႃႈ ႁဝ်းတေ print ဢွၵ်ႇမႃး တူဝ်ၼပ်ႉ integer ၼႆလႄႈ တီႈၼႆႈၼႆႉ ႁဝ်းတေလႆႈသႂ်ႇ ပိူဝ်ႇသႅၼ်ႉ ဢီႈသင် ၸွင်ႇမီးၽႂ်ႁူႉ ၸွင်ႇမီးၽႂ်ႁူႉ ႁဝ်းတေလႆႈသႂ်ႇ ပိူဝ်ႇသႅၼ်ႉ ဢီႈသင်။ ၸွင်ႇမီးၽႂ်ႁူႉၼႆႉ ယဵၼ်ၸိပ်း ဢူဝ်ႇၶေႇ %f ႁဝ်းသႂ်ႇ %f ႁဝ်းမီးသုၼ်လၢႆတူဝ် မီးသုၼ်သီႇႁႃႈႁူၵ်းတူဝ် သႂ်ႇ %zf ဢဝ်လႄႈ တိတ်း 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 ယူႇလီလီလူးၼႆႉ ဢူဝ်ႈ မိူဝ်ႈၵႆႈၵေႃႈလႆႈၵိၼ်ၼႃႇ လႆႈတွၵ်ႇမၼ်းၼႃႇ တီႈတီႈတီႈၼႃႇ မႃးၼႆႉမႃး ႁူၺ်း ၽိတ်းဢီႈသင်ၼႆႉ ဢေႃႈ တေဢမ်ႇလႆႈသႂ်ႇဢၼ်ၼႆႉၼႆၵႃႈ ဝႃႈယူႇ ဢေႃႈ ၸႂ်ႈၼႆႉ define constant ၼႆႉ ႁဝ်းတေဢမ်ႇလႆႈသႂ်ႇ assignment symbol မၼ်းၼႆႉၼႃႇ assignment symbol မၼ်းၼႆႉ assignment symbol ၵေႃႈ တူဝ်ၶိူင်ႈမၢႆ equal ၼႆႉ equal ၼၼ်ႉၼေႃႈ ၶိူင်ႈမၢႆထဝ်ႈၵပ်ႉၼႆႉ။ ပေႃးပဵၼ်ၼႂ်းမႅတ်ႉ ၶဝ်တေႁွင်ႉဝႃႈ တူဝ်ၼႆႉၼႆႉပဵၼ် ဢီႇၶူဝ်ႇသႅမ်ႇပူဝ်ႇၼႃႇ။ ပေႃးပဵၼ်ၼႂ်း ပရူဝ်ႇၵရႅမ်ႇမိင်ႇ ၶဝ်တေႁွင်ႉဝႃႈ ဢသၢႆႉမႅၼ်ႉသႅမ်ႇပူဝ်ႇ။ ဢသၢႆႉမႅၼ်ႉ ဢၼ်ဝႃႈတီႈၼႆႈၼႆႉ မၼ်းလႆႈမၢႆထိုင် ဢသၢႆႉမႅၼ်ႉ ဢၼ်ၸႂ်ႉႁဵတ်းၵၢၼ်ဝၢၼ်ႈ ၵၢၼ်ႁိူၼ်းၸိူင်ႉၼၼ်ၼႃႇ။ ၼၼ်ႉလႄႈ ဢၼ်ၼႆႉမၼ်းမၢႆထိုင်ဝႃႈ ႁဝ်းတေဢဝ်တူဝ် သင်ဝႃႈႁဝ်းမီး ႁဝ်းသင်ႇဝႆႉဝႃႈ ဢိၼ်း သျႃး ၼမ် ၼမ်ပႃႇၼႆလႄႈ ဢဝ်ယၢဝ်းယၢဝ်း ယၢဝ်းယၢဝ်း ၼမ်ပႃႇ 50 ၼႆႉ တူဝ် ဢသၢႆႉမႅၼ်ႉ ဢၼ်ၼႆႉၼႆႉ မၼ်းမၢႆထိုင်ဝႃႈ ႁဝ်းတေဢဝ် ဝႄႇလျူႇ ၼႆႉ ႁဝ်းတေဢဝ် ဝႄႇလျူႇ 50 ၼႆႉ ဢဝ်မႃးသႂ်ႇၼႂ်း ၼမ်ပႃႇ ဢၼ်ၼႆႉၼႆႉၼႃႇ။ ၼႆႉႁွင်ႉဝႃႈ သၢႆႉမႅၼ်ႉ သျႅမ်ႇပူဝ်ႇ။ ဢူဝ်ႇၶေႇ ၸိူင်ႉၼႆ။ ဢေႃႈ ဢၼ်ၼၼ်ႉၼႆႉ ပဵၼ်တူဝ် ဝႄႇရီႇယႃႇပူဝ်ႇ ၵလူဝ်ႇပူဝ်ႇ ဝႄႇရီႇယႃႇပူဝ်ႇ ၼႃႇ။ GLOBAL ၵလူဝ်ႇပူဝ်ႇ တႅမ်ႈၸိူင်ႉၼႆ ၸႂ်ႈဢေႈ ၸႂ်ႈယူႇ။ ၵလူဝ်ႇပူဝ်ႇ ဝႄႇရီႇယႃႇပူဝ်ႇ ၼႃႇ။ VARIABLE ၸႂ်ႈဢေႈ။ တွင်းႁဝ်း တွင်းၽိတ်းမႃးၼႃႇ ၽိတ်းၵၼ်ယူႇ ၽိတ်းသေ ၸႂ်ႈ တွင်းမႅၼ်ႈ မႆႉ GLOBAL ၵလူဝ်ႇပူဝ်ႇ BAL BLE BL LE ယူႇ ၵလူဝ်ႇပူဝ်ႇ ပဵၼ်ၼႃႇ သႂ်ႇဝႃႈလႃႈ ၵလူဝ်ႇပူဝ်ႇ ဝႄႇရီႇယႃႇပူဝ်ႇ တီႈၼႆႈၼႆႉ ႁဝ်းတေပရိၼ်ႉမႃး ဢိၼ်းၼမ်ပႃႇလႄႈ ႁဝ်းတေလႆႈသႂ်ႇဢီႈသင် ၸွင်ႇမီးၽႂ်ႁူႉ ၸွင်ႇမီးၽႂ်တေၸွႆႈတွပ်ႇပၼ်ႁဝ်းလႆႈ တေလႆႈသႂ်ႇပိူဝ်ႇသႅၼ်ႉဢီႈသင် ဢူဝ်ႇၶေႇ ထုၵ်ႇတွင်ႈ ဢူဝ်ႇၶေႇ ထုၵ်ႇတွင်ႈ ပိူဝ်ႇသႅၼ်ႉ D ၼမ်ပႃႇ ၼမ်ပႃႇ ဢူဝ်ႇၶေႇ ဢိၼ်းသျႃး ႁိူၺ်း ႁဝ်းသႂ်ႇဝႃႈ ဢိၼ်း ႁိူၺ်း ၼႆႉၼႆႉ ၼႆႉ ၽိတ်းတီႈၼႆႈ ႁဵတ်းသင်လႄႈ မၼ်းသမ်ႉ ဢိူဝ်ႇလႃႇ ၼႆၼႃႇ။ ဢၼ်ၼၼ်ႉၼႆႉ ႁဵတ်းသင်လႄႈ ဢိူဝ်ႇလႃႇ ၼႆ ႁဝ်းတေလၢတ်ႈၼႄ ၼႆႉႁဝ်းၵေႃႈတႅမ်ႈၽိတ်းၵၼ်ၼၼ်ႉၼႃႇ။ မၼ်းသမ်ႉ ဢိူဝ်ႇလႃႇ ၸိူင်ႉႁိုဝ်ၼႆ တေႇတႃႇထၢႆႉၼႆႉ မိူဝ်ႈတႄႇၼႆႉ မိူဝ်ႈႁဝ်းသၢင်ႈ မိူဝ်ႈႁဝ်းတေသၢင်ႈတူဝ် ဝႄႇရီႇယႃႇပူဝ်ႇၼႆႉၼႃႇ ႁဝ်းၸႂ်ႉဝႃႈ ဢိၼ်း ၸႂ်ႈ ၵမ်းလိုၼ်းမႃး ႁဝ်းဢဝ်သျႃးမႃးလေႃးသႂ်ႇထႅင်ႈၼႆ မၼ်းႁဵတ်းႁႂ်ႈၶွမ်းၼႆႉ မၼ်းၵၢင်ၼႃႇ မၼ်းၸင်ႇ ႁဝ်းၵႂႃႇလၢတ်ႈတေႃႇၶွမ်းၼေႃႈ လၢတ်ႈ ႁဝ်းၵႂႃႇသၢင်ႈၶွမ်း လၢတ်ႈတေႃႇၶွမ်း ႁႂ်ႈၶွမ်း ႁႂ်ႈတေဝႃႈၸိူင်ႉႁိုဝ် ႁဝ်းၵႂႃႇလၢတ်ႈၶွမ်းဝႃႈ ႁႂ်ႈၶွမ်းၵႂႃႇတၵ်းၼမ်ႉမႃး ၶွမ်းၼမ်ႉပႆႇတၼ်းလႆႈၵႂႃႇတၵ်းၼမ်ႉ ႁဝ်းလၢတ်ႈ ၵႂႃႇတၵ်းၼမ်ႉမႃးၼႆၵေႃႈ ၵမ်းလိုၼ်းႁဝ်းပေႃးလၢတ်ႈဝႃႈ ႁႂ်ႈၵိၼ်ၼမ်ႉၼႆ မၼ်းၵေႃႈၵႅၼ်ႇ မၼ်းတေၵႅၼ်ႇ ၼၼ်ႉၵေႃႈ မၼ်းတေၵၢင် ႁႃး ၵေႃႈႁဵတ်းဢၼ်ၼမ်ႉပႆႇယဝ်ႉ ပႆႇၸႂ်ႉသၢင်ႈထႅင်ႈဢၼ်ၼၼ်ႉလႃႈ ၼႆၸိူင်ႉၼၼ်ၼၼ်ႉၼႃႇ မၼ်းႁဵတ်းႁႂ်ႈၵၢင်ၼၼ်ႉၼႃႇ တီႈၼႆႈၼႆႉ ယွၼ်ႉဝႃႈ ဝႄႇလျူႇႁဝ်းၼႆႉ မၼ်းပဵၼ်တူဝ်ၼပ်ႉၼႆလႄႈ ႁဝ်းတေလႆႈမွတ်ႇပႅတ်ႈတူဝ်လႂ်ယဝ်ႉ ႁဝ်းတေလႆႈၸႂ်ႉတူဝ်လႂ်ၼႆ ၸွင်ႇမီးၽႂ်ႁူႉ ၸွင်ႇမီးၽႂ်တေလၢတ်ႈလႆႈ တေႇတႃႇထၢႆႉ ႁဝ်းတေလႆႈၸႂ်ႉတူဝ်လႂ် ၸွႆႈတွပ်ႇမႃးပၼ်ဢိတ်းၼႄႇ။ ပေႃးဢမ်ႇတွပ်ႇၵေႃႈ ႁဝ်းတေႁွင်ႉၸိုဝ်ႈဢဝ်ၼႃႇ။ ဢူဝ်ႇၶေႇ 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 ႁဵတ်းသင်လႄႈ ဢိၼ်းထၢႆႉၼႆ ယွၼ်ႉဝႃႈ ႁဝ်းတေၸႂ်ႉတူဝ်ၼပ်ႉၼႃႇ ယွၼ်ႉၼၼ်ၼႆ ႁဝ်းတေလႆႈၸႂ်ႉ ဢိၼ်းထၢႆႉ ဢူဝ်ႇၶေႇ ထုၵ်ႇတွင်ႈ တေလႆႈၸႂ်ႉ ဢိၼ်းထၢႆႉ ၼၼ်ႉၼႃႇ ဢူဝ်ႇၶေႇ ဢၼ်ၼၼ်ႉၼႆႉ ပဵၼ်ႁဝ်းၸႂ်ႉ ၵလူဝ်ႇပူဝ်ႇ ဝႄႇရီႇယႃႇပူဝ်ႇၼႃႇ ၵမ်းၼႆႉ ႁဝ်းတေၸႂ်ႉ လူဝ်ႇၶူဝ်ႇ ဝႄႇရီႇယႃႇပူဝ်ႇ တီႈၼႆႈထႅင်ႈတူဝ်ၼိုင်ႈ တေၸႂ်ႉ လူဝ်ႇၶူဝ်ႇ ဝႄႇရီႇယႃႇပူဝ်ႇ VARIABLE လူဝ်ႇၶူဝ်ႇ ဝႄႇရီႇယႃႇပူဝ်ႇ ႁဝ်းတေၸႂ်ႉၸိူင်ႉႁိုဝ်လီ ႁဝ်းတေၸႂ်ႉလၢႆးပွတ်းပွတ်း မၼ်းၼႄတူၺ်း ဢွမ်ႈလႆႈလႄႈတေႃႈ လႆႈလႄႈ လႆႈလႄႈ ၸႂ်ႉဝႃႈပဵၼ် လူဝ်ႇၶူဝ်ႇၵေႃႈ လူဝ်ႇၶူဝ်ႇဝႆႉ။ ဢၼ်ၼႆႉ မိူဝ်ႈၵႆႈၼၼ်ႉ ႁဝ်းၸႂ်ႉတူဝ်ၼပ်ႉၼေႃႈ၊ ၵမ်းၼႆႉ ႁဝ်းတေၸႂ်ႉ ၶျႃး၊ ႁဝ်းတေၸႂ်ႉ ၶျႃး မၢႆလူဝ်ႇၶူဝ်ႇ ၼႆလႄႈ၊ ႁဝ်းတေသႂ်ႇဝႃႈ မၢႆလူဝ်ႇၶူဝ်ႇ မၢႆလူဝ်ႇၶူဝ်ႇ ဢၢႆ Was BOBRON, born, BORN, I was born in ၵမ်းလဵဝ်လႄႈ ၼႃႇမၼ်းဢႃႇလႃႇ လႆႈယူႇၼေႃႈ ၸၢမ်းမၢတ်ႈယူႇၼေႃႈ။ I was born in TANGGUNG. ဢူဝ်ႇၶေႇ local variable ၼႆႉၼႃႇ။ ၸွင်ႇမီးၽႂ်လၢၼ်ႉလႆႈ ဢမ်ႇလၢၼ်ႉလႆႈထိုင်ၵေႃႈလႆႈ ၽွင်ႈဢမ်ႇႁူႉၼေႃႈ။ ပေႃးၽႂ်တိတ်းဢိူဝ်ႇရႃႇၵေႃႈ လၢတ်ႈမႃးလႆႈယူႇၵွၼ်ႇ ဢမ်ႇပဵၼ်သင်။ Local variable ဢေႃႈ ဢၼ်ၼႆႉ ႁဝ်းလိုမ်းထၢမ် ဢၼ်ၼႆႉ ဢဝ်ၵွၼ်ႇ ထၢမ်တီႈၵႂႃႇ ၵမ်းမႃး ဢူဝ်ႇၶေႇ တိတ်း ၼၼ်ႉၼႃႇ local variable, local variable ဢူဝ်ႇၶေႇ ၸၢမ်းတႅမ်ႈတူၺ်း ၸၢမ်းတႅမ်ႈတူၺ်း။ ၵမ်းတေတူၺ်းယၢပ်ႇယူႇတေႃႈ။ ၸၢမ်းတႅမ်ႈတူၺ်းၼေႃႈ။ ၽႂ်တႅမ်ႈ ယုၵ်ႉမိုဝ်းမႃး။ ယဝ်ႉၵေႃႈ ၼႃႈၼႆႉ ယဝ်ႉၵေႃႈ တႅမ်ႈၼၼ်ႉတႄႉ ဢဝ်ၽူင်းမႃးထၢႆႇ သၵရိၼ်ႇသျွတ်ႉဝႆႉၵမ်းၼႆႉ ယဝ်ႉၵေႃႈ ႁဝ်းတေၵႂႃႇတူၺ်းဢၼ်ၼၼ်ႉၵမ်း။ လႅပ်ႈယဝ်ႉၵၼ်ယဝ်ႉၼေႃႈ။ ၽႂ်တႅမ်ႈယဝ်ႉ ယဝ်ႉၵေႃႈလႃႈ ၽႂ်တႅမ်ႈယဝ်ႉ ယဝ်ႉၵေႃႈ လၢၼ်ႉလႆႈ ယဝ်ႉၵေႃႈ ယုၵ်ႉမိုဝ်းမႃး။ ပႆႇမီးယဝ်ႉၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ပဵၼ်ၼင်ႇ ပဵၼ်ၼင်ႇ ၼႆႉၼႆႉ ၸၢမ်းတူၺ်း ၸၢမ်းတူၺ်း။ ဢူဝ်ႇၶေႇ ၸၢမ်းတႅမ်ႈႁႂ်ႈယဝ်ႉယဝ်ႉ ယဝ်ႉၵေႃႈ လၢၼ်ႉတူၺ်း။ လၢၼ်ႉလႆႈၵေႃႈလီ ၽႂ်ဢမ်ႇလၢၼ်ႉလႆႈ ဢၼ်ၼၼ်ႉ မီးၶေႃႈထၢမ်ၵေႃႈ ထၢမ်မႃးလႆႈယူႇ။ တူဝ် ဝႄႇလ်ယူႇ မၼ်းၸိူင်ႉၼႆၼႃႇ လႆႈမူတ်းမူတ်းၼႆၼႃႇ ယူႇတီႈၸႂ်ႁဝ်း ၶႂ်ႈလႆႈဢီႈသင်ၵေႃႈလႆႈလႄႈ မိူၼ်ၸိူင်ႉတူဝ် define constant value ၼႆႉၵေႃႈ 5.7804 ၼႆႉၵေႃႈ လႆႈယူႇၼႃႇ။ တီႈၼႆႈၼႆႉ တေဢမ်ႇလႆႈသႂ်ႇ သႅမ်ႇမီႇၶေႃႇလွၼ်ႇ တူဝ်ၼႆႉၼႃႇ၊ ပေႃးသႂ်ႇ သႅမ်ႇမီႇၶေႃႇလွၼ်ႇ တူဝ်ၼႆႉၼႆႉ မၼ်းတေၽိတ်းဢၼ်ၼႆႉ။ ယဝ်ႉၵေႃႈ တီႈၼႆႈၼႆႉ တေဢမ်ႇလႆႈသႂ်ႇ ဢသၢႆႉမႅၼ်ႉ ဝႄႇလ်ယူႇ ၼႃႇ၊ ဢမ်ႇၸႂ်ႈ တေဢမ်ႇလႆႈသႂ်ႇ ဢသၢႆႉမႅၼ်ႉ သိမ်ႇပူဝ်ႇ ၼႃႇ၊ တေဢမ်ႇလႆႈသႂ်ႇ ၶိူင်ႈမၢႆ ဢသၢႆႉမႅၼ်ႉ ၶိူင်ႈမၢႆဢၼ်ၼၼ်ႉၼႃႇ၊ ၶိူင်ႈမၢႆထဝ်ႈၵပ်း ၼၼ်ႉၵေႃႈ ၶိူင်ႈမၢႆ ဢီႇၶူဝ်ႇ ၼႃႇ၊ ဢၼ်ၼႆႉ တေဢမ်ႇလႆႈသႂ်ႇ တီႈၼႆႈၼႆႉၼႃႇ။ ပေႃးသႂ်ႇတီႈတူဝ်ၼၼ်ႉၼႆႉ ၶူတ်ႉႁဝ်းမၼ်းတေ ဢိူဝ်ႇရႃႇ။ တူဝ်ၼပ်ႉၼႆႉတႄႉၵေႃႈ ႁဝ်းၶႂ်ႈပိၼ်ႇဝႃႈၸိူင်ႉႁိုဝ်ၵေႃႈ ပိၼ်ႇလႆႈယူႇၵူၺ်း ဢမ်ႇပဵၼ်ၼင်ႇ တူဝ်ၼပ်ႉၼႆႉၼႃႇ။ ၵူၺ်းၵႃႈ ပေႃးဝႃႈႁဝ်းပိၼ်ႇတူဝ်ၼႆႉ ႁႂ်ႈမၼ်းပဵၼ် ၼမ်ႇပိူဝ်ႇ ၼႆၵေႃႈ မိူဝ်ႈၽွင်းယၢမ်းႁဝ်းမႃးသင်ႇ ပရိၼ်ႉ တီႈၼႆႈၼႆႉၼႃႇ မၢႆ ဝႄႇလ်ယူႇ ဢၼ်ၼႆႉၼႆႉၵေႃႈ ႁဝ်းတေလႆႈသႂ်ႇပဵၼ် ဢိၼ်ႇတီႇၵျႃႇ ၼႃႇ။ တီႈၼႆႈၼႆႉ ယွၼ်ႉသင်လႄႈ ႁဝ်းဢမ်ႇသႂ်ႇဝႃႈ ပိူဝ်ႇသႅၼ်ႇ တွတ်ႉ ၵမ်းတေႁႅမ်ပၼ်ႁဝ်း မႃးၵႆႉၵိၼ်ၼေႃႈ တေတွႆႇႁဝ်းဝႃႈ ႁဵတ်းသင်လႄႈ တီႈၼႆႈၼႆႉ ႁဝ်းဢမ်ႇသႂ်ႇ ပိူဝ်ႇသႅၼ်ႇ တွတ်ႉ ၸုတ်ႉ 7F ၼႆၼႆႉၼၼ်ႉၼႃႇ။ ယွၼ်ႉဝႃႈ တီႈၼႆႈၼႆႉ မၼ်းပဵၼ်တူဝ်ၼပ်ႉ ၾလူဝ်း ႁဵတ်းသင်လႄႈ ႁဝ်းလႆႈဝႃႈ တူဝ်ၼပ်ႉ ၾလူဝ်း ၼႃႇ။ ယွၼ်ႉဝႃႈ မၼ်းပႃးၸုတ်ႇၼေႃႈ မၼ်းပႃးၸုတ်ႇ ယွၼ်ႉၼၼ်လႄႈ မၼ်းပႃးၸုတ်ႇလႄႈ တီႈၼႆႈၼႆႉ ႁဝ်းတေလႆႈဝႃႈ မၼ်းပဵၼ်တူဝ်ၼပ်ႉ ၾလူဝ်း။ ၵူၺ်းၵႃႈ သင်ဝႃႈ ႁဝ်းဢဝ်ၼႆႉဢွၵ်ႇပႅတ်ႈၸိူင်ႉၼႆႁေ ႁဝ်းသႂ်ႇဝႃႈ 50 ၼႆ ယူဝ်းယူဝ်း ဢၼ်ၼၼ်ႉၼႆႉ မၼ်းပဵၼ် ဢိၼ်ႇတီႇၵျႃႇ ၼႃႇ ဢိၼ်ႇတီႇၵျႃႇ။ ပေႃးပဵၼ်ၸိူင်ႉၼႆ ႁဝ်းတေလႆႈမႃးသႂ်ႇ ပိူဝ်ႇသႅၼ်ႇ D ၼႃႇ ႁဝ်းတေဢမ်ႇလႆႈသႂ်ႇ ပိူဝ်ႇသႅၼ်ႇ F။ 7 ၼႆႉတႄႉၵေႃႈ ႁဝ်းတေၶႂ်ႈႁႂ်ႈမၼ်း ပရိၼ်ႉဢွၵ်ႇမႃး တူဝ်ၼပ်ႉလၢႆတူဝ် ၼႆၸိူင်ႉၼၼ်ၵူၺ်း။ ႁဝ်းၶႂ်ႈႁႂ်ႈမၼ်း ပရိၼ်ႉဢွၵ်ႇမႃး တူဝ်ၼပ်ႉၸဵတ်းတူဝ်လႄႈ ႁဝ်းသႂ်ႇ ပိူဝ်ႇသႅၼ်ႇ တွတ်ႉ 7F ၼႆၼႃႇ။ ၼမ်ႇပိူဝ်ႇ ၼႆႉၵေႃႈ ႁဝ်းယူႇတီႈၸႂ် ၶႂ်ႈသႂ်ႇ 50 ၵေႃႈလႆႈ ၶႂ်ႈသႂ်ႇ 20 ၵေႃႈလႆႈ။ ၵူၺ်းၵႃႈ ပေႃးဝႃႈ ႁဝ်းတေဢမ်ႇၸႂ်ႉတူဝ်ၼပ်ႉ ႁဝ်းတေၸႂ်ႉတူဝ် သထရိင်း ၸိူဝ်းၼၼ်ႉၼႆသမ်ႉ ႁဝ်းတေမႃးလၢႆႈပၼ် တေႇတႃႇထၢႆႉၵၼ် ဢၼ်ပဵၼ် ဢိၼ်ႉၼႆႉ ႁႂ်ႈပဵၼ် ၶျႃႇရႅၵ်ႉတိူဝ်ႇ ဢမ်ႇၸႂ်ႈ ႁႂ်ႈပဵၼ် ၶျႃႇ ပဵၼ် ၶျႃႇၼႃႇ။ ၼႆႉၵေႃႈမိူၼ်ၵၼ် ယွၼ်ႉဝႃႈ ႁဝ်းၸႂ်ႉ သထရိင်း ၼႆလႄႈ ႁဝ်းတေၸႂ်ႉ တေႇတႃႇထၢႆႉ ပဵၼ် ၶျႃႇ။ ပေႃးဝႃႈ ႁဝ်းတေၸႂ်ႉတူဝ်ၼပ်ႉၼႆ တီႈၼႆႈၼႆၸိုင် ႁဝ်းတေလႆႈမႃးလၢႆႈပၼ်တီႈၼႆႈပဵၼ် ဢိၼ်ႉၼႃႇ။ မိူဝ်ႈၽွင်းယၢမ်းႁဝ်း ပရိၼ်ႉဢွၵ်ႇမႃးၵေႃႈ တွၼ်ႈၼၼ်ႉ ႁဝ်းတေလႆႈမႃးလၢႆႈ လွၵ်းလၢႆးပရိၼ်ႉမၼ်း ႁႂ်ႈပဵၼ်ၸွမ်းၼင်ႇပိူင်ဢၼ်ၼၼ်ႉၼႃႇ ႁဝ်းတေလႆႈမႃးၵႂႃႇၵွၼ်ႇ။ ဢူဝ်ႇၶေႇ ၸိူင်ႉၼၼ်။ ၸွင်ႇၽႂ်မီးၵႂၢမ်းထၢမ်ႁူႉၼေႃႈ။ ၸွင်ႇၽႂ်လၢၼ်ႉလႆႈ ဢမ်ႇလၢၼ်ႉလႆႈ၊ ၽႂ်မီးၵႂၢမ်းထၢမ်ၵေႃႈ ထၢမ်မႅၵ်ႉ ပိုတ်ႇမႅၵ်ႉ ထၢမ်မႃးလႆႈယူႇ။ ယဝ်ႉ ဢေႃႈ လၢၼ်ႉလႆႈယူႇၶႃႈၼႆႉ ပဵၼ်ၸိူင်ႉႁိုဝ်ၽွင်ႈ။ ၵႃႈၼၼ်ႉၼႃႇ ႁဝ်းလၢၼ်ႉလႆႈ ႁဝ်းၶိုၼ်းမႃးမေႃထတ်းတၢင်းၵူၺ်းႁဝ်း ၸိူင်ႉၼၼ်ၼႃႇ။ ဢၼ်ၼႆႉ ႁဝ်းလႆႈၽိုၵ်း ၸၢမ်းထတ်းလႆႈ လႆႈ ဢေႃႈ တႄႉ လႆႈၵေႃႈလႆႈ ပေႃးဢမ်ႇလႆႈၵေႃႈ လၢတ်ႈႁဝ်းမႃးလႆႈ တေၸွႆႈၵႄႈပၼ်။ ၽႂ်လႆႈ ၽႂ်လၢၼ်ႉလႆႈ ႁဝ်းၵေႃႈယုၵ်ႉမိုဝ်းမႃးတူၺ်းလူး။ ၽႂ်လၢၼ်ႉၽၢၼ်ႇ ႁဝ်းၵေႃႈယုၵ်ႉမိုဝ်းမႃးတူၺ်းလူး။ ၸဝ်ႈၶူးပၼိတ ၸၢႆးၼုမ်ႇ ၸဵမ်ၸၢႆး ဢူဝ်ႇၶေႇ သၢမ်ၵေႃႉၼေႃႈ ၶိုၵ်ႉၶႅမ်ႉ ၶိုၵ်ႉၶႅမ်ႉ သီႇၵေႃႉ ၵွၼ်ႇလႅင်း ဢူဝ်ႇၶေႇ ႁႃႈၵေႃႉ ၸဝ်ႈၶူးဝိသိတ ဢူဝ်ႇၶေႇၶႃႈ ႁူၵ်းၵေႃႉ ၸၢႆးၵွၼ်ႇ ၸဵတ်းၵေႃႉ ၸဝ်ႈၶူးပၼိတ။ ဢၼ်ၼႆႉၼႆႉ လၢၼ်ႉၼိူဝ်ဝႅပ်ႉသၢႆႉ ဢမ်ႇၼၼ်ၵေႃႈ လၢၼ်ႉၼႂ်းၶူတ်ႉဢႃႈ။ ၸွင်ႇမီးၽႂ်ၵႂႃႇလၢၼ်ႉၼိူဝ်ဝႅပ်ႉသၢႆႉၽွင်ႈ။ ဢူဝ်ႇၶေႇ ဢူဝ်ႇၶေႇ ပေႃးပဵၼ်ၼႃႇ မၢင်ပွၵ်ႈမၼ်းတေၸၢင်ႈမီးပၼ်ႁႃၼႃႇ ပေႃးလၢၼ်ႉၼႂ်း ဝီႇဢႅတ်ႉသ်ၶူတ်ႉ ၼႆၵေႃႈ ၸၢမ်းၵႂႃႇလၢၼ်ႉတူၺ်းၼိူဝ်ဝႅပ်ႉသၢႆႉၼႃႇ။ ဢူဝ်ႇၶေႇ ပေႃးၼႆ ႁဝ်းၶိုၼ်းထႅင်ႈ ၸၢႆးၸၢမ်ႇယုၼ်ႉ လႄႈ ၶမ်းဝိမလ ၸဝ်ႈၶူးၺႃႇၼ ဢူဝ်ႇၶေႇၶႃႈ။ သျႄးၵွင်ႈၼႃႈမႃးတၢင်းၼႆႉၵေႃႈလႆႈ ႁဝ်းတေၸွႆႈတူၺ်းပၼ်ၼႃႇ။ သျႄးၵွင်ႈၼႃႈ ၸဝ်ႈၶူးၶမ်းဝိမလၵေႃႈလႆႈ ၵိုတ်းထႅင်ႈသွင်ၵေႃႉ။ ဢူဝ်ႇၶေႇ။ ၸၢႆးသျႄးၵွင်ႈၼႃႈမႃးလႆႈလူး ပေႃးၼၼ်။ ဢူဝ်ႇၶေႇ ဢဝ်မိုဝ်းလူင်းၶိုၼ်းလႆႈဝႃႈ ဢဝ်မိုဝ်းဝၢင်းလႆႈဝႃႈ။ ဢူဝ်ႇၶေႇ ႁၼ်ယဝ်ႉဝႃႈ။ ၸွင်ႇမီးၽႂ်ၶႂ်ႈၸႂ်ႉယၢင်ႇၶႂၢမ်းၶဝ်ႈၸႂ်ၸဝ်ႈၵဝ်ႇ ၸၢမ်းတူၺ်းတီႈၼႆႈ။ ၸွႆႈၵၼ်တူၺ်း ႁဝ်းမီးပဵၼ်ႁႃႈႁူၵ်းၸဵတ်းၵေႃႉၼႆႉၼေႃႈ။ ၸွႆႈႁႃပၢၵ်ႉမၼ်းတူၺ်းလူး။ ဢၼ်ၼႆႉၵေႃႈ ပၢၵ်ႉၼႆၵွၼ်ႇၼၼ်ႉၼႆႉၼႃႇ။ မၼ်းဝႃႈၸိူင်ႉႁိုဝ်လႃႇ တီႈၶွမ်းမႅၼ်ႉမၼ်း တၢင်းတႂ်ႈၼႆႉ မၼ်းဝႃႈ local variable, local variable, I was born, this is ၼၼ်ႉၼႆႉ တီႈထႅဝ်မၢႆ 15 ၼၼ်ႉ ၸၢႆးလိုမ်းသႂ်ႇ double quote ၼၼ်ႉၼေႃႈ။ ထႅဝ်မၢႆ 15 တီႈဢၼ်ဝႃႈ this is literal constant ၼၼ်ႉၼႃႇ။ ၽၢႆႇတၢင်းလင် ၽၢႆႇတၢင်းၼႃႈ this ၼၼ်ႉၼႃႇ ၸၢႆးလိုမ်းသႂ်ႇ variable ဢမ်ႇၸႂ်ႈတူဝ် single quote ၼၼ်ႉၼႃႇ။ Single quote ဢၼ်ၼႆႉ ဢူဝ်ႇၶေႇ my value, my value ၼႆႉသမ်ႉ ယဝ်ႉၵေႃႈ တီႈထႅဝ်မၢႆ 18 ၼၼ်ႉၵေႃႈ ၸၢႆးသႂ်ႇ percent add percent မၼ်းဢၼ်လႂ်ၵၼ်ၼႃႇ ၸၢႆးဢမ်ႇလႆႈသႂ်ႇပႃး ၶိူင်ႈမၢႆမၼ်း ၸၢႆးပိၼ်ႇ boolean ပေႃးပဵၼ်တီႈၼႆႈၼႆႉ boolean တီႈၼႆႈၼႆႉ float ၼႆႉ ယွၼ်ႉဝႃႈ ၸၢႆးသႂ်ႇပဵၼ် string ၼႆလႄႈ တီႈၼႆႈၼႆႉ ၸၢႆးတေလႆႈသႂ်ႇ percent add တီႈၼႆႈၼႆႉၼႃႇ သႂ်ႇ percent add မၢႆ 18 ၼႆႉ သႂ်ႇ percent add ဢူဝ်ႇၶေႇ max value, my max value define percent dot ၼၼ်ႉၼႆႉ တီႈထႅဝ်မၢႆ 6 ၼႆႉ ၸၢႆးတေလႆႈထွၼ်ပႅတ်ႈ assignment symbol မၼ်းၼၼ်ႉၼႃႇ။ ထွၼ်ပႅတ်ႈ assignment symbol မၼ်း ယွၼ်ႉႁဵတ်းသင်လႄႈ ႁဝ်းတေလႆႈထွၼ်ၼႃႇ ၼႂ်းတီႈၼႆႈၼႆႉ ယွၼ်ႉဝႃႈမၼ်းပဵၼ် constant ပဵၼ် value ၶွင် constant ဝႃႈၼၼ်ၼႃႇ။ မၼ်းပဵၼ် value ဢၼ်မၼ်း ဢၼ်ႁဝ်းတေဢမ်ႇမႃးလႅၵ်ႈလၢႆႈထႅင်ႈ ပေႃးႁဝ်းတေၸႂ်ႉဢၼ်ၼႆႉၵႂႃႇ တိၵ်းတိၵ်းၵေႃႈဝႃႈ ႁၼ်တေႃႇၶူတ်ႉႁဝ်းၼႆႉ တေႃႇႁဝ်းတေယႃႉ တင်ႈတႄႇႁဝ်းသၢင်ႈပရူဝ်ႇၵရႅမ်ႇဢၼ်ၼႆႉမႃး တင်ႈႁၼ်တေႃႇႁဝ်းပေႃးယႃႉထိမ်ႈၶိုၼ်းၼႆ ႁဝ်းတေၸႂ်ႉ value ဢၼ်ၼႆႉတိၵ်းတိၵ်းၼႆလႄႈ ပွင်ႇဝႃႈဢၼ်ၼႆႉၼႆႉ ႁဝ်းၸႂ်ႉပိူင် constant ၼႆၼႆႉၼႃႇ။ ယွၼ်ႉၸိူင်ႉၼၼ်လႄႈ ႁဝ်းတေဢမ်ႇမီးၵၢၼ်ၸႂ်ႉ assignment symbol တီႈၼႆႈၼႆႉ ၸႂ်ႉလူပ်းပႅတ်ႈဢၼ်ပဵၼ် symbol ၼၼ်ႉလႄႈ ၶိူင်ႈမၢႆထဝ်ႈၵပ်ႉ ဢၼ်ဝႃႈၼၼ်ႉၼႃႇ equal symbol ၼၼ်ႉ တူဝ်ၼပ်ႉၼၼ်ႉတႄႉ ဢမ်ႇတၢပ်ႈလူပ်း။ ဢူဝ်ႇၶေႇ လူပ်းပႅတ်ႈဢၼ်ၼႆႉ။ ပေႃးယဝ်ႉၵေႃႈ တီႈတၢင်းတႂ်ႈ တီႈထႅဝ် ၸွင်ႇမီးလုၵ်ႈႁဵၼ်းၵေႃႉလႂ် ၶႂ်ႈၸၢမ်းတူၺ်း လွင်ႈပွင်ႇၸႂ်ၸဝ်ႈၵဝ်ႇၼႆႉ ၵိုတ်းထႅင်ႈပၢၵ်ႉမၼ်း တူဝ်လဵဝ်ၵူၺ်း။ တေယူႇၼႂ်းထႅဝ် 14 တေႃႇထိုင်ထႅဝ် 23 ၼႃႇ။ ၸွင်ႇမီးၽႂ်ၶႂ်ႈၸၢမ်းႁႃတူၺ်း ဝၢင်းၽိတ်းတီႈလႂ်တီႈၼႆႈ ၸၢမ်းလၢတ်ႈမႃးလႆႈလႄႈ။ ဢူဝ်ႇၶေႇ ၸၢမ်းၵႄႈတူၺ်းလူး။ ၸႂ်ႈ မွတ်ႇဢႅတ်ႉ ဢူဝ်ႇၶေႇ ၼႆႉ ၶွၼ်ႇထရူဝ်ႇဢႅတ်ႉ လႆႈလၢၼ်ႉလႆႈလူး ၵမ်းၼႆႉ။ ၼႆႉ ဢူဝ်ႇၶေႇ ၶိုၼ်ႈမႃးၼေႃႈ။ ဢူဝ်ႇၶေႇ လဵပ်ႈလွႆး။ ၸဝ်ႈၶူးၺႃႇၼႃႉႁဝ်း ၸွင်ႇပႃးလၢၼ်ႉလႆႈၼႆႉ။ ၸၢႆးၵွၼ်ႇ လႄႈတင်းၸဝ်ႈၶူးဝိၸိတႃႉၶဝ် ယုၵ်ႉမိုဝ်းဝႆႉ ပဵၼ်ၸိူင်ႉႁိုဝ်ၽွင်ႈ ၸွင်ႇလၢၼ်ႉလႆႈဢႃႈၼႆႉ။ ၼၼ်ႉၵေႃႈ မီးၶမ်းထၢမ်။ ဢေႃႈ ဢူဝ်ႇၶေႇ ဢေႃႈ ဢူဝ်ႇၶေႇ ဢေႃႈ ဢေႃႈၶႃႈ ဢူဝ်ႇၶေႇၶႃႈ ပေႃးၼၼ်ၶႅမ်ႉဢႃႈ။ ပေႃးၼႆၵေႃႈ ႁဝ်းၵႂႃႇထႅင်ႈဢၼ်ၼိုင်ႈၼေႃႈ၊ ႁဝ်းၵႂႃႇၸၢမ်းႁဵတ်းတူၺ်းထႅင်ႈဢၼ်ၼိုင်ႈ၊ ၵႂႃႇၸၢမ်းႁဵတ်းတူၺ်းထႅင်ႈဢၼ်ၼိုင်ႈ။ ဢၼ်ၼႆႉၵေႃႈ ငၢႆႈငၢႆႈၵွၼ်ႇၼေႃႈဝႃႈ။ မိူဝ်ႈၵႆႈၼႆႉ ႁဝ်းၸႂ်ႉပိူင်ဢီႈသင် variable constant value ၼႃႇ၊ ႁဝ်းသႂ်ႇၸွမ်း print function။ ၵမ်းၼႆႉၼႆႉသမ်ႉ ႁဝ်းတေၶိုၼ်းဢဝ်တူဝ်ၸိူဝ်းၼႆႉၼႃႇ ဢဝ်မႃးသႂ်ႇၼႂ်း variable ၼႆယဝ်ႉၵေႃႈ လၢၼ်ႉၶိုၼ်း။ ၼင်ႇႁိုဝ်ပေႃးတေငၢႆႈလႄႈဝႆးဢိတ်းၼႆ ႁဝ်းတေႁဵတ်းငၢႆႈငၢႆႈ တေႁဵတ်းငၢႆႈငၢႆႈ ၵမ်းၼႆႉ ငၢႆႈငၢႆႈ ငၢႆႈငၢႆႈ။ တီႈၼႆႈၼႆႉ ယွၼ်ႉဝႃႈ ႁဝ်းတေၵဵပ်းဝႆႉ ႁဝ်းတေၵဵပ်းဝႆႉ variable ဢၼ် data type ဢၼ်ပဵၼ် number ၼၼ်ႉလႄႈ ႁဝ်းတေမႃးသႂ်ႇ num ၼႆၼႆႉၼႃႇ၊ မႃးသႂ်ႇ num ပေႃးယဝ်ႉၵေႃႈ ႁဝ်းတေဢဝ်ၼႆႉမႃးၵၼ် ယဝ်ႉၵေႃႈ မႃးဝၢင်းတီႈၼႆႈၼႆႉၶိုၼ်း။ ဢေႃႈ လိုမ်း လိုမ်း ၸႂ်ႈ ၸႂ်ႈ ၵႃႈလၢတ်ႈဢႃႈ သင်ၼၼ်ႉၼႆႉ ဢူဝ်ႇၶေႇ။ ႁႃၼႂ်းၵမ်းၼႆႉတႄႉ။ ဢူဝ်ႇၶေႇ မိူဝ်ႈၵႆႈၼႆႉ ႁဝ်းၸႂ်ႉ literal constant variable ၼႃႇ။ ၵမ်းၼႆႉ ႁဝ်းတေမႃးၸႂ်ႉ variable ဢီႈသင်ၸိူဝ်းၼၼ်ႉ။ ၼႆႉႁဝ်းၵေႃႈမႃးသၢင်ႈ variable ယဝ်ႉၵေႃႈ ႁဝ်းဢဝ်တူဝ်ၼၼ်ႉၼႃႇ ဢၼ်ပဵၼ် 5 ပွၵ်ႈ 5 ဢၼ်ယူႇဝႆႉတီႈၼႆႈၼႆႉ ယဝ်ႉၵေႃႈ ဢဝ်မႃးသႂ်ႇၼႂ်းၶိူင်ႈ ၼႂ်း variable တူဝ်ၼႆႉၼႃႇ။ ၵမ်းၼႆႉ ႁဝ်းၵေႃႈၶိုၼ်း copy ဢဝ်ၼမ်ႇမၼ်းၼႆႉ မႃးဝၢင်းတၢင်းလင်ၼႆႉၶိုၼ်း။ ဝၢင်းတၢင်းလင်ၼႆႉၶိုၼ်း။ ပေႃးယဝ်ႉ ၵမ်းၼႆႉ ႁဝ်းတေၵဵပ်းထႅင်ႈတူဝ်ၼႆႉ တူဝ် char ၼႆႉၼႆႉလႄႈ ႁဝ်းၵေႃႈတေမႃးသႂ်ႇ char သႂ်ႇ ch ၼႆႉၼႆႉ မၼ်းတေငၢႆႈလီ။ တီႈၼႆႈၵေႃႈ ႁဝ်းသႂ်ႇ ch ၶိုၼ်း တႃႇတေမႃးလၢၼ်ႉဢၼ်ၼႆႉဢွၵ်ႇၶိုၼ်း။ ၵမ်းၼႆႉၼႆႉၵေႃႈ ႁဝ်းတေမႃးသႂ်ႇ char ထႅင်ႈတူဝ်ၼိုင်ႈၵွၼ်ႇ။ ႁဝ်းတေသႂ်ႇ string string ၸိူင်ႉၼႆ မၼ်းတေ error ဢၼ်တေလႆႈသႂ်ႇၸိူင်ႉၼႆ။ ဢူဝ်ႇၶေႇ မၼ်းၵေႃႈပိူင်ႈၵၼ်တီႈဝႃႈ ႁဝ်းၸႂ်ႉ constant ႁဝ်းၸႂ်ႉ constant with ႁဝ်းၸႂ်ႉ constant လႄႈ ဢမ်ႇၸႂ်ႉ constant ၼႆၵေႃႈၵွၼ်ႇၼႃႇ။ ဢၼ်ၼႆႉတႄႉၵေႃႈ ႁဝ်းၸႂ်ႉ constant လႄႈ ဢမ်ႇၸႂ်ႉ constant ၼႆၵေႃႈ ဢၼ်ၼႆႉၵေႃႈမိူၼ်ၵၼ်။ ယွၼ်ႉဝႃႈဢၼ်ၼႆႉမၼ်းပဵၼ်တူဝ် data type ႁဝ်း မၼ်းပဵၼ် float ၼႆလႄႈ ၵေႃႈမႃးသႂ်ႇ float float fl သႂ်ႇ fl ၼႆႉၼႃႇ fl fl ၼမ်။ တီႈၼႆႈၼႆႉ boolean ဢူဝ်ႇၶေႇ ဢၼ်ပဵၼ် bool ၼႆႉၵေႃႈ တွၼ်ႈၼၼ်ႉ bool ၼႆႉၵေႃႈ မိူၼ်ၵၼ်ၵူၺ်း။ ႁဝ်းၵေႃႈမႃးသႂ်ႇ ႁူၺ်း bool bool my bool ၼႆလႄႈ ဢူဝ်ႇၶေႇ ဢူဝ်ႇၶေႇ ဢၼ်ပဵၼ် max value local ၸိူဝ်းၼႆႉတႄႉၵေႃႈ မိူၼ်ၵဝ်ႇ။ လၢၼ်ႉတူၺ်း ၵမ်းၼႆႉ မၼ်းလႅပ်ႈဢွၵ်ႇၵေႃႈယဝ်ႉၼႆ။ string ဢၼ်ၼႆႉၽိတ်းဢၼ်ၼႆႉ string hello ၽိတ်းဢီႈသင် char st သႂ်ႇ word ၼႆလႄႈ ၵေႃႈၼႆႉ word word ၵေႃႈပဵၼ် word ဢွင်ႇၵၼ်လူး။ ယၢင်ႇၼႆ မၼ်းယင်းတိုၵ်ႉ error။ Char word မႃးသႂ်ႇတူၺ်းၼႂ်းပိူင် ၼႂ်း local ၼႆႉ လႆႈဝႃႈၼႆၵေႃႈ လႆႈၵေႃႈ fl ၼမ်။ ဢေႃႈ ဝႃႈလႃႈၵေႃႈ ႁဝ်းတင်ႈၸိုဝ်ႈမၼ်း မၼ်းလႅပ်ႈပဵၼ်တီႈဢၼ်ႁဝ်းတင်ႈၸိုဝ်ႈမၼ်း။ fl ၼမ် 5 ၼမ်။ ဢဝ်တူၺ်းသွင်တူဝ်ၵူၺ်းလူး။ ဢူဝ်ႇၶေႇၼေႃႈ။ ဢၼ်ၼႆႉ မၼ်းၵေႃႈမီးပၼ်ႁႃ ပေႃးႁဝ်းၸႂ်ႉ global variable ၸိူင်ႉႁိုဝ်ၵေႃႈ ဢမ်ႇႁူႉဝႃႈ။ ပေႃးမႃးၸႂ်ႉၼႂ်းပိူင် local variable တႄႉၵေႃႈ ဢမ်ႇလႆႈယူႇၵွၼ်ႇ။ မၢႆပူႇ ဢိူဝ်ႈ လႆႈဝႃႈၼႆ ၵူႈထႅဝ်ၼႆႉ မၢႆပူႇ မၢႆပူႇ မၢႆပူႇ။ %s ၵေႃႈၸႂ်ႈယူႇလႄႈ တီႈၼႆႈႁဝ်းၸႂ်ႉ တိတ်း မၢႆပူႇ ပူႇ true ၵေႃႈၸႂ်ႈ။ ၸၢမ်းသႂ်ႇၵႃႈၼႆႉ လႆႈလူး ၵႃႈၼႆႉၵေႃႈ ၼႆႉယူႇ ၸၢင်ႈလၢႆယူႇ။ မၢင်ပွၵ်ႈၵေႃႈ ၼႂ်းၵၢၼ်တင်ႈၸိုဝ်ႈၼႆႉၼႃႇ ၵေႃႈၸၢင်ႈၽိတ်းၸၢင်ႈပိူင်ႈ ၵၢၼ်တင်ႈၸိုဝ်ႈ variable ၼႃႇ။ ဝေႇလႃးၵေႃႈ တူဝ်ၸိူဝ်းၼႆႉၼႆႉ variable ၸိူဝ်းၼႆႉၼႆႉ ၸႂ်ႉၼွၵ်ႈ main function ၼႆႉ ဢမ်ႇလႆႈၼေႃႈ။ ပဵၼ်မဵဝ်း variable ဢၼ်ပိူၼ်ႈတေလႆႈၸႂ်ႉၼႂ်း ဢၼ်တေလႆႈၸႂ်ႉပိူင် global variable ၵေႃႈယဝ်ႉ ၼမ်ဢေႃႈ ၸႂ်ႈဝႃႈ။ မၼ်းၸႂ်ႉၼွၵ်ႈ main ဢူဝ်ႇၶေႇ ၵမ်းၼႆႉ လႆႈဢွၵ်ႇမႃးမူတ်းယဝ်ႉၼေႃႈ။ တူဝ်ၸိူဝ်းၼႆႉၼႆႉ ၸႂ်ႉၼႂ်း main variable ၼႆႉၼႃႇ ဢမ်ႇၸႂ်ႈ ၸႂ်ႉၼႂ်း main function ၼႆႉၼႃႇ။ ပေႃးဝႃႈ တူဝ်ၸိူဝ်းၼၼ်ႉ ပေႃးႁဝ်းဢွၵ်ႇၵႂႃႇၸႂ်ႉၼွၵ်ႈ function ၼႆၵေႃႈ ပွင်ႇဝႃႈ ႁဝ်းၵႂႃႇၸႂ်ႉပိူင် ႁဝ်းၵႂႃႇၸႂ်ႉၼႂ်းပိူင် global variable ၼႃႇ။ ပေႃးဝႃႈ ႁဝ်းၸႂ်ႉၼႂ်း main function ၼႆၵေႃႈ ပဵၼ် local variable ၼၼ်ႉၼႃႇ။ Local variable ၸွင်ႇမီးၽႂ်လၢၼ်ႉလႆႈ ယဝ်ႉၵေႃႈ ၽႂ် error ၽွင်ႈၼႆႉ ပဵၼ်ၸိူင်ႉႁိုဝ်ၵၼ်ၽွင်ႈ။ ၵေႃႈႁဝ်းၶိုၼ်းၶၢႆႉဢဝ်တူဝ်မိူဝ်ႈၵႆႈမႃးဝၢင်းသႂ်ႇၶိုၼ်းၼႂ်းၼၼ်ႉၵႅင်ႈၵွၼ်ႇၼႃႇ။ ဢၼ်ၼႆႉ ၸိူင်ႉၼႆတႄႉၵေႃႈ ၶႂ်ႈလၢတ်ႈၼႄဝႃႈ ႁဝ်းၸႂ်ႉ မိူဝ်ႈႁဝ်းၸႂ်ႉ literal constant ၵပ်း variable general variable ပိူင်ၵၼ်ၸိူင်ႉႁိုဝ်ၼႆ ၸိူင်ႉၼႆၶႃႈ။ လၢၼ်ႉလႆႈၵူႈၵေႃႉၼႆႉ။ ၸၢမ်းလၢၼ်ႉတူၺ်း။ ၽႂ်လၢၼ်ႉလႆႈၵေႃႈ ယုၵ်ႉမိုဝ်းမႃးတူၺ်းလူး။ ၵွၼ်ႇလႅင်း I will quit the class today. My connection is very poor. Good night. Okay. I will quit the class today. ၸၢႆးၼုမ်ႇ ၸၢႆးၼုမ်ႇ ဢူဝ်ႇၶေႇ။ ဢူဝ်ႇၶေႇ သၢမ်ၵေႃႉ။ တိုၵ်ႉမီးသၢမ်ၵေႃႉၵူၺ်း။ ၼႆႉ ၽွမ်ႉဢဝ်မိုဝ်းလူင်းၼႃႇ။ ပႂ်ႉၵၼ်ၵမ်း။ ဢူဝ်ႇၶေႇ သီႇၵေႃႉ။ သီႇၵေႃႉ ၸိူဝ်းၵမ်ႈၽွင်ႈၼၼ်ႉ သျႄးၵွင်ႈၼႃႈမႃးလႆႈလူး။ ဢၼ်လၢမ်းလႆႈ သျႄးၵွင်ႈၼႃႈမႃးလႆႈလူး။ မၼ်းၵႂႃႇတိတ်းတီႈလႂ်။ ႁႃႈၵေႃႉ ၸႂ်ၵွၼ်ႇ။ ၸဝ်ႈၶူးၺႃႇၼ ၸဝ်ႈၶူးဝိသိတ ၸဝ်ႈၶူးသင်ႇ ၸဝ်ႈၶူးဝၼ်ႇတိတ ႁဝ်းပဵၼ်ၸိူင်ႉႁိုဝ်ၽွင်ႈ။ သျႄးၵွင်ႈၼႃႈမႃးလႆႈလူး ၵႂႃႇတိတ်းတီႈလႂ် ပၼ်ႁႃ။ ဢူဝ်ႇၶေႇ တီႈၼႆႈ in number ဢူဝ်ႇၶေႇ ၸဝ်ႈၶူးႁဝ်း ၵွပ်ႉပီႇဢဝ်တင်ႈတႄႇ ဢူဝ်ႇၶေႇ ၸဝ်ႈၶူးႁဝ်း ၵွပ်ႉပီႇဢဝ် ထႅဝ်တင်ႈတႄႇ ထႅဝ်မၢႆ 7 ၼၼ်ႉၼႃႇ ၵွပ်ႉပီႇဢဝ်လူင်းမႃး တေႃႇထိုင်ထႅဝ်မၢႆ 13 မႄႈယဝ်ႉၵေႃႈ မႃးဝၢင်းသႂ်ႇၼႂ်း main function ၼႆႉဢဝ်လႄႈ။ ၽႃႇသႃႇ C ပေႃးပဵၼ် global variable ၼႆႉ တူဝ် ပေႃးဢမ်ႇၸႂ်ႈ define variable ၶဝ်ဢမ်ႇပၼ်ၸႂ်ႉၼွၵ်ႈ function ၸိူင်ႉႁိုဝ် ဢမ်ႇႁူႉဝႃႈ။ ၵွပ်ႉပီႇဢဝ်တင်းၼႆႉတင်းမူတ်း ၶၢႆႉဢဝ်ၸိူဝ်းၼႆႉ မႃးဝၢင်းသႂ်ႇၼႂ်း main function ၼႆႉ။ ပေႃးပဵၼ်ၼႂ်း Mac ၸဝ်ႈၶူး ၼဵၵ်း command X ၼႂ်း command X ၼႂ်းၶီးပွတ်ႉ command X ဢမ်ႇၸႂ်ႈ F ဢမ်ႇၸႂ်ႈၶႃႈ command X X တူဝ် မၼ်းၸိူင်ႉတူဝ်ၶုၼ်းၼႃႇ ၸိူင်ႉမၢႆၶုၼ်းၼႃႇ။ ၸဝ်ႈၶူးၶိုၼ်းဢဝ်ၼူ ၸဝ်ႈၶူးၼဵၵ်းမွတ်ႇပႅတ်ႈတီႈဢၼ်ၼၼ်ႉၼႆ တီႈဢၼ်ၸဝ်ႈၶူးၼဵၵ်းဢွၵ်ႇမႃးမိူဝ်ႈၵႆႈၼၼ်ႉၼႃႇ။ ၸဝ်ႈၶူးၼဵၵ်း command F လႅင်ဢွၵ်ႇမႃးယူႇတူဝ်ၼၼ်ႉၼႃႇ။ မၼ်းယူႇတၢင်းၶႂႃမိုဝ်းဢိတ်းၶႃႈ ၸဝ်ႈၶူးဢဝ်ၼူ ၸဝ်ႈၶူးမႃးတၢင်းၶႂႃမိုဝ်းဢိတ်းၼႃႇ တၢင်းၶႂႃမိုဝ်း မၼ်းတေမီးႁၢင်ႈၶႆႇၶႃႇပေႇဝႆႉၼၼ်ႉ။ ဢူဝ်ႇၶေႇ ၼဵၵ်းမွတ်ႇၼႃႇ။ ၵမ်းၼႆႉ ၸဝ်ႈၶူးၶိုၼ်းၵႂႃႇ သလႅၵ်ႉ ဢဝ်တင်ႈတႄႇထႅဝ်မၢႆ 7 တေႃႇထိုင်ထႅဝ်မၢႆ 13 တေႃႇထိုင်ထႅဝ်မၢႆ 13 ၵူၺ်း တေႃႇထိုင်ထႅဝ်မၢႆ 13။ ဢူဝ်ႇၶေႇ ယဝ်ႉၵေႃႈ ၵမ်းၼႆႉ ၸဝ်ႈၶူးဢဝ်ၼႆႉမႃးဝၢင်းသႂ်ႇၼႂ်း main function ၵမ်းၼႆႉ ၸဝ်ႈၶူးဢဝ်ၼူ ၸဝ်ႈၶူးမႃးဝၢင်းၼႂ်း main function ၼႂ်း stack ဢမ်ႇၸႂ်ႈၶႃႈ ဢဝ်ၼူလူင်းမႃးတၢင်းတႂ်ႈၶႃႈ ၸဝ်ႈၶူးဢဝ်ၼူလူင်းမႃးတၢင်းတႂ်ႈ လူင်းမႃးထႅင်ႈ လူင်းမႃးၼႂ်း main function ဢူဝ်ႇၶေႇ မႃးဝၢင်းသႂ်ႇတီႈၼၼ်ႈၵမ်းၼႆႉ ၸဝ်ႈၶူးၼဵၵ်းတီႈမွၵ်ႉ ၸဝ်ႈၶူးၵမ်ႉတီႈၼၼ်ႈ ဢၼ်မႃးၽိူဝ်ႇၼၼ်ႉၼႃႇ ၸဝ်ႈၶူးၼၼ်ႉၼႃႇ ၸွင်ႇလႆႈယိၼ်းၼႄႇ ၸွင်ႇလႆႈယိၼ်းၼႄႇ။ ၸဝ်ႈၶူးဢဝ်ၼူ ၸဝ်ႈၶူးလူင်းမႃးတၢင်းတႂ်ႈဢိတ်းၼႃႇ ဢဝ်ၼူၸဝ်ႈၶူးလူင်းမႃးၼႂ်း main function ၼၼ်ႉ ၼႂ်း main function တီႈၼၼ်ႈ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးၼဵၵ်း enter ၵမ်းၶႃႈ ၼဵၵ်း enter ၵမ်း ၵမ်းၼႆႉ ၸဝ်ႈၶူးၼဵၵ်း command V command V ပေႃးယဝ်ႉ ၸဝ်ႈၶူးမႄးသုတ်းဢဝ် ၶၢႆႉဢၼ်ပဵၼ် ၸိူဝ်းၼၼ်ႉ ႁႂ်ႈယူႇၼႂ်း သတဵတ်ႉမႅၼ်ႉ ၶွင် မဵၼ်းၾင်ႇသျိၼ်ႇၼၼ်ႉ။ တင်ႈတႄႇဢဝ်ထႅဝ်မၢႆ 13 ၸဝ်ႈၶူးၵႂႃႇ သလႅၵ်ႉဢဝ်တီႈထႅဝ်မၢႆ 13 ၶႃႈ။ ၼၼ်ႉ သလႅၵ်ႉဢဝ်ထႅဝ်မၢႆ 13 တေႃႇထိုင်ထႅဝ်မၢႆ 18 ထႅဝ်မၢႆ 13 တေႃႇထိုင်ထႅဝ်မၢႆ 18။ ပေႃးယဝ်ႉၵေႃႈ ၸဝ်ႈၶူး ၼဵၵ်း ထႅပ်ႉ တီႈၶီးပွတ်ႉၸဝ်ႈၶူးၵမ်းၼိုင်ႈ။ ယဝ်ႉၵေႃႈ ၼဵၵ်း ၶွမ်ႇမႅၼ်ႉ ဢႅတ်ႉသ် ယဝ်ႉၵေႃႈ ၸဝ်ႈၶူးၼဵၵ်း ၶွမ်ႇမႅၼ်ႉ ၸဝ်ႈၶူးၼဵၵ်း ၶွၼ်ႇထရူဝ်ႇ ဢွပ်ႉသျိၼ်ႇ ဢႅၼ်ႇ ၶွၼ်ႇထရူဝ်ႇ ဢွပ်ႉသျိၼ်ႇ ဢႅၼ်ႇ ၼၼ်ႉ ၸဝ်ႈၶူးမွတ်ႇပႅတ်ႈဢီႈသင် တီႈထႅဝ်မၢႆ 18 ၼၼ်ႉၼႃႇ ဢၼ်ပဵၼ်ၶိူင်ႈမၢႆလူပ်းၼၼ်ႉ ၸဝ်ႈၶူးသႂ်ႇၸိူင်ႉၼၼ်လႆႈၼၼ်ႉ တေလႆႈသႂ်ႇ ဢၼ်ႇတႃႇသၵေႃး ပေႃးဝႃႈၶႂ်ႈသႂ်ႇ ႁဝ်းတေဢမ်ႇလႆႈသႂ်ႇၶိူင်ႈမၢႆလူပ်း။ ၸႂ်ႈၶႃႈ တေလႆႈသႂ်ႇ ဢၼ်ႇတႃႇသၵေႃး။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူး ၼဵၵ်း ၶွမ်ႇမႅၼ်ႉ ဢႅတ်ႉသ် ယဝ်ႉၵေႃႈ လၢၼ်ႉလႆႈထႅင်ႈၵၼ်လူး။ မၢႆလူဝ်ႇၵူဝ်ႇ မၢႆလူဝ်ႇၵူဝ်ႇ တၢင်းတႂ်ႈၼႆႉၼႆႉ ၸဝ်ႈၶူးၵႂႃႇသၢင်ႈဝႆႉတီႈလႂ်ၼႆႉ ၽၢႆႇတၢင်းလင် မၢႆလူဝ်ႇၵူဝ်ႇၼႆႉ ၸဝ်ႈၶူးသႂ်ႇ သႅမ်ႇမီႇၶေႃႇလွၼ်ႇၶႃႈလူး။ သႅမ်ႇမီႇၶေႃႇလွၼ်ႇ ၽၢႆႇလင် မၢႆလူဝ်ႇၵူဝ်ႇၼႆႉ မၢႆလူဝ်ႇၵူဝ်ႇ မၢႆပူႇ မၢႆလူဝ်ႇၵူဝ်ႇၼႆႉ ပူႇထရူႇ ဢၼ်ၼႆႉၼႆႉ ဢေႃႈ ၸဝ်ႈၶူးတေလႆႈသႂ်ႇဝႃႈ ပူႇဢႄႇလ် ၼႆၵေႃႈ ၼႆႉ ၸဝ်ႈၶူးတေဢမ်ႇလႆႈသႂ်ႇ မၢႆလူဝ်ႇၵူဝ်ႇၼႆႉ။ ၸဝ်ႈၶူးပဵၼ်ၼႃႇ ၸဝ်ႈၶူးသႂ်ႇ သႅမ်ႇမီႇၶေႃႇလွၼ်ႇ ၽၢႆႇလင်ၼႆႉ ၽၢႆႇလင်ၼႆႉလႄႈ ၼဵၵ်း သႅမ်ႇမီႇၶေႃႇလွၼ်ႇ သႂ်ႇ သႅမ်ႇမီႇၶေႃႇလွၼ်ႇ ၽၢႆႇလင်ၼႆႉ တီႈထႅဝ်မၢႆ 29 ၼႆႉ သႂ်ႇ သႅမ်ႇမီႇၶေႃႇလွၼ်ႇ တီႈၼႆႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ၸဝ်ႈၶူးၵႂႃႇၼဵၵ်း ၵွပ်ႉပီႇဢဝ် မၢႆလူဝ်ႇၵူဝ်ႇၼႆႉ ၵွပ်ႉပီႇဢဝ် ဝႃႇရီႇယႃႇပူဝ်ႇ မၢႆလူဝ်ႇၵူဝ်ႇၼႆႉ ဢဝ်ၵႂႃႇဝၢင်းသႂ်ႇတီႈထႅဝ်မၢႆ 14 တီႈဝႃႈ ပူႇ ၼၼ်ႉၼႃႇ။ ၸႂ်ႈတင်းမူတ်း ၸႂ်ႈတင်းမူတ်း တူဝ်ၵွပ်ႉပီႇဢဝ် တူဝ်လိၵ်ႈ မၢႆလူဝ်ႇၵူဝ်ႇၼႆႉၼႆႉၵူၺ်း မၢႆလူဝ်ႇၵူဝ်ႇၼႆႉၵူၺ်း တူဝ် ဝႃႇရီႇယႃႇပူဝ်ႇ မၢႆလူဝ်ႇၵူဝ်ႇၼႆႉ။ ဢူဝ်ႇၶေႇ ၼဵၵ်း ၶွမ်ႇမႅၼ်ႉ 4 ၶွမ်ႇမႅၼ်ႉ 4 ယဝ်ႉၵေႃႈ ၶိုၼ်ႈဢဝ်တီႈထႅဝ်မၢႆ 14 ၵႂႃႇမွတ်ႇပႅတ်ႈ ပူႇ ဢၼ်ႇတႃႇသၵေႃး ဢႄႇလ် ၼႆႉ ၸဝ်ႈၶူးမွတ်ႇပႅတ်ႈယဝ်ႉၵေႃႈ ၸဝ်ႈၶူး ၼဵၵ်း ၶွမ်ႇမႅၼ်ႉ ဝီႇ သႂ်ႇတီႈၼၼ်ႈ။ ဢူဝ်ႇၶေႇ ဢၼ်ၼႆႉ ၸဝ်ႈၶူး ၼဵၵ်း ၶွမ်ႇမႅၼ်ႉ ဢႅတ်ႉသ် ယဝ်ႉၵေႃႈ လၢၼ်ႉတူၺ်းၶႃႈလူး။ မၢႆလူဝ်ႇၵူဝ်ႇ ပူႇထရူႇ လူဝ်ႇၵူဝ်ႇ ဝႄႇလျူး မၢႆလူဝ်ႇၵူဝ်ႇ ဢေႃႈ ဢၼ်ၼႆႉ ၸဝ်ႈၶူးၵႂႃႇလေႃးၵၼ်မူတ်းယဝ်ႉၼႃႇ။ ၵမ်းမႂ်ႇ ၵမ်း ႁဝ်းႁဵတ်းၵၼ်လွႆးလွႆးလႄႈ ပဵၼ်ၼင်ႇ သီႇ ဢူဝ်ႈ ၸဝ်ႈၶူးဢမ်ႇပႆႇလႆႈမွတ်ႇၸိူဝ်းၼၼ်ႉၼႆၼႃႇ မၼ်း ၸဝ်ႈၶူးဢမ်ႇပႆႇလႆႈမွတ်ႇၸိူဝ်းၼၼ်ႉၼႆ။ ၸဝ်ႈၶူးဢဝ်ၼူ ၸဝ်ႈၶူး ၵမ်းမႂ်ႇ ၸဝ်ႈၶူးဢဝ်ၼူ ၸဝ်ႈၶူးလူင်းမႃးတီႈထႅဝ်မၢႆ 22 ၶႃႈ ၸဝ်ႈၶူး ဢဝ်ၼူ ၸဝ်ႈၶူးလူင်းမႃးတီႈထႅဝ်မၢႆ 22 ၸဝ်ႈၶူးၵႂႃႇမွတ်ႇပႅတ်ႈ ဢၼ်ပဵၼ် 5 ပွၵ်ႇ 5 ၼၼ်ႉၼႃႇ။ ထႅဝ်မၢႆ 22 မွတ်ႇပႅတ်ႈ 5 ပွၵ်ႇ 5 5 ပွင်ႇ 5 ၼႆႉ မွတ်ႇပႅတ်ႈယဝ်ႉၵေႃႈ ၸဝ်ႈၶူးတႅမ်ႈသႂ်ႇဝႃႈ ၼမ်ႇ NUN ၼမ်ႇ တၢင်းၼိူဝ် မိူၼ်ၸိူင်ႉတီႈထႅဝ်မၢႆ 12 ၼၼ်ႉၼႃႇ တႅမ်ႈသႂ်ႇၸိူင်ႉၼၼ်။ ဢူဝ်ႇၶေႇ ပေႃးယဝ်ႉၵေႃႈ တီႈထႅဝ်တၢင်းတႂ်ႈၼႆႉၵေႃႈ ၸဝ်ႈၶူးမႃးသႂ်ႇပၼ် CH ၼႆလႄႈ ထႅဝ်မၢႆ 23 ၵေႃႈ ၸဝ်ႈၶူးမႃးသႂ်ႇပၼ် CH ၸဝ်ႈၶူးမွတ်ႇပႅတ်ႈဢီႈသင် W ၼၼ်ႉ သိင်ႇၵူဝ်ႇၶူတ်ႉ W ၼၼ်ႉ ၸဝ်ႈၶူးမွတ်ႇပႅတ်ႈလႄႈ ႁဵတ်းသင် ယွၼ်ႉဝႃႈ ႁဝ်းၵႂႃႇသႂ်ႇဝႆႉတၢင်းၼိူဝ်ၼႃႇ ႁဝ်းၵႂႃႇၶိုၼ်းၵႂႃႇႁွင်ႉ မႃးၶိုၼ်းတူဝ် ဝႃႇရီႇယႃႇပူဝ်ႇ ၸိူဝ်းၼႆႉၵေႃႈ ႁဝ်းတေမႃးသင်ႇ ပရိၼ်ႉဢွၵ်ႇ။ ၵမ်းၼႆႉ ၸဝ်ႈၶူးဢဝ်ၼူ ၸဝ်ႈၶူးလူင်းမႃးထႅင်ႈတၢင်းတႂ်ႈၵမ်း ႁႄႇလူဝ်ႇ ၼၼ်ႉၵေႃႈ မွတ်ႇပႅတ်ႈလႄႈ 0.6699 ၵေႃႈ မွတ်ႇပႅတ်ႈလႄႈ ယဝ်ႉၵေႃႈ ၾလူဝ်း ၼၼ်ႉၵေႃႈ ၸဝ်ႈၶူးမွတ်ႇပႅတ်ႈလႄႈ မွတ်ႇပႅတ်ႈသၢမ်ထႅဝ်ၼႃႇ တင်းသၢမ်ထႅဝ် တင်းသၢမ်ဢၼ် တီႈႁႅတ်ႉ ထႅဝ် မွတ်ႇလႄႈ ၼၼ်ႉၵေႃႈ မွတ်ႇပႅတ်ႈလႄႈ ယဝ်ႉၵေႃႈ ၾူဝ်ႇ ၼၼ်ႉၼႃႇ FALSE ၼၼ်ႉ ၸဝ်ႈၶူးမွတ်ႇပႅတ်ႈလႄႈၼၼ်ႉ ၾူဝ်ႇ ၼၼ်ႉ တၢင်းၼၼ်ႉ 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 တူဝ်သွမ်ႇသွမ်ႇၼၼ်ႉၼႃႇ ဢၼ်မီးသီသွမ်ႇသွမ်ႇဢႃႉ မီးသီသွမ်ႇသွမ်ႇဢႃႉ။ ဢူဝ်ႇၶေႇ ၶႃႈၵေႃႈဢမ်ႇလႆႈလၢတ်ႈပႃးသီ။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးၶိုၼ်းၵႂႃႇဢဝ် ဝိူတ်ႉ တီႈတူဝ်ထႅဝ်မၢႆ 16 ၼၼ်ႉၼႃႇ ၵွပ်ႉပီႇဢဝ်မႃးတူဝ်လိၵ်ႈ ဝိူတ်ႉ တူဝ်ထႅဝ်မၢႆ 16 ၼၼ်ႉၼႆႉ ယဝ်ႉၵေႃႈ ၸဝ်ႈၶူးဢဝ်မႃးသႂ်ႇတီႈထႅဝ်မၢႆ 24 ယဝ်ႉၵေႃႈ ၵွပ်ႉပီႇဢဝ်မႃး FL ဢၼ်ႇတႃႇသၵေႃး ၼမ်ႇ ၼၼ်ႉၼႃႇ မႃးသႂ်ႇတီႈထႅဝ်မၢႆ 25 ပေႃးယဝ်ႉၵေႃႈ မၢႆပူႇၼႆႉသမ်ႉ ၸဝ်ႈၶူးဢဝ်မႃးသႂ်ႇတီႈထႅဝ်မၢႆ 26။ ဢူဝ်ႇၶေႇ ၶႃႈလၢတ်ႈဝႆႉဢဝ်ဝႆႉၼႆႉ။ မႃးသႂ်ႇတီႈ သႂ်ႇပႆတၢင်းလင်ထူး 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 ပႆတၢင်းၼႃႈထူးဢႃႉတေႃႈ ၼဵၵ်းသႂ်ႇတီႈၼၼ်ႈ သႂ်ႇတီႈၼၼ်ႈ တၢင်းၼၼ်ႈ တၢင်းၼၼ်ႈ မႅၼ်ႈဢဝ်မိူဝ်ႈၵႆႈ။ ဢူဝ်ႇၶေႇ ၼဵၵ်း ၶွမ်ႇမႅၼ်ႉ V ပေႃးယဝ်ႉၵေႃႈ ၸဝ်ႈၶူးၼဵၵ်း ဢီႈသင် ၶႂၢၵ်ႈသျိၼ်ႇမၢၵ်ႉ ပႃးလႆႈတီႈၼႆႈ ၸဝ်ႈၶူးသႂ်ႇပႃး ၶႂၢၵ်ႈသျိၼ်ႇမၢၵ်ႉ ၶႃႈ တီႈၼႆႈ လႆႈသႂ်ႇပႃး ၶႂၢၵ်ႈသျိၼ်ႇမၢၵ်ႉ။ ပေႃးသႂ်ႇ ၶႂၢၵ်ႈသျိၼ်ႇမၢၵ်ႉ ၵေႃႈ ၸဝ်ႈၶူးၼဵၵ်း ၶွမ်ႇမႅၼ်ႉ S ယဝ်ႉၵေႃႈ ၸၢမ်းလၢၼ်ႉလႆႈလူးၵမ်းၼႆႉ။ ဢေႃႈ တီႈ မၢႆလူဝ်ႇၵူဝ်ႇၼၼ်ႉ ၸဝ်ႈၶူးတိုၵ်ႉၽိတ်းဝႆႉ ဢၼ်ၼၼ်ႉၼႆႉ တီႈ မၢႆလူဝ်ႇၵူဝ်ႇၼႆႉ ၸဝ်ႈၶူးသႂ်ႇဝႆႉဝႃႈ မၢႆလူဝ်ႇၵူဝ်ႇ ၼၼ်ႉၼႃႇ ၸဝ်ႈၶူးမွတ်ႇပႅတ်ႈ ဢၼ်ပဵၼ် ယွၼ်ႉဝႃႈမိူၼ်ၵၼ်ၼႆလႄႈ ၸဝ်ႈၶူးမွတ်ႇပႅတ်ႈ ထႅဝ်မၢႆ 18 ၸဝ်ႈၶူးမွတ်ႇပႅတ်ႈယဝ်ႉလႄႈ ထႅဝ်မၢႆ 18 ၸဝ်ႈၶူးမွတ်ႇပႅတ်ႈလႄႈ တီႈၼႆႈတႄႉမႅၼ်ႈယဝ်ႉ တီႈၼႆႈတႄႉမႅၼ်ႈယဝ်ႉ ၶူတ်ႉၸဝ်ႈၶူးထႅဝ်မၢႆ 18 မွတ်ႇပႅတ်ႈတင်းထႅဝ်ၼၼ်ႉ မွတ်ႇပႅတ်ႈတင်းထႅဝ် ဢူဝ်ႇၶေႇ မွတ်ႇပႅတ်ႈတင်းထႅဝ် ၵမ်းၼႆႉ ၼႂ်း ၶွၼ်ႇထရူဝ်ႇ ဢႅတ်ႉ ဢဝ်လၢၼ်ႉလႆႈလူးၶႃႈလူး။ မၢႆလူဝ်ႇၵူဝ်ႇ ယင်းတိုၵ်ႉၽိတ်းယူႇဝႃႈၼၼ်။ ႁဝ်းတူၺ်းၽိတ်းၵေႃႈယဝ်ႉၼေႃႈ ဢမ်ႇၸႂ်ႈ ၸဝ်ႈၶူးလၢႆႈၶိုၼ်ႈမႃးတၢင်းၼိူဝ်သုတ်းသုတ်းလႆႈလူး တီႈဢၼ်ပဵၼ်တၢင်းၽၢင်ႇတၢင်းဢွၵ်ႉၾုတ်ႉၼၼ်ႉၼႃႇ ၽၢင်ႇတၢင်းဢွၵ်ႉၾုတ်ႉၼၼ်ႉ ၸဝ်ႈၶူးလၢႆႈ ၸဝ်ႈၶူးဢဝ်ၼူၸဝ်ႈၶူးမႃးတီႈဢွၵ်ႉၾုတ်ႉတၢင်းတႂ်ႈၼၼ်ႉၼႃႇ ဢဝ်ၼူၸဝ်ႈၶူးမႃးတီႈဢွၵ်ႉၾုတ်ႉတၢင်းတႂ်ႈ ၸဝ်ႈၶူးလၢႆႈၶိုၼ်ႈတၢင်းၼိူဝ်သုတ်းသုတ်းလႆႈလူး လၢႆႈလူင်းဢွၵ်ႇတၢင်းတႂ်ႈလႆႈလူး ထိုင်ၵႃႈလႂ် ဢမ်ႇၸႂ်ႈ လၢႆႈလူင်းဢွၵ်ႇတၢင်းတႂ်ႈတႂ်ႈၵေႃႈ လၢႆႈလူင်းဢွၵ်ႇတၢင်းတႂ်ႈတႂ်ႈ ဢူဝ်ႇၶေႇ မၼ်းယင်းတိုၵ်ႉဢိူဝ်ႇလႃႇ မၼ်းယင်းတိုၵ်ႉဢိူဝ်ႇလႃႇ ၸဝ်ႈၶူးမႃးၶိုၼ်းတီႈၶူတ်ႉၸဝ်ႈၶူးမိူဝ်ႈၵႆႈ မၼ်းဝႃႈ မၢႆလူဝ်ႇၵူဝ်ႇ ဢၼ်ၼၼ်ႉယင်းတိုၵ်ႉၽိတ်း ပူႇမၢႆပူႇ ၸဝ်ႈၶူးလႅပ်ႈလိုမ်းဝႆႉသေၸိူဝ်ႉသေလွင်ႈၼႆႉ ၸဝ်ႈၶူးၶိုၼ်ႈတၢင်းၼိူဝ်လႆႈလူး ၶိုၼ်ႈတၢင်းၼိူဝ်လႆႈလူး ၸဝ်ႈၶူးတႅမ်ႈဝႆႉၸိူင်ႉႁိုဝ်လႆႈၽွင်ႈ တၢင်းၼိူဝ် တၢင်းၼိူဝ်သုတ်းသုတ်း ဢိၼ်ႇၶလူတ်ႉ ၼႆႉၵေႃႈယင်းထုၵ်ႇမႅၼ်ႈဢဝ်ၵၼ်ၵွၼ်ႇ ၼမ်ႇပႃႇ ၼမ်ႇပႃႇၼႆႉၵေႃႈ ဢူဝ်ႇၶေႇယူႇ မၢႆလူဝ်ႇၵူဝ်ႇ ပူႇ လူဝ်ႇၵူဝ်ႇ ထရူး ဢဝ် ဢဝ် ႁိူၺ်း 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 ၸဝ်ႈၶူးမွတ်ႇပႅတ်ႈ ထႅဝ်မၢႆ 28 ၼႆႉ ၸဝ်ႈၶူးမွတ်ႇပႅတ်ႈ ယဝ်ႉၵေႃႈ ၸဝ်ႈၶူးၵွပ်ႉပီႇဢဝ် မၢႆလူဝ်ႇၵူဝ်ႇၼႆႉ ဢဝ်ၵႂႃႇသႂ်ႇတီႈထႅဝ်မၢႆ 25 ထႅဝ်မၢႆ 28 ၼႆႉ ၸဝ်ႈၶူးမွတ်ႇပႅတ်ႈ မွတ်ႇပႅတ်ႈတင်းထႅဝ် ထႅဝ်မၢႆ 28 ၼႃႇ 28 28 28 28 28 ထႅဝ်မၢႆ 28 မွတ်ႇပႅတ်ႈ ၼႂ်းထႅဝ်မၢႆ 28 ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးၵေႃႈ ၵွပ်ႉပီႇဢဝ် ဝႄႇရီႇပူဝ်ႇ တီႈထႅဝ်မၢႆ 24 ဢၼ်ပဵၼ် မၢႆလူဝ်ႇၵူဝ်ႇၼၼ်ႉ ဢဝ်မႃးသႂ်ႇ မႃးလၢႆႈသႂ်ႇတီႈဝႃႈ မၢႆပူႇၼႆႉ မိူဝ်ႈၵႆႈၼၼ်ႉၼႃႇ တီႈထႅဝ်မၢႆ 25 ထႅဝ်မၢႆ 25 ၽၢႆႇတၢင်းၼႃႈ ၶႂၢႆႇသျိၼ်ႇမၢၵ်ႉၼၼ်ႉ ဢူဝ်ႇၶေႇ ဢူဝ်ႇၶေႇ ၸဝ်ႈၶူးၼႂ်း ၶွမ်ႇမႅၼ်ႉ ဢႅတ်ႉ ယဝ်ႉၵေႃႈ လၢၼ်ႉလႆႈလူးၵမ်းၼႆႉ။ တွင်းလႆႈ မၢႆပူႇ BOOL ၵေႃႈၸႂ်ႈယူႇ ဢမ်ႇၸႂ်ႈဢေႈ။ ထႅဝ် 13 ဢေႃႈ လူဝ်ႇဝႃႈယၵ်းၸမ်ႉ ၸႂ်ႈဝႃႈ ၼၼ်ႉၼႃႇ ၶွပ်ႈၸႂ် ၶွပ်ႈၸႂ်။ လူဝ်ႇလႆႈၸွႆႈၵၼ်လၢတ်ႈၸိူင်ႉၼႆၼႃႇ ႁဝ်းၵေႃႈလိုမ်းၵၼ်မၢင်ပွၵ်ႈမႃး ႁၢမ်ႈၵၼ်။ ဢူဝ်ႇၶေႇ ၸၢမ်းလၢတ်ႈလႆႈလူးၵမ်းၼႆႉ ၼႂ်းၶွမ်ႇမႅၼ်ႉ ဢႅတ်ႉ ဢဝ်ၵႂႃႇလၢတ်ႈလႆႈၶႃႈလူး ၸဝ်ႈၶူး။ လၢတ်ႈၼၼ်ႉလႄႈ တိုၵ်ႉၽိတ်းထႅင်ႈ မၢႆပူႇ မၢႆပူႇ ထရူး ဝိူတ်ႉ ၵမ်းၼႃႈ ဢေႃႈ တီႈၼမ်ႇ ဢေႃႈ ၼမ်ႇၼၼ်ႉၵေႃႈထုၵ်ႇၵေႃႈ ဢေႃႈ ၼၼ်ႉၼႆႉ တီႈထႅဝ်မၢႆ 22 ၸဝ်ႈၶူးၵႂႃႇသႂ်ႇ 5G ၼၼ်ႉ ၸဝ်ႈၶူးတေဢမ်ႇလႆႈသႂ်ႇပိူဝ်ႇသႅၼ်ႉၼၼ်ႉ ၸဝ်ႈၶူးလႆႈသႂ်ႇပိူဝ်ႇသႅၼ်ႉၼၼ်ႉ ထႅဝ်မၢႆ 22 ပိူဝ်ႇသႅၼ်ႉ 4 ၼၼ်ႉ ၸဝ်ႈၶူးၵႂႃႇသႂ်ႇ 5G ဢဝ်ၼၼ်ႉ ၸဝ်ႈၶူးမွတ်ႇပႅတ်ႈတူဝ် 5 ၼႆႉ ၵႂႃႇသႂ်ႇ 4 မွတ်ႇပႅတ်ႈတူဝ် 5 ပႃးလေႃႈ တူဝ် 5 မွတ်ႇပႃး။ ဢူဝ်ႇၶေႇ ၼႆႉလၢတ်ႈလႆႈလူးၵမ်းၼႆႉ တေလႆႈ ပေႃးၵႄႈယဝ်ႉၼိုင်ႈဢၼ်ၼႆႉ တေလႆႈလၢတ်ႈၼၼ်ႉၸွမ်း လၢတ်ႈၼၼ်ႉၸွမ်း ၼႆႉ ပေႃးဢမ်ႇၼၼ် ႁဝ်းတေဢမ်ႇႁူႉဝႃႈ ၵႂႃႇၽိတ်းၵႃႈလႂ်။ မၢႆပူႇၼႆႉၵေႃႈ ယင်းတိုၵ်ႉၽိတ်း ပူႇၼႆႉ မၼ်းႁိုဝ်ၸႂ်ႈ ၸဝ်ႈၶူးၵႂႃႇသႂ်ႇမၢႆပူႇၼႆႉ ၸဝ်ႈၶူးတေဢမ်ႇလႆႈသၢင်ႈဝႆႉ တူဝ်ပႄႇ ဝႃႇရီႇပူဝ်ႇ မၢႆပူႇၼႆႉ ၸဝ်ႈၶူးသႂ်ႇဝႆႉဝႃႈ မၢႆလူဝ်ႇၵူဝ်ႇ ၵႃႈၼၼ်ႉၼၼ်ႉ တီႈထႅဝ်မၢႆ 14 ၸဝ်ႈၶူးၵွပ်ႉပီႇဢဝ် မၢႆလူဝ်ႇၵူဝ်ႇ ထႅဝ်မၢႆ 14 မႃးသႂ်ႇ တီႈတူဝ်ထႅဝ်မၢႆ 25 ၼႆႉ ယၢင်ႇၼႆႉ ၶႃႈတူၺ်းၶူတ်ႉၸဝ်ႈၶူးၼႆႉ မၼ်းပႄႉ ၶႃႈပေႃးၵႃႈၵိင်ႇဝႃႈၼႃႇ။ ႁိူၺ်း ႁိူၺ်း ၸဝ်ႈၶူး ယႃႇပေၵႂႃႇယႃႉၼၼ်ႉလူး ဢဝ်မႃးၶိုၼ်းၼႆႉ ထႅဝ်မၢႆ 25 ထႅဝ်မၢႆ 25 ထႅဝ်မၢႆ 25 မွတ်ႇပႅတ်ႈမၢႆပူႇၼႆႉ ၸဝ်ႈၶူးမွတ်ႇပႅတ်ႈ ယဝ်ႉၸဝ်ႈၶူးမႃးသႂ်ႇပဵၼ်မၢႆလူဝ်ႇၵူဝ်ႇ ၸိူင်ႉမိူဝ်ႈၵႆႈ မၢႆလူဝ်ႇၵူဝ်ႇ ဢူဝ်ႇၶေႇ ၼႂ်းၶွမ်ႇမႅၼ်ႉ ဢႅတ်ႉလႆႈလူး ယဝ်ႉၵေႃႈ လၢတ်ႈလႆႈလူး လၢတ်ႈဢွၵ်ႇ ယဝ်ႉၵေႃႈလႆႈတႄႉ။ FL num ၼႆႉပဵၼ် ၾလူတ်ႉ ၵမ်းၼႆႉ ၵမ်း တေၸႂ်ႉတူၺ်းပၼ်။ FL num ၼႆႉပဵၼ် ၾလူတ်ႉ တေႇတႃႇထၢႆႉ FL num ၾလူတ်ႉ ၼႆႉႁၢမ်ႈ %.5f FL num ၼႆႉသမ်ႉၵႂႃႇၽိတ်းၸိူင်ႉႁိုဝ် 0. ၾလူတ်ႉ တင်ႈတႄႇ မၢႆၵလူဝ်ႇပႄႇ မၢႆၵလူဝ်ႇပႄႇ ဢိၼ်ႇ ၼႆႉတႄႉၵေႃႈ ၸႂ်ႈယဝ်ႉဝႃႈ။ FL num 5 ဢေႃႈ ဝႃႈလႃႈၵေႃႈ ၸဝ်ႈၶူးၸၢမ်းသႂ်ႇတူၺ်းတီႈဝႃႈ 5f ၼၼ်ႉၼႃႇ ၸဝ်ႈၶူးၸၢမ်းသႂ်ႇတူၺ်းဝႃႈ 1f ၼႃႇၼေႃႈ 2f လႆႈလူး။ ဝႃႈလႃႈၵေႃႈ ယွၼ်ႉဝႃႈ တူဝ်ၼပ်ႉမၼ်းမီးသီႇ မီးသၢမ်တူဝ်ၵူၺ်းလႄႈ ႁဝ်းၵေႃႈသႂ်ႇ 5 ၼႆႉ မၼ်းၽိတ်းဢႃႈတေႃႈ။ တီႈထႅဝ်မၢႆ 24 ထႅဝ်မၢႆ 24 %.5f ၼၼ်ႉ ၸဝ်ႈၶူးၸၢမ်းသႂ်ႇတူၺ်း 2f လႆႈလူး။ သႂ်ႇတူၺ်း 2f လႆႈလူး 2f လႆႈလူး။ တူဝ်ၼပ်ႉမၼ်းၼႃႇ 5 ၼၼ်ႉ ၸဝ်ႈၶူးမွတ်ႇပႅတ်ႈတူဝ် 5 ယဝ်ႉၵေႃႈ သႂ်ႇတူၺ်း 2 လႆႈလူး။ မွတ်ႇပႅတ်ႈတူဝ် 5 သႂ်ႇတူၺ်း 2 3 3 3 3 ဢၼ်ၵႂၢမ်းဢင်းၵိတ်ႉၶဝ်ဝႃႈ တူဝ်ၼပ်ႉဢင်းၵိတ်ႉၶဝ်ဝႃႈ 3 ၼၼ်ႉၼႃႇ ၸဝ်ႈၶူးဢႃႈ။ 3 ဢၼ်ပဵၼ်တူဝ် 3 ၶူၺ်ႇၶူၺ်ႇလူင်းမႃးၼၼ်ႉ ၸဝ်ႈၶူးမွတ်ႇပႅတ်ႈတူဝ် F ၼႆႉ တူဝ် သႂ်ႇတူၺ်း 2 2 2 2 ႁၢင်ႈမွၵ်ႇၼႆႉၵေႃႈ မွတ်ႇပႅတ်ႈလႄႈ ၸဝ်ႈၶူးမွတ်ႇပႅတ်ႈႁၢင်ႈမွၵ်ႇၼႆႉ ၸဝ်ႈၵေႃႈသႂ်ႇ 2 သႂ်ႇတူၺ်း 2 ၶွမ်ႇမႅၼ်ႉ S သေ ၵေႃႈလၢၼ်ႉလႆႈလူးၵမ်းၼႆႉ။ ပဵၼ်ၼင်ႇ မၢႆ 19 ၼၼ်ႉတႄႉ မၼ်းပဵၼ်ၶွမ်ႇမႅၼ်ႉ ၶွမ်ႇမႅၼ်ႉၵေႃႈ မၼ်းပဵၼ်ၼင်ႇၼၼ်ယူႇ။ ပဵၼ်ၼင်ႇၼၼ်တႄႉၵေႃႈ ဢူဝ်ႇၶေႇ ၸၢမ်းလၢၼ်ႉလႆႈလူးၵမ်းၼႆႉ လၢၼ်ႉလႆႈလူး လၢၼ်ႉဢဝ်ၼႆႉ ၸွင်ႇၶိုၼ်ႈ တီႈတႄႉၼႆႉ ထုၵ်ႇလီလႆႈမႅၼ်ႈဢဝ်ၵႂႃႇၼၼ်ႉၼႆႉၼႃႇ။ ဢေႃႈ သမ်ႉမႃးပဵၼ်သွင်ဢၼ်ၼႆၵွၼ်ႇၼၼ်ႉ ၸဝ်ႈၶူးၼၼ်ႉ ၸႂ်ႈဝႃႈ ထႅဝ်မၢႆ 15 ၼႆႉ ထႅဝ်မၢႆ 16 ၸဝ်ႈၶူးမွတ်ႇပႅတ်ႈသေတူဝ်တူဝ် ထႅဝ်မၢႆ 17 ၼၼ်ႉ မွတ်ႇပႅတ်ႈသေထႅဝ် ထႅဝ်လႂ်ၵေႃႈလႆႈသွင်ထႅဝ်ၼၼ်ႉ။ ဢူဝ်ႇၶေႇ ၼႂ်းၶွၼ်ႇထရူဝ်ႇ ၼႂ်းၶွမ်ႇမႅၼ်ႉ ဢႅတ်ႉသ် သေၵေႃႈ လၢၼ်ႉလႆႈလူး ၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၵႃႈ ၶွပ်ႈၸႂ်ၵူႈၵေႃႉ တီႈၸွႆႈၵၼ်လၢတ်ႈၼႄ ပေႃးၼႆ ဢူဝ်ႇၶေႇ မီးၽႂ်ပႆႇလႆႈထႅင်ႈ လႆႈမူတ်းယဝ်ႉၼႄႇ။ လႆႈမူတ်းယဝ်ႉၵၼ်ယဝ်ႉၼေႃႈ။ ၸဝ်ႈၶူးယႃႇၼႃႉႁဝ်း လႆႈယဝ်ႉၵၼ်ယဝ်ႉ။ ဢဝ်မႃးလႆႈ။ မီးၽႂ်ပႆႇလႆႈထႅင်ႈ။ 9 မူင်းၶိုင်ႈ။ ဢူဝ်ႇၶေႇ ပေႃးလႆႈၵေႃႈ ဢဝ်မိုဝ်းလူင်းလႄႈၼႆႉ ႁဝ်းၵႂႃႇႁဵၼ်းထႅင်ႈဢၼ်ၼိုင်ႈ။ ဢူဝ်ႇၶေႇ ႁဝ်းတေသျႄးၵွၼ်ႇၼႃႈ။ ၸၢႆးၼုမ်ႇ မီးၵႂၢမ်းထၢမ်ဢႃႈ၊ ပေႃးဢမ်ႇမီးၵႂၢမ်းထၢမ်ၵေႃႈ ဢဝ်မိုဝ်းလူင်းလႄႈ။ ဢူဝ်ႇၶေႇ ၵမ်းၼႆႉ ႁဝ်းတေၵႂႃႇႁဵၼ်းထႅင်ႈဢၼ်ၼိုင်ႈၼေႃႈ။ ၶူတ်ႉၸိူဝ်းၼႆႉၼႆႉ ပေႃးဝႃႈႁဝ်းၶႂ်ႈဢဝ်ၵွပ်ႉပီႇ ၵႂႃႇသိမ်းဝႆႉၼႂ်းၾၢႆႇသေဢၼ်ၵေႃႈ ၵႂႃႇသိမ်းဝႆႉလႆႈၼႃႇ။ ၵူၺ်းၵႃႈ ပေႃးႁဝ်းဢမ်ႇၶႂ်ႈဢဝ်သိမ်းဝႆႉ ႁဝ်းၶႂ်ႈပဵၼ်ၶွမ်ႇမႅၼ်ႉလၢႆးၸိူင်ႉၼႆၵေႃႈလႆႈ ဢမ်ႇပဵၼ်ၼႃႇ။ ႁဝ်းၵေႃႈ ၼႂ်း သလႅၵ်ႉဢဝ်ၸိူဝ်းၼႆႉတင်းမူတ်း တီႈဢၼ်ႁဝ်းၶႂ်ႈၶွမ်ႇမႅၼ်ႉၼၼ်ႉၼႃႇ။ ဢၼ်ႁဝ်းၶႂ်ႈၶွမ်ႇမႅၼ်ႉ ႁဝ်းၵေႃႈ ၼႂ်းၶိူင်ႈၼႆႉမူတ်းလႄႈ ႁဝ်းၵေႃႈ ၼႂ်းၶွၼ်ႇထရူဝ်ႇ ဢၼ်ၼႂ်းၶွၼ်ႇထရူဝ်ႇ ယဝ်ႉၵေႃႈ တၢင်းတီႈၶီးပွတ်ႉႁဝ်း ဢၼ်မီးႁၢင်ႈ ၶွႆးသျိၼ်းမၢၵ်ႉ ၼၼ်ႉၼႃႇ။ ၵမ်းၼႆႉ တွၼ်ႈတႃႇၼႂ်းဝိၼ်းတူဝ်း တွၼ်ႈတႃႇၼႂ်းမႅၵ်ႉ မၼ်းတေဢမ်ႇလႅပ်ႈလၢၼ်ႉလႆႈၼႃႇ။ ၶူတ်ႉၵမ်းၼႆႉၼႆသမ်ႉ လႅပ်ႈတေလႆႈၵႂႃႇလၢၼ်ႉၼႂ်းဝႅပ်ႉဢႃႉၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းတေၸၢမ်းသၢင်ႈပရူဝ်ႇၵရႅမ်ႇလဵၵ်ႉလဵၵ်ႉၵွၼ်ႇ ထႅင်ႈဢၼ်ၼိုင်ႈ ၸႂ်ႉတၢင်းႁူႉ ဢၼ်ႁဝ်းလႆႈႁဵၼ်းႁူႉမႃးၸိူဝ်းၼႆႉ ယဝ်ႉၵေႃႈ မႃးၼႃႇ။ ႁဝ်းၵေႃႈတေမႃး ဢိၼ်ႇၶလုတ်ႉ ၶဝ်ႈမႃး ဢၼ်ၸိူဝ်းၼႆႉ ႁႂ်ႈမၼ်း ႁိုဝ်လႆႈလႃႇ ဢၼ်ၼႆႉ ဢိၼ်ႇၶလုတ်ႉ stdio.h ယဝ်ႉၵေႃႈ တီႈၼႆႈ ယွၼ်ႉဝႃႈ ႁဝ်းတေဢမ်ႇလႆႈၸႂ်ႉပူးၼႆလႄႈ ႁဝ်းဢမ်ႇတၢပ်ႈသႂ်ႇဢၼ်ၼၼ်ႉၼေႃႈ။ မိူဝ်ႈၵႆႈၼၼ်ႉ ႁဝ်းႁဵၼ်းပိုၼ်ႉထၢၼ်ငၢႆႈငၢႆႈၼၼ်ႉၼႃႇ။ ၵမ်းၼႆႉ ႁဝ်းတေၸႂ်ႉဢၼ်ၼၼ်ႉဢိတ်းၼႃႇ။ But year, CURENT, current year, ဢၼ်ၼႆႉပဵၼ်ၵၢၼ်သၢင်ႈ variable ၼႃႇ။ ႁဝ်းသၢင်ႈ data type ပဵၼ် int ဢၼ်လဵဝ် ယဝ်ႉၵေႃႈ ႁဝ်းတေသၢင်ႈ variable ဝႆႉသၢမ်တူဝ် ၸွမ်းၵၼ်ၵမ်းလဵဝ်။ သင်ႁဝ်းဢမ်ႇၶႂ်ႈသၢင်ႈၸိူင်ႉၼႆ ႁဝ်းမႃးသၢင်ႈၸိူင်ႉၼႆၵမ်း ဢၼ်ၵေႃႈလႆႈယူႇၵႄႈၵွၼ်ႇ။ ၵူၺ်းၵႃႈ ပေႃးပဵၼ်ၸိူင်ႉၼႆၼႆ ပေႃးဝႃႈႁဝ်းတႅမ်ႈၶူတ်ႉလဵၵ်ႉလဵၵ်ႉဢွၼ်ႇၸိူင်ႉၼႆၵေႃႈလႆႈ ၵေႃႈ မၼ်းၵေႃႈဢမ်ႇမီးပၼ်ႁႃ ၵေႃႈဢမ်ႇမီးပၼ်ႁႃ။ ဢူဝ်ႇၶေႇ ၵမ်းၼႃႈ ပေႃးယဝ်ႉ တေသပ်းလႅင်းၼႄပၼ် တေတွပ်ႇပၼ်ၶမ်းထၢမ်။ ၸိူင်ႉၼႆၵေႃႈလႆႈယူႇ ယဝ်ႉ ႁဵတ်းၸိူင်ႉၼႆၵေႃႈလႆႈယူႇ ၵႄႈၵွၼ်ႇၼႃႇ ဢမ်ႇမီးပၼ်ႁႃ ပေႃးဝႃႈ ပရူဝ်ႇၵရႅမ်ႇႁဝ်းလဵၵ်ႉလဵၵ်ႉ ႁဝ်းသျႄးဢဝ်ၵွၼ်ႇၼႃႇၼႄႇ။ ၵမ်းၼႃႇ ၸွင်ႇမီးၽႂ်ႁၼ်ၽွင်ႈ ဢမ်ႇႁၼ်ၼႆၵေႃႈ ဢေႃႈ ဢေႃႈ ဢူဝ်ႇၶေႇ ၵမ်းၼႆႉ လူးၸွင်ႇႁၼ်ႁူႉဝႃႈ ၵမ်းၼႆႉ လူးၸွင်ႇႁၼ် ႁဵတ်းသင်ၼႆ မႃးဝႃႈ ဢူဝ်ႇၶေႇ မႃး တေၶိုၼ်းမႃးသပ်းလႅင်း မႄးတႅမ်ႈၶိုၼ်းၼႆႉၼႃႇ။ တႅမ်ႈမႃးယူႇ သပ်းလႅင်းၵေႃႈလႆႈယူႇၼေႃႈ။ ဢၼ်ၼႆႉၵေႃႈ ႁဝ်းမႃး include library မၼ်းၼႆႉ ၼၼ်ႉၼႃႇ မႃးသၢင်ႈ function မႃးသၢင်ႈ main function မၼ်းထႅဝ်ၼၼ်ႉၼႆႉ ႁဝ်းမႃးသၢင်ႈ main function ယဝ်ႉၵေႃႈ တီႈၼႆႈ ဢၼ်ၼႆႉ ႁဝ်းႁဵတ်းၼႆဝႆႉၵွၼ်ႇၼႃႇ။ ဢူဝ်ႇၶေႇ ယဝ်ႉၵေႃႈ ႁဝ်းမႃးသၢင်ႈ int ၼၼ်ႉၼႃႇၼႃႇ int data type ယဝ်ႉၵေႃႈ ႁဝ်းမႃးသၢင်ႈ variable ၼိုင်ႈတူဝ် သွင်တူဝ် သၢမ်တူဝ် မႃးသၢင်ႈသၢမ်တူဝ်။ မၼ်းပႆႇထိုင်ယူႇ ပေႃးၼၼ် မီး မၼ်းလႆႈပဵၼ်ယွၼ်ႉဢီႈသင်ဢေႃႈ ပဵၼ်ယွၼ်ႉလႅင်းၼႅတ်ႉႁဝ်းတေႃႈ။ တေသမ်ႉသျႄးထႅင်ႈၵမ်း ဢဝ်ၼၼ်ႉ ၵမ်းၼႆႉ လူးၸွင်ႇႁၼ်မူႇဝႃႈ။ ပဵၼ်ႁႃႉ ႁဝ်းတေၶိုၼ်းဢွၵ်ႇ ဢၢႆႈမႄႈၶဝ်မႃးၶိုၼ်းဢဝ်ၼႃႈ ပၼ်ၼႆၵွၼ်ႇၼႃႈ။ ဢူဝ်ႇၶေႇ ၸွင်ႇလႆႈႁၼ်မူႇၶႃႈၼႆႉ။ ၸွင်ႇလႆႈယိၼ်းသဵင်။ ဢူဝ်ႇၶေႇ ၽႂ်ႁၼ်ၵေႃႈ ယုၵ်ႉမိုဝ်းလႆႈလူး။ တီႈၸဝ်ႈၶူးဝိၸိတႃႉလႄႈ ၸဝ်ႈၶူးၺႃႇၼႃႉ ပႆႇႁၼ်ယဝ်ႉ။ ၸဝ်ႈၶူးဝိၸိတႃႉ ၸွင်ႇႁၼ်မူႇဝႃႈ။ ဢူဝ်ႇၶေႇ ဢဝ်မိုဝ်းလူင်းမႃးဢဝ်ၵၼ်ၼေႃႈ။ ဢူဝ်ႇၶေႇၼေႃႈ။ ႁႄႇလူဝ်ႇ ၵေႃႈမႃးၶိုၼ်းၼႃႇ။ ႁၼ်ၼေႃႈ။ ပေႃးႁၼ်ၼေႃႈ ၵေႃႈတေသပ်းလႅင်းၼႄၵၼ်ၼႃႇ။ ၶူတ်ႉဢၼ်ၼႆႉတႄႉၵေႃႈ မၼ်းပဵၼ် ႁဝ်းမႃးသၢင်ႈ variable မၼ်းၼၼ်ႉၼႃႇၼႃႇ၊ သၢင်ႈ variable မၼ်း ၵူၺ်းၵႃႈ သင်ဝႃႈႁဝ်းသၢင်ႈၸိူင်ႉၼႆ သၢင်ႈၸိူင်ႉၼႆ မၼ်းပေႃးယၢဝ်း ပေႃးယွတ်ႈလူင်းဢႃႈ ႁဵတ်းၼႆတိၵ်းတိၵ်းၼႃႇ။ ပေႃးဝႃႈ ပရူဝ်ႇၵရႅမ်ႇႁဝ်းယႂ်ႇ မၼ်းသမ်ႉတေၵႂႃႇၵိၼ်မႅမ်ႇမူဝ်ႇရီႇ မိူၼ်ၸိူင်ႉမႅမ်ႇမူဝ်ႇရီႇႁဝ်း ပေႃးမႅမ်ႇမူဝ်ႇရီႇႁဝ်းမီး 15 ၵိတ်ႉၼႆလႄႈ ပေႃးဝႃႈၾၢႆႇၶူတ်ႉႁဝ်းမၼ်းယႂ်ႇၼႃႇ ဢလႃးၵေႃႈ မိူဝ်ႈၽွင်းယၢမ်းႁဝ်းရၢၼ်းပရူဝ်ႇၵရႅမ်ႇၼၼ်ႉ မၼ်းတေၵႂႃႇၵိၼ်ရႅမ်ႇမၼ်းႁႅင်းၼႃႇ ယဝ်ႉၵေႃႈ မၼ်းတေဢဝ်ပိုၼ်ႉတီႈမႅမ်ႇမူဝ်ႇရီႇၼမ်ၼႃႇ။ ယွၼ်ႉၸိူင်ႉၼၼ်လႄႈ ပေႃးဝႃႈႁဝ်းသၢင်ႈ ဝႄႇရီႇယႃႇပူဝ်ႇ ၸိူင်ႉၼႆၼႆႉ မၼ်းတေဢမ်ႇပေႃးၵိၼ်ၵႃႈႁိုဝ်။ တေႇတႃႇထၢႆႉမၼ်းပဵၼ် ဢိၼ်ႉ ယဝ်ႉၵေႃႈ တူဝ်ဝႄႇရီႇယႃႇပူဝ်ႇ သၢမ်တူဝ်ၼႆႉၵေႃႈ ပဵၼ်တူဝ်တေႇတႃႇထၢႆႉ ဢိၼ်ႉ မူတ်းမူတ်း။ ၼႆႉတႄႉၵေႃႈ ၶူတ်ႉငၢႆႈငၢႆႈဢွၼ်ႇၵူၺ်း။ Welcome Welcome to a calculator. တႅမ်ႈၸွမ်း Enter short Bashir. Scanf function. ယဝ်ႉၵေႃႈ Bashir. AGES ဢၼ်ၼႆႉၵေႃႈ ႁဝ်းၵေႃႈၶိုၼ်းႁွင်ႉဢဝ်မႃး တူဝ်ဝႄႇရီႇယႃႇပူဝ်ႇ ဢၼ်ႁဝ်းသၢင်ႈဝႆႉမိူဝ်ႈၵႆႈၼၼ်ႉၼႃႇ။ ႁဝ်းၵေႃႈဢဝ်မႃးၶမ်းၼူၼ်းၵၼ်ၶိုၼ်းၼၼ်ႉၼႃႇ။ Current year ၼႆႉ ႁဝ်းတေမႃးလူပ်း Bashir ၼႆႉ Bashir ယဝ်ႉၵေႃႈ ႁဝ်းတေမႃးသင်ႇပရိၼ်ႉဢွၵ်ႇၵႂႃႇ You are here. ဢူဝ်ႈ လႅပ်ႈလၢၼ်ႉလႆႈယူႇထႅင်ႈ။ ဢၼ်ၼႆႉ ဢမ်ႇလႅပ်ႈလၢၼ်ႉလႆႈ။ တိုၵ်ႉၶၢင်ႉဝႆႉ တဵမ်ၵၼ်။ ၸႂ်ႈဝႃႈ ဢၼ်ၼႆႉ လၢၼ်ႉဢၼ်ၼႆႉ ဢမ်ႇလႆႈၼေႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းတေၵႂႃႇလၢၼ်ႉၼႂ်းဝႅပ်ႉဢဝ်။ ၵေႃႈမႃးၼႂ်းဝႅပ်ႉ ရီႇလူတ်ႇဝႅပ်ႉၼႆႉ။ ဢူဝ်ႇၶေႇ ၼၼ်ႉၼႃႇ Welcome to Age Calculator. ႁဝ်းတေသႂ်ႇ Enter your birth year ၼႆၵေႃႈ ပီၵိူတ်ႇႁဝ်းၼႆၼၼ်ႉၼႃႇ ပွၼ်ႉၸိူင်ႉ 199 ႁဝ်းသႂ်ႇ ႁဝ်းပေႃးၵိူတ်ႇ ပီၵိူတ်ႇႁဝ်း 1998 ၼႃႇ ႁဝ်းၵေႃႈသႂ်ႇၵႂႃႇ 1998။ ၵမ်းၼႆႉ Enter the current year ၼႆၵေႃႈ ပီတေႃႈလဵဝ်ၼႆႉ ပဵၼ်ပီဢီႈသင်ၼႆၵေႃႈ ပီ 2025 2025 ၼႆၵေႃႈ သႂ်ႇပီ 2025 ၼၼ်ႉၼႃႇ။ You are 20 ႁိုဝ် The current year current year ลบด้วย ႁဝ်းတႅမ်ႈၽိတ်းဢီႈသင်ၼႆ ၸွင်ႇမီးၽႂ်သတိတူၺ်းမႅၼ်ႈ။ ဢူဝ်ႇၶေႇ ၼႃႇ သႂ်ႇ ႁဝ်းဝႃႈ ပိူင်တႅၵ်ႈ ႁဝ်းၵိူတ်ႇပီ 1998 ၼေႃႈ၊ 1998 ႁဝ်းၵေႃႈသႂ်ႇၶဝ်ႈဝႃႈ 1998 မိူဝ်ႈလဵဝ်ၼႆႉ ပီ 2025။ ဢူဝ်ႇၶေႇ ၼၼ်ႉၼႃႇ You are 27 years old. ႁဝ်းၵိူတ်ႇပီၵႃႈႁိုဝ် ၼႆၼၼ်ႉၼႃႇ။ ဢူဝ်ႇၶေႇဝႃႈ ပဵၼ်ပရူဝ်ႇၵရႅမ်ႇ တႃႇတေၼပ်ႉဝႃႈ ႁဝ်းၵိူတ်ႇပီလႂ် ႁဝ်းၵိူတ်ႇပီလႂ် ဢမ်ႇၸႂ်ႈ ဢသၢၵ်ႈႁဝ်းလႆႈၵႃႈႁိုဝ် ၼႆၼၼ်ႉၼႃႇ။ ဢသၢၵ်ႈႁဝ်းလႆႈၵႃႈႁိုဝ် ပိူင်မၼ်းၵေႃႈ ဢဝ်ဢၼ်ပီၵိူတ်ႇႁဝ်းဢေႇ ယဝ်ႉၵေႃႈ ဢဝ်ပီ 2025 မႃးဢေႇ ယဝ်ႉၵေႃႈ ဢဝ်ပီ 2025 ၼႆႉ မႃးလူပ်းလူၺ်ႈပီၵိူတ်ႇႁဝ်းၼၼ်ႉၼႃႇ။ မႃးလူပ်းလူၺ်ႈပီၵိူတ်ႇႁဝ်း ယဝ်ႉၵေႃႈ တေလႆႈဢသၢၵ်ႈႁဝ်းဢွၵ်ႇမႃး ဝႃႈဢသၢၵ်ႈႁဝ်းလႆႈၵႃႈႁိုဝ်။ ဢေႃႈၶႃႈ ၸမ်တႅမ်ႈတူၺ်းလူး။ ပေႃးမီးဢိူဝ်ႇရႃႇၵေႃႈ လၢတ်ႈမႃးလႆႈယူႇ ဢမ်ႇပဵၼ်သင်။ ၸမ်တႅမ်ႈတူၺ်း ၶဝ်ႈယၢမ်းဝႆႉ ဢဝ်ဝႆႉ။ ယဝ်ႉၶႃႈ ၶမ်ႈပုၵ်ႈၵေႃႈ ႁဝ်းတေလႅပ်ႈလႆႈၵႂႃႇၽိုၵ်းတႅမ်ႈၶူတ်ႉဢႆႈထႅင်ႈၶမ်ႈၵွၼ်ႇယဝ်ႉဝႃႈ ပေႃး 2 ၶမ်ႈၵေႃႈ ႁဝ်းတၼ်းလႆႈၵႂႃႇလႆႈၵၼ်ၼႆၵေႃႈ မိူၼ်ႁၢင်ႈ ဢေႇၼႃႇလႃႈ။ ၸွင်ႇမီး သူင်ႇၵႂႃႇပၼ်ပႃးၼႂ်းၶျႅတ်ႉဢေႇ၊ သူင်ႇၵႂႃႇပၼ်ပႃးၼႂ်းၶျႅတ်ႉဢေႇ။ ႁိူၺ်း သၵရိၼ်ႇသျွတ်ႉ မၼ်းၸႂ်ႈဢၼ်ၼႆႉ ဢၼ်ၼႆႉ။ ဢူဝ်ႇၶေႇ။ ဢဝ် ၶႅပ်းႁၢင်ႈဢွၼ်ႇၽႃႇၵေႃႈ ပဵၼ်ပွၼ်ႉၼႆလႃႇ။ ၼၼ်ႉၼႃႇ။ ၼႆႉၵေႃႈ ႁဝ်းသူင်ႇၵႂႃႇပၼ်ၼႃႇ ၼႂ်းၶျႅတ်ႉ မၢႆၶရူဝ်ႇသွပ်ႉၼႆႉၵေႃႈ တူၺ်းၼႂ်းၶျႅတ်ႉ မၢႆၶရူဝ်ႇသွပ်ႉၼႆႉ တႅမ်ႈၸွမ်းၵေႃႈလႆႈ။ ၶူတ်ႉဢၼ်ၼႆႉၵေႃႈ မၼ်းတေၵဵပ်းဢဝ် ဢိၼ်ႇပုတ်ႉ ၶဝ်ႈၵႂႃႇသွင်တူဝ် ယဝ်ႉၵေႃႈ မၼ်းတေဢဝ်ၵႂႃႇလူပ်းၵၼ် ယဝ်ႉၵေႃႈ မၼ်းတေၵဵပ်းဝႆႉ ဝႄႇလျူးမၼ်း ၼႂ်း ဝႄႇရီႇယႃႇပူဝ်ႇ ဢေႇၶျ် ၼႆႉ ယဝ်ႉ ပရိၼ်ႉဢႅပ်ႉ ၾင်ႇသျိၼ်ႇၼႆႉ တေမႃးပရိၼ်ႉဢွၵ်ႇမႃး တူဝ်ဢၼ်မီး တူဝ်ဝႄႇလျူး ဢၼ်ယူႇဝႆႉၼႂ်း ဢေႇၶျ် ၼႆႉ မၼ်းမီးဢီႈသင်ဝႆႉၼႆၵေႃႈ တေပရိၼ်ႉဢွၵ်ႇမႃး။ ယၢင်ႇလႂ်တီႈၼႆႈ ႁဝ်းဢမ်ႇလႆႈသႂ်ႇ %d ဢႃႈ ယွၼ်ႉဝႃႈ ဢၼ် ၾင်ႇသျိၼ်ႇပရိၼ်ႉၼႆႉ တေပရိၼ်ႉဢွၵ်ႇမႃး ဢေႇၶျ် ၼႆႉ တၢင်းၼႂ်းၼႆႉ မၼ်းမီးဝႆႉ ၼမ်ႇပႃႇ ၼႆလႄႈ မၼ်းတေလႆႈသႂ်ႇ %d ၼမ်ႇပႃႇ ဢိၼ်ႇတီႇၵျႃႇၼမ်ႇပႃႇလႄႈ တေလႆႈသႂ်ႇ %d ၼႃႇ။ သင်ဝႃႈတီႈၼႆႈ မၼ်းတေပရိၼ်ႉဢွၵ်ႇမႃး ၾလူတ်ႉၼမ်ႇပႃႇ တီႈၼႆႈ ႁဝ်းတေလႆႈသႂ်ႇ %.f ဢီႈသင် %f ၸိူဝ်းၼၼ်ႉၼၼ်ႉၼႃႇ။ ၵူၺ်းၵႃႈ သင်ဝႃႈမၼ်းတေပရိၼ်ႉဢွၵ်ႇမႃး တူဝ်လိၵ်ႈ သတြိင်း ၼႆၶႃႈ တီႈၼႆႈ ႁဝ်းတေလႆႈသႂ်ႇ %s ၼႃႇ %s ဢူဝ်ႇၶေႇ။ ၽႂ်လၢၼ်ႉလႆႈၵေႃႈ ယုၵ်ႉမိုဝ်းမႃး။ ၶူတ်ႉပွတ်းပွတ်းဢွၼ်ႇၵူၺ်း။ ၸၢႆးၵွၼ်ႇ ဢူဝ်ႇၶေႇ ၸၢႆးၵွၼ်ႇ လၢၼ်ႉလႆႈဢႃႈ။ ၽႂ်မီးၶေႃႈထၢမ်ၵေႃႈ လၢတ်ႈလႆႈမႃးဢဝ်ၼႃႈ။ ၵွၼ်ႇလႅင်း ဢူဝ်ႇၶေႇ သႂ်ႇၵွၼ်ႇ ၽႂ်လၢၼ်ႉလႆႈၵေႃႈ ယုၵ်ႉမိုဝ်းဝႆႉၼႃႈ။ ယဝ်ႉၵေႃႈ သင်ဝႃႈ ၽႂ်လၢၼ်ႉဢွၵ်ႇၵေႃႈ သျႄးၵွင်ႈၼႃႈမႃးလႆႈ တေၸႂ်တူၺ်းပၼ်။ ၽႂ်လၢၼ်ႉလႆႈၵေႃႈ သျႄးၵွင်ႈၼႃႈမႃးလႆႈယူႇၼႃႈ တေၸႂ်တူၺ်းပၼ်။ သျႄးသၶရိၼ်ႇမႃးၼႆလႆႈယူႇ။ ၸႂ်တူၺ်းပၼ် တေၸႂ်တူၺ်းပၼ်။ ၶူတ်ႉလႄႈ ၼႂ်းၶျႅတ်ႉပွၵ်ႉဢၼ်ၼႆႉၵေႃႈ သူင်ႇၵႂႃႇပၼ်ၼႃႈ၊ ၼႂ်းၶျႅတ်ႉပွၵ်ႉ မၢႆၶရူဝ်ႇသွပ်ႉထိမ်းၼႆႉၵေႃႈ ၶႅပ်းႁၢင်ႈသူင်ႇၵႂႃႇ တူၺ်းၼႂ်းၶႅပ်းႁၢင်ႈၼႆႉ တႅမ်ႈၸွမ်းၵႂႃႇလႄႈ။ ၼႃႈသမ်ႉ မၼ်းဢမ်ႇလႆႈလဵၼ်ႈႁဵၼ်းဢွၼ်ႇသၢႆႉဢဝ်လႄႈၼေႃႈ၊ သင်ပဵၼ်ဢွၼ်ႇသၢႆႉဢဝ်လႆႈတႄႉ မိူဝ်ႈၽွင်းယၢမ်းလုၵ်ႈႁဵၼ်းတိုၵ်ႉတႅမ်ႇၼႆႉ ၶူးသွၼ်ၵႂႃႇတူၺ်းပၼ်ၼႆႉၵေႃႈ ၵမ်းသိုဝ်ႈၵေႃႈလႆႈ။ ဢေႃႈၶႃႈ ၸဝ်ႈၶူးလၢတ်ႈမႃးၶႃႈ ဝႃႈႁိုဝ်ၶႃႈ။ ၸဝ်ႈၶူးဝႃႈႁိုဝ်ၵေႃႈ။ ဢေႃႈၶႃႈ ဢေႃႈၶႃႈ သျႄးမႃးၶႃႈလႄႈ။ ဢူဝ်ႇၶေႇ ၸဝ်ႈၶူးၼဵၵ်း ၶွၼ်ႇထရူဝ်ႇ ဢႅတ်ႉ ၶႃႈ။ ၼဵၵ်း ၶွၼ်ႇထရူဝ်ႇ ဢႅတ်ႉ ၼႆႉ ဢဝ်ၵႂႃႇလၢၼ်ႉတူၺ်းၶႃႈလူး။ ၼဵၵ်း ၶွၼ်ႇထရူဝ်ႇ ဢႅတ်ႉ ၼႆႉ လၢၼ်ႉတူၺ်းၶႃႈလူး။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးၼဵၵ်းလၢၼ်ႉတူၺ်းၶႃႈလူး။ ၸဝ်ႈၶူးၸႂ်ႉ ဝိၼ်းတူဝ်း ၸဝ်ႈၶူးၼဵၵ်း ၶွၼ်ႇထရူဝ်ႇ ဢေႃးတႃး ဢႅၼ်ႇ လၢၼ်ႉဢဝ်ဝႃႈ။ Bezier BIRTHYEAR THY Bezier ၵမ်းၼႆႉ current BIRTHY current year မႃးလူပ်းလူၺ်ႈ Bezier ဢူဝ်ႇၶေႇ ပေႃးယဝ်ႉၵေႃႈ မႃးသႂ်ႇၼႆႉ ၸဝ်ႈၶူး ၵွပ်ႉပီႇ ဢဝ်ၶူတ်ႉၼႆႉ ဢဝ်ၵႂႃႇလၢၼ်ႉၼႂ်းဢွၼ်ႇလၢႆးဢဝ်ၶႃႈလူး ၶႃႈထၢင်ႇလႄႈ လႄႈမီးပၼ်ႁႃၼႃႇ ၵွပ်ႉပီႇ ဢဝ်ၶူတ်ႉၼႆႉ ၼဵၵ်း ၶွၼ်ႇထရူဝ်ႇ ဢႅတ်ႉ သေ ဢဝ်ၵေႃႈ ၼဵၵ်း ၶွၼ်ႇထရူဝ်ႇ ဢႅတ်ႉ ၶွၼ်ႇထရူဝ်ႇ သီႇ ဢူဝ်ႇၶေႇ ၼဵၵ်း ၶွၼ်ႇထရူဝ်ႇ သီႇ ၵမ်းၼႆႉ ၸဝ်ႈၶူးၵႂႃႇပိုတ်ႇ ပရဝ်ႇသႃႇ သေတူဝ်တူဝ် ၼႂ်းၶွမ်းၸဝ်ႈၶူး ယဝ်ႉၵေႃႈ တႅမ်ႈဝႃႈ သီႇ ၶူတ်ႉရၼ်ႇၼိူဝ်ႇၼႆႉ ၸႂ်ႈတီႈၼႆႈ ၸႂ်ႈတီႈၼႆႈ ၵႂႃႇပိုတ်ႇၼႂ်း ပရဝ်ႇသႃႇ ၶရူမ်းၵေႃႈလႆႈၶႃႈ။ ဢွၵ်ႇၵႂႃႇၼႂ်း သွပ်ႉဝႄးၼႆႉ ဢဝ်ၵႂႃႇလၢၼ်ႉတၢင်းၼွၵ်ႈဢႃႈ လၢၼ်ႉၼၼ်ႉၼႆႉ မၼ်းမီးပၼ်ႁႃၼၼ်ႉလႄႈ။ ၼႆႉၶႃႈၵေႃႈ သဵင်ၸဝ်ႈၶူးၼႆႉၶႃႈ ဢမ်ႇပေႃးလႆႈယိၼ်းလီၼႃႇ။ ၵမ်းၼႃႇ ဢေႃႈ ယိၼ်းယဝ်ႉၶႃႈ။ ၸဝ်ႈၶူးၵႂႃႇတႅမ်ႈ သိူတ်ႉႁႃၼႂ်း ပရဝ်ႇသႃႇ ၼႂ်း ၶရူမ်းၵေႃႈလီ တႅမ်ႈဝႃႈ ၶူတ်ႉရၼ်ႇၼိူဝ်ႇ ၾေႃႇသီႇ ၼႆၵေႃႈလႆႈ။ ပေႃးယဝ်ႉၵေႃႈ တေဢွၵ်ႇမႃး ဝႅပ်ႉသၢႆႉဢၼ်ၼၼ်ႉ။ ၸဝ်ႈၶူး သျႄးၵွင်ႈၼႃႈမႃးပႃး ဢၼ်ၼၼ်ႉတူၺ်းၶႃႈလူး။ တေႃႈလဵဝ်ၼႆႉ ၶႃႈပႄႉတိုၵ်ႉလႆႈႁၼ်ၼႂ်း VS Code ယူႇၶႃႈၼႆႉ။ ဢၼ်ၼႆႉတႄႉ ႁဝ်းၼႄႉၼမ်းႁႂ်ႈၵႂႃႇလၢၼ်ႉၼိူဝ်ဝႅပ်ႉသၢႆႉဢဝ်ၼႃႇ၊ ပေႃးလၢၼ်ႉၼႂ်းၼႆႉ မၼ်းတေၸၢင်ႈဢိူဝ်ႈလိူဝ်။ ဢူဝ်ႇၶေႇ ၼႆႉ ၸဝ်ႈၶုၼ်လႆႈၶဝ်ႈဢွၼ်ႇလၢႆး သီၶွၼ်ႇၾၢႆႇလိူဝ်ၼႃႇ။ ဢူဝ်ႇၶေႇ ပိုတ်ႇၵမ်း ဢူဝ်ႇၶေႇ ပေႃးယဝ်ႉ ၸဝ်ႈၶူးလူပ်းပႅတ်ႈထႅဝ်ၸိူဝ်းၼႆႉတင်းမူတ်းၼႃႇ။ လူပ်းပႅတ်ႈထႅဝ်ၸိူဝ်းၼႆႉတင်းမူတ်းယဝ်ႉ ၸဝ်ႈၶူးၼႆႉ ၶွၼ်ႇထရူဝ်ႇ V ဢဝ်ၵွပ်ႉပီႇဢဝ်မႃးၶိုၼ်းၼႃႇ။ ၶိုၼ်းဢဝ်ၵွပ်ႉပီႇဢဝ်မႃးၼႂ်း VS Code မႃးၵႆႉတင်းမူတ်းလႄႈ ၸဝ်ႈၶူးၵွပ်ႉပီႇဢဝ်မႃးၶိုၼ်း။ ၵွပ်ႉပီႇဢဝ်မႃးၶႃႈလႄႈ။ ၸဝ်ႈၶူးၵွပ်ႉပီႇတင်းမူတ်းဢႃႇ။ ၸဝ်ႈၶူးၼႆႉ ၶွၼ်ႇထရူဝ်ႇ A ယဝ်ႉၵေႃႈၼႆႉ ၶွၼ်ႇထရူဝ်ႇ C ၶႃႈ။ ၵႂႃႇၼႂ်း ၶွၼ်ႇထရူဝ်ႇ A ယဝ်ႉၵေႃႈၼႂ်း ၶွၼ်ႇထရူဝ်ႇ C ၶဝ်ႈၵႂႃႇၼႂ်း VS Code ၵႂႃႇၼႂ်း ၶွၼ်ႇထရူဝ်ႇ A ယဝ်ႉၵေႃႈၼႂ်း ၶွၼ်ႇထရူဝ်ႇ C မႃး ယဝ်ႉၵေႃႈမႃးၼႂ်း ၶွၼ်ႇထရူဝ်ႇ V ၼႂ်းၼႃႈဝႅပ်ႉၼႆႉ။ ယဝ်ႉၵေႃႈမႃးၶိုၼ်းၼႂ်းၼႃႈဝႅပ်ႉဢၼ်ၼႆႉ ယဝ်ႉၵေႃႈမႃးၼႂ်း ၶွၼ်ႇထရူဝ်ႇ V သႂ်ႇၼႂ်းၼႃႈဝႅပ်ႉဢၼ်ၼႆႉ။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶုၼ်လႆႈၵူတ်းလၢၼ်ႉတူၺ်းၼႃႇၶႃႈလူး။ ပိူဝ်ႈသဵင်ႈ ပွင်ႇဝႃႈ ႁဝ်းၽိတ်းဝႆႉတီႈလႂ်ၼႆ ပေႃးၼႆၼႆႉ BI ၸဝ်ႈၶူးၵွပ်ႉ BIRTHYEAR မၼ်းၵေႃႈၸႂ်ႈဢွင်ႇၵွၼ်ႇ မၼ်းၵေႃႈၽိတ်းၸိူင်ႉႁိုဝ်ၼႆ RTH မီးၽႂ်ႁၼ်တီႈၽိတ်းပိူင်ၽွင်ႈဢေႃႈ ၼၼ်ႉၼႃႇ။ Enter the current year, scanf %d ၵေႃႈၸႂ်ႈယူႇလူးၼႆႉ။ Include stdio.standard.io.h ၵေႃႈၸႂ်ႈယူႇ။ In BRITH B ၼၼ်ႉလႄႈ ၸႂ်ႈဝႃႈ ၸဝ်ႈၶူးၵွပ်ႉပီႇဢဝ်တီႈဝႃႈ ပိူဝ်ႈသဵင်ႈ ၸဝ်ႈၶူးတၢင်းၼိူဝ်မႃးဝၢင်းဢဝ်လႄႈ ၸဝ်ႈၶူးတႅမ်ႈ I လႄႈ ဢၢင်ႇ တၢင်းၼႃႈတၢင်းလင်ၼၼ်ႉ ၵွပ်ႉပီႇမႃးဝၢင်းဢဝ်ၵမ်းလဵဝ် ပေႃးဝႃႈႁဝ်းတႅမ်ႈဢဝ် မၢင်ပွၵ်ႈမၼ်းတေၸၢင်ႈဢိူဝ်ႈလိူဝ်ႈ ပေႃးတႅမ်ႈၵေႃႈ ယႃႇပေႁႂ်ႈၽိတ်း။ ဢူဝ်ႇၶေႇ ၼဵၵ်းလၢၼ်ႉတူၺ်းလုမ်းၼႆႉ။ ဢူဝ်ႇၶေႇ လႆႈဝႃႈ ၸဝ်ႈၶူးပွင်ႇၸႂ်မႃးၼႆႉ ၸဝ်ႈၶူးၼဵၵ်းလၢၼ်ႉတူၺ်းလုမ်းၼႆႉ။ ယေး လႆႈၵမ်းလဵဝ်။ ၸၢမ်းသႂ်ႇတူၺ်း ပီၵိူတ်ႇၸဝ်ႈၶူးတူၺ်းလူး။ ဢႃႇယုၵူႈ ၼႆႉၵေႃႈ ၸၢမ်းတႅမ်ႈသႂ်ႇပီၵိူတ်ႇၸဝ်ႈၶူးတူၺ်းလူး။ တီႈဝႃႈ enter ၼၼ်ႉၼႃႇ enter your birth year ၼၼ်ႉၼႃႇ။ ၸဝ်ႈၶူးၸၢမ်းသႂ်ႇပီၵိူတ်ႇၸဝ်ႈၶူးတူၺ်းလူး။ ဢမ်ႇၸႂ်ႈတီႈၼႆႈ ဢမ်ႇၸႂ်ႈတီႈၼႆႈ တီႈ output မၼ်းၼေႃႈ တၢင်း output မၼ်းၼၼ်ႉ တီႈဢၼ်တႅမ်ႈဝႆႉမႃးၼၼ်ႉ enter your birth year ၼႆၼၼ်ႉၼႃႇ။ ၸွင်ႇလႅပ်ႈလႆႈလိၵ်ႈ ၸွင်ႇလႅပ်ႈသႂ်ႇလိၵ်ႈတႆးလႆႈ ဢမ်ႇႁူႉၼေႃႈ။ ၵမ်းၼႆႉ ပေႃးၼႆၵေႃႈ တီႈတူဝ်လိၵ်ႈၶဵဝ်ၶဵဝ်ၼႆႉ ၸဝ်ႈၶူးၸၢမ်းသႂ်ႇလႆႈလိၵ်ႈတႆးတူၺ်းဢဝ်လူး။ ထႅမ်ပၼ်ပီၵိူတ်ႇၼႆတူၺ်းလူး တီႈဝႃႈ enter your birth year ၼႆႉ enter your birth year ၼႆႉ တီႈထႅဝ်မၢႆ 7 ၸဝ်ႈၶူးၸၢမ်းတႅမ်ႈလိၵ်ႈတႆးတူၺ်းလူး။ ၸွင်ႇလႆႈလႆႈ ဢမ်ႇႁူႉၶႃႈၵေႃႈ ဢမ်ႇလႆႈၸၢမ်းတူၺ်း ၸၢမ်းတႅမ်ႈတူၺ်းလူး ၸွင်ႇလႆႈ။ ဢမ်ႇၸႂ်ႈ ဢမ်ႇၸႂ်ႈ တေလႆႈတႅမ်ႈသႂ်ႇတီႈၼႂ်းတူဝ်လိၵ်ႈၶဵဝ်ၶဵဝ် ၼႂ်း double quote ၼၼ်ႉၼႃႇ။ ပွင်ႇလႆႈၵေႃႈ မီးလႆႈ။ ဢူဝ်ႇၶေႇ ၸႂ်ႉလိၵ်ႈတႆးလႆႈ ၸႂ်ႉလိၵ်ႈတႆးလႆႈ ၵႄႈၼႆႉ ဝႃႈၸႂ်ႉလိၵ်ႈတႆးလႆႈ ႁဵတ်းၼႆၵေႃႈ ၵႄႈၼႆႉ ဢဝ်တေလႆႈပွင်ႇၸႂ်ယိၼ်းဝႃႈၼႆ ၸႂ်ႉလိၵ်ႈတႆးလႆႈ။ ဢူဝ်ႇၶေႇ ပေႃးၼၼ် ၸဝ်ႈၶူးၸၢမ်းသႂ်ႇလိၵ်ႈတႆးလႆႈလူး တီႈၼၼ်ႈ တီႈတူဝ်လိၵ်ႈၶဵဝ်ၶဵဝ်ၼၼ်ႉၼႃႇ enter your birth year ၼၼ်ႉၼႃႇ enter your birth year ၼၼ်ႉ ၸဝ်ႈၶူးမွတ်ႇပႅတ်ႈလႆႈလူး။ ၸဝ်ႈၶူးမွတ်ႇပႅတ်ႈ ၸဝ်ႈၶူးသႂ်ႇဝႃႈ ထႅမ်ပၼ်ပီၵိူတ်ႇၼႆလႄႈ တီႈၼႆႈ ၸဝ်ႈၶူးသႂ်ႇထႅမ်ပၼ်ပီၵိူတ်ႇၼႆလႄႈ ထႅမ်ပၼ်ပီၵိူတ်ႇ ထႅမ်ပၼ်ပီၵိူတ်ႇ။ ပေႃးပဵၼ်ၼႂ်းတူဝ်ၶွမ်း ပေႃးပဵၼ်ၼႂ်းတူဝ်ၶွမ်းၼႆႉ ပေႃးၸႂ်ႉလိၵ်ႈတႆး ပေႃးႁဝ်းၵႂႃႇၸႂ်ႉၼႂ်းၶွမ်းတႄႉၵေႃႈ သတိၼႃႇ မၼ်းၸၢင်ႈဢိူဝ်ႇရိူဝ်ႇၼႃႇ။ ပေႃးပဵၼ်ၼႂ်းဝႅပ်ႉၼၼ်ႉတႄႉၵေႃႈ ယွၼ်ႉဝႃႈမၼ်းလၢၼ်ႉၼႂ်းပရွၵ်ႉသႃႇၵူၺ်းလႄႈ။ လႅပ်ႈမီးပၼ်ႁႃၵူၺ်းၵႃႈ ပေႃးဝႃႈႁဝ်းၵႂႃႇၸႂ်ႉၼႂ်းၶွမ်း မၼ်းတေၵႂႃႇလၢၼ်ႉၼႂ်း CPU ၼၼ်ႉတႄႉၵေႃႈ လႆႈသတိဢိတ်း။ ၼၼ်ႉၼႃႇ ၼၼ်ႉၼႃႇ လႆႈသတိ။ မၼ်းယင်းပေႃးဝႃႈ ဢူဝ်ႇၶေႇ ထႅမ်ဝၼ်းပီၵိူတ်ႇ ဢူဝ်ႇၶေႇ ၵႃႈၼႆႉၵေႃႈလႆႈဝႃႈ။ ၸဝ်ႈၶူး ၼဵၵ်းလၢၼ်ႉတူၺ်း ၵမ်းၼႆႉ ၼဵၵ်းလၢၼ်ႉတူၺ်း။ ဢူဝ်ႇၶေႇ ၸဝ်ႈၶူးၵေႃႈ သႂ်ႇပီၵိူတ်ႇဢဝ်တူၺ်းလူး ၸွင်ႇတေလႆႈ။ ပီၵိူတ်ႇၸဝ်ႈၶူး ယၢင်ႇၸဝ်ႈၶူးၵေႃႈ ၸၢမ်းသႂ်ႇတူၺ်း 1556 ၵေႃႈလီ 1779 ၵေႃႈလီ ယၢင်ႇၵေႃႈ 1998 ၵေႃႈလီ။ ယႃႇပေၵႂႃႇသႂ်ႇၵႃႈၼၼ်ႉ သႂ်ႇတီႈဢွၵ်ႉၽုတ်ႉမႃးၼႆႉ။ ၼၼ်ႉပဵၼ်ၼႂ်းၽၢင်ၶူတ်ႉမၼ်း ႁဝ်းယႃႇပေၵႂႃႇယၢမ်ႈတီႈမၼ်းလႃးလႃး။ ၸဝ်ႈၶူးၸၢမ်းသႂ်ႇတူၺ်း ပီၵိူတ်ႇၸဝ်ႈၶူးတီႈၼႆႈတူၺ်းလူး သႂ်ႇတူၺ်းလူး။ ပီၵိူတ်ႇၸဝ်ႈၶူးၵေႃႈ ၸဝ်ႈၶူးယႃႇပေၵႂႃႇသႂ်ႇလိၵ်ႈတႆး ပေႃးသႂ်ႇလိၵ်ႈတႆးတႄႉ ၶႃႈဢမ်ႇၼႄႉၸႂ် ၵေႃႈမၼ်းတေဢိူဝ်ႈလိူဝ် သႂ်ႇလိၵ်ႈဢင်းၵိတ်ႉတႄႉ လၢႆးၽွၼ်ႉၼၼ်ႉ ပဵၼ်ၽွၼ်ႉဢင်းၵိတ်ႉၶိုၼ်း။ ပီၵိူတ်ႇၸဝ်ႈၶူး 2000 ဢူဝ်ႇၶေႇ ၼဵၵ်းဢႅၼ်ႇတႃႇၼႆႉ ၼဵၵ်းဢႅၼ်ႇတႃႇ Enter the current year သႂ်ႇပီတေႃႈလဵဝ် ပီ 2025 သႂ်ႇပီ 2025။ ဢူဝ်ႇၶေႇ ဢႅၼ်ႇတိူဝ်ႇ ၸွင်ႇတေဢိူဝ်ႈလိူဝ် မႃးပဵၼ်လိၵ်ႈတႆးၼႆႉ။ ဢူဝ်ႇၶေႇ you are 25 years old. ဢူဝ်ႇၶေႇ ၸဝ်ႈၶူးဢသၢၵ်ႈလႆႈ 25 ၼႆႉ ၼႆႉပဵၼ်ပရူဝ်ႇၵရႅမ်ႇ တႃႇတေၶမ်းၼူၼ်းပၼ်ဢသၢၵ်ႈႁဝ်းၼႆႉ ၼၼ်ႉၼႃႇၼႃႇ။ ဢေႃႈၶႃႈ ၸဝ်ႈၶူးဝေႇသိၵ်ႉတႃႇ ဝႃႈၸိူင်ႉႁိုဝ်။ လၢၼ်ႉလႆႈၵၼ်မူတ်းယဝ်ႉၼႄႇ လၢၼ်ႉလႆႈၵၼ်မူတ်းယဝ်ႉၼႄႇ။ ဢေႃႈၶႃႈ ၸဝ်ႈၶူးၺႃႇၼႃႉ လူး ၸွင်ႇပႆႇလၢၼ်ႉလႆႈၶႃႈ ၸဝ်ႈၶူးၺႃႇၼႃႉႁဝ်း။ ၸဝ်ႈၶူးၵိူတ်ႇတႄႇမႃး ပၼ် ၸဝ်ႈၶူးသဵင်ႈၶွင်ၼႃႈမႃးတႄႉလူး ပေႃးဝႃႈ ၸဝ်ႈၶူးမီး 20,000 ပၢႆ ၸဝ်ႈၶူးသႂ်ႇတေတႃႇထၢႆႇဝၼ်းၽိတ်းဢႃႈၶႃႈ ထၢင်ႇၼႃႇ။ ၸဝ်ႈၶူးသဵင်ႈၶွင်ၼႃႈမႃးတႄႉလူး ၸဝ်ႈၶူးသဵင်ႈၶွင်ၼႃႈမႃးတႄႉလူး။ ဢူဝ်ႇၶေႇ ၸဝ်ႈၶူးၶဝ်ႈၼႂ်းၶူတ်ႉၸဝ်ႈၶူးတူၺ်းလူး ၵမ်းၼႆႉ ၼဵၵ်းသႂ်ႇၼႂ်းၶူတ်ႉၸဝ်ႈၶူးတူၺ်းလူး ၼႂ်းၶူတ်ႉၸဝ်ႈၶူး ၸဝ်ႈၶူးၵႂႃႇတႅမ်ႈမၼ်း။ ၵမ်းၼႃႈ မႃးၸႂ်တူၺ်းပၼ် In Meng, in Persia, current year is welcome, enter your Persia, percent d, Persia, current year ယဝ်ႉၵေႃႈ မႃးလူပ်းလႆႈ Persia ၵေႃႈထုၵ်ႇတွင်ႉ။ ယဝ်ႉ percent d year ဢူဝ်ႈ ၼႆႉၵေႃႈၸႂ်ႈလူးၼႆႉ။ ၸဝ်ႈၶူးသႂ်ႇ Persia ပဵၼ်သွင်ဢၼ်ၵမ်းလဵဝ် ပွင်ႇ ၼၼ်ႉ ၸဝ်ႈၶူးသႂ်ႇတူဝ်ၼၼ်ႉ Persia သွင်ဢၼ်ၵမ်းလဵဝ် ၸဝ်ႈၶူးလူဝ်ႇလႆႈသႂ်ႇ တၢင်းထႅဝ်မၢႆ 12 တေလႆႈမႃးသႂ်ႇ current year ၼၼ်ႉ ၸဝ်ႈၶူး copy ဢဝ်တူဝ် variable current year ၼၼ်ႉ မႃးသႂ်ႇတီႈ Persia ထႅဝ်မၢႆ 12 ၼႆႉ။ လွင်ႈတၢင်းဢၼ်ၵေႃႈမီး 20,000 မႃးၵႆႉ မၼ်းဢဝ်ဢၼ်ၼႆႉ မၼ်းဢဝ်ဢၼ်ၼႆႉၵႂႃႇၶမ်းၼူၼ်း ဢၼ်ၼၼ်ႉၼႃႇ ၸဝ်ႈၶူးၸၢင်ႈမႃးလၢတ်ႈၼႆလူးၵမ်းၼႆႉ။ ပေႃးဝႃႈႁဝ်းသႂ်ႇဢိၼ် ပေႃးႁဝ်း မၼ်းမိူၼ် ၸၢမ်းသႂ်ႇတူၺ်းၵွၼ်ႇလႃႈ။ 199 ဢူဝ်ႇၶေႇ 2025 ဢူဝ်ႇၶေႇ 26 ဢူဝ်ႇၶေႇ ၸဝ်ႈၶူးၶဝ်ႈတီႈမႅင်းၶူတ်ႉမႃးၵႆႉၶိုၼ်း မႅင်း .c ၶဝ်ႈၼႂ်းၼၼ်ႉၶိုၼ်းၵမ်း။ ဢၼ်ၼၼ်ႉၼႆႉ ၶူတ်ႉဢၼ်ဝႃႈၼႆႉၵေႃႈ မၼ်းမိူၼ်ၸိူင်ႉဝႃႈ ပဵၼ်ၶမ်းသင်ႇ တီႈဢၼ်ႁဝ်းတေသင်ႇၶွမ်ႇပိဝ်ႇတိူဝ်ႇၵၼ်ၼၼ်ႉၼႃႇၼႃႇ။ ဢၼ်ၼၼ်ႉၼႆႉ ပေႃးႁဝ်းတေမႃးလၢတ်ႈႁႂ်ႈပေႃးပွင်ႇၸႂ်ၵေႃႈၼႃႇ ၸိူင်ႉဝႃႈ ႁဝ်းမႃးသၢင်ႈတူဝ် variable ဝႆႉ တႃႇတေၵဵပ်းတူဝ် value ၼၼ်ႉၵေႃႈ တူဝ်ၶႃႈၸိူဝ်းၼႆႉဝႆႉ ယဝ်ႉၵေႃႈ သင်ႇႁႂ်ႈၶွမ်းဢဝ် ၵဵပ်းဢဝ်ၶႃႈၸိူဝ်းၼႆႉ ၶဝ်ႈၵႂႃႇၼႂ်းၶွမ်း ယဝ်ႉၵေႃႈ ႁႂ်ႈမၼ်းၵႂႃႇၶမ်းၼူၼ်းမႃးၼၼ်ႉၼႃႇ။ ၵမ်းၼႆႉ မိူဝ်ႈႁဝ်းသင်ႇမၼ်း သင်ႇ ႁဝ်းသင်ႇမၼ်းဝႃႈ မႂ်းဢဝ်မူသွင်တူဝ်ၵႂႃႇပွင်းၵၼ်ၼႃႇ ၼႆၵေႃႈ မၼ်းၵေႃႈတေဢဝ်မူသွင်တူဝ်ၵႂႃႇပွင်းၵၼ်ၼၼ်ႉၼႃႇ။ ၵမ်းၼႆႉ ပေႃးဝႃႈ မႂ်းဢဝ်မူသွင်တူဝ်ၵႂႃႇတေႃးၵၼ်ၼႃႇ ၼႆၵေႃႈ မၼ်းၵေႃႈတေဢဝ်မူသွင်တူဝ်ၵႂႃႇတေႃးၵၼ်ၼၼ်ႉၼႃႇ။ ပေႃးဝႃႈဢဝ်မူသွင်တူဝ်ၵႂႃႇတေႃးၵၼ်ၼႆ မၼ်းတေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉတႄႉၵေႃႈ မၼ်းဝူၼ်ႉၼေႃႈ မၼ်းၵေႃႈႁဵတ်းၸွမ်းၶမ်းသင်ႇ ၸိူင်ႉဢၼ်ႁဝ်းသင်ႇၵၼ်ၼၼ်ႉၵူၺ်း။ ၸိူင်ႉၼႆ ၶွမ်းၼႆႉ မၼ်းၵေႃႈတေႁဵတ်းၸွမ်းၶမ်းသင်ႇ ဢၼ်ႁဝ်းသင်ႇမၼ်းၵႂႃႇၵႃႈၼၼ်ႉၵူၺ်းၼၼ်ႉၼႃႇ။ ဢူဝ်ႇၶေႇ ၵႃႈၼႆႉၵူၺ်းၵွၼ်ႇၼႃႇ။ တေယွၼ်းလွင်ႈထၢမ်တၢင်းၵၼ်။ ဢူဝ်ႇၶေႇ 10 မူင်းပႆႇ 2 မိၼိတ်ႉ ၸွင်ႇမီးၽႂ်ၶႂ်ႈၵႂႃႇထႅင်ႈ ပရူဝ်ႇၵရႅမ်ႇထႅင်ႈဢၼ်ၼႆ။ ႁဝ်းမီးပရူဝ်ႇၵရႅမ်ႇထႅင်ႈဢၼ် တႃႇတေႁဵတ်းလဵၼ်ႈၼႆႉ လႆႈလဵၼ်ႈၼႃႇ လႆႈလဵၼ်ႈပရူဝ်ႇၵရႅမ်ႇသွင်ၶမ်ႈၼႆႉၵူၺ်းၵႃႈ။ ၶၢဝ်းယၢမ်းမၼ်းတႄႉၵေႃႈ တဵမ်မႃးၵႂႃႇၼၼ်ႉၼႃႇ တေႁဵတ်းၸိူင်ႉႁိုဝ်လီ။ ၽႂ်ၶႂ်ႈၵႂႃႇထႅင်ႈၵေႃႈ ယုၵ်ႉမိုဝ်းမႃး ပေႃးၼႆၵေႃႈ ႁဝ်းၵေႃႈၵႂႃႇတႅမ်ႈထႅင်ႈ ပရူဝ်ႇၵရႅမ်ႇထႅင်ႈဢၼ်ၼိုင်ႈ သင်ဝႃႈမီးၵူၼ်းၶႂ်ႈၵႂႃႇတိုၵ်ႉၼမ်တႄႉၵေႃႈ ဢူဝ်ႇၶေႇ ဢူဝ်ႇၶေႇ ပေႃးၼႆၵေႃႈ ႁဝ်းၵႂႃႇတႅမ်ႈထႅင်ႈဢၼ်ၼိုင်ႈၼေႃႈ။ ပေႃးယဝ်ႉဢၼ်ၼႆႉၵေႃႈ ႁဝ်းၵေႃႈလိုဝ်ႈဢွၵ်ႇၵွၼ်ႇၼေႃႈဝႃႈ။ တႅမ်ႈထႅင်ႈဢၼ် ဢူဝ်ႇၶေႇ မႃးၸၢမ်းၵႂႃႇတႅမ်ႈ။ ၵမ်းၼႆႉၼႆႉသမ်ႉ တေမီးဢီႈသင်လီလဵၼ်ႈထႅင်ႈဢေႈ GPU ဢူဝ်ႇၶေႇ ႁဝ်းတေၶမ်းၼူၼ်း GPU ႁဝ်းတေၶမ်းၼူၼ်း GPU ၼႃႇ ၵမ်းၼႆႉၼႆႉသမ်ႉ ႁဝ်းဢဝ်ၶိုၼ်းမႃးမွတ်ႇပႅတ်ႈၶိုၼ်းထႅဝ်ၼႆႉ ႁင်းႁဝ်း တင်ႈတႄႇဢဝ်မၢႆ 6 တေႃႇထိုင်မၢႆ 17 ၼႆႉ ႁဝ်းမွတ်ႇပႅတ်ႈဢေႈ။ ႁဝ်းမွတ်ႇပႅတ်ႈယဝ်ႉ ႁဝ်းၶိုၼ်းမႃးတႅမ်ႈမႂ်ႇ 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 ႁဝ်းၵေႃႈမႃးတႅမ်ႈ T float SUBJECT subject 1 subject 2 subject 3 printf CALCULATOR print enter mark for 1 တီႈၼၼ်ႈၼႆႉ ႁဝ်းတေလႆႈသႂ်ႇ %f %f ၼႃႇ။ ယွၼ်ႉသင်လႄႈ %f ဢႃႇ ယွၼ်ႉဝႃႈ တေတႃႇထၢႆႉႁဝ်းၼႆႉ မၼ်းပဵၼ်ထၢႆႉ ၾလူတ်ႉ ယွၼ်ႉၼၼ်လႄႈ ႁဝ်းတေလႆႈသႂ်ႇ %f ct ၵမ်းမႃးၵူဝ်ၽိတ်း ၵေႃႇပီႇဢဝ်မႃး ၵမ်းလဵဝ်ၼႆႉ ဢဝ်ငၢႆႈ။ ဢူဝ်ႇၶေႇ printf print function ၼႆႉၵေႃႈ ၵေႃႇပီႇဢဝ်ၸိူင်ႉၼႆ။ ၼႆႉပဵၼ် subject 2 ၵေႃႇပီႇဢဝ်ၸိူင်ႉၼႆ။ ၼႆႉမၼ်းတေလႆႈ မၼ်းလႆႈပဵၼ် 2 ယဝ်ႉၵေႃႈ ၵေႃႇပီႇဢဝ်ၼႆႉၶိုၼ်း ထႅင်ႈထႅဝ် လႆႈပဵၼ် တေလႆႈပဵၼ် subject 3 ၼႆႉၵေႃႈ တေလႆႈဢဝ်ပဵၼ် 3 ဢူဝ်ႇၶေႇ။ ၵမ်းၼႆႉ ႁဝ်းတေႁွင်ႉဢဝ် average ဢေႃႈ တူဝ် average ႁဝ်းလႆႈတင်ႈ AVERAG AVERAG average ၵေႃႈ average ဢၼ်ၼႆႉ ဢၼ်ၸိူဝ်းၼႆႉၼႆႉ ႁဝ်းႁဵၼ်းယဝ်ႉၼႃႇ ပဵၼ်ဢၼ်ႁဝ်းႁဵၼ်းယဝ်ႉ ၶမ်ႈၼၼ်ႉၼႆႉၵေႃႈ ႁဝ်းၶိုၼ်းဢဝ်မႃးၸႂ်ႉၶိုၼ်းၸိူင်ႉၼႆၵူၺ်း။ ဢၼ်ၼႆႉၼႆႉတႄႉ ၶမ်ႈၼၼ်ႉတႄႉ ႁဝ်းႁဵၼ်းၵႂႃႇယဝ်ႉဝႃႈ။ ၸိူဝ်းလုၵ်ႈႁဵၼ်းဢၼ်ၶိုၼ်းၵႂႃႇတူၺ်းဝီႇတီႇဢူဝ်ႇ ၸိူဝ်းၼၼ်ႉတႄႉၵေႃႈ တေပွင်ႇ ၸိူဝ်းဢမ်ႇၵႂႃႇတူၺ်းၼၼ်ႉတႄႉၵေႃႈ တေဢမ်ႇလႅပ်ႈပွင်ႇ ၵူၺ်းၵႃႈၵေႃႈ ဢမ်ႇပဵၼ်သင် ဢၼ်လႂ်ဢမ်ႇပွင်ႇၵေႃႈ ၶိုၼ်းထၢမ်လႆႈယူႇတူၺ်း။ ယဝ်ႉၵမ်းၼႆႉ ႁဝ်းၵေႃႈမႃးသင်ႇပရိၼ်ႉ ၵေႃႈမႃးပရိၼ်ႉ AVE average MARK mark %.2f .2f average ဢူဝ်ႇၶေႇ။ ဢဝ်ၶႃႈ ၸၢႆးၼုမ်ႇ ဝႃႈၸိူင်ႉႁိုဝ်။ ဢူဝ်ႇၶေႇ ၼၼ်ႉၼႆႉ ဢူဝ်ႇၶေႇ လၢၼ်ႉလႆႈယဝ်ႉ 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 ဢၼ်ထိုဝ် ဢေႃႈ ႁဝ်းလိုမ်းသႂ်ႇဢၼ် ဢူဝ်ႇၶေႇ ၼၼ်ႉၵေႃႈပဵၼ်ပရူဝ်ႇၵရႅမ်ႇ တႃႇတေၶမ်းၼူၼ်း သပ်ႉၸႅၵ်ႉ ဢၼ်ႁဝ်းႁဵၼ်း ဝိၶျႃးဢၼ်ႁဝ်းႁဵၼ်းၼၼ်ႉၼႃႇၼႃႇ။ လွင်ႈဝႃႈ မၢၵ်ႉႁဝ်းလႆႈၵႃႈႁိုဝ် ဢႅဝ်ႇဝရဵတ်ႉ ဢီႈသင်ၵေႃႈ ၽတ်းၽဵင်ႇၼႆႉ ဢႅဝ်ႇဝရဵတ်ႉ မၢၵ်ႉၽတ်းၽဵင်ႇႁဝ်းလႆႈၵႃႈႁိုဝ်ၼႆၼၼ်ႉၼႃႇ။ ဢႅဝ်ႇဝရဵတ်ႉ မၼ်းၵေႃႈ မၼ်းၸိူင်ႉဝႃႈ ၶႃႈသုၼ်ၵၢင် ၶႃႈၵၢင်ႁဝ်းၼၼ်ႉၼႃႇ။ ၼႂ်း 100 ၼႆႉ ၶႃႈၵၢင်ႁဝ်းလႆႈၵႃႈႁိုဝ်ၼႆၵေႃႈဝႃႈၼၼ်ႉၼႃႇ။ ၶႃႈၵၢင်ၼႆႉ မၼ်းတေမီး ဢႅဝ်ႇဝရဵတ်ႉႁေ ယဝ်ႉၵေႃႈ မူတ်ႉႁေ မိၼ်းႁေ ယၢင်ႇလၢႆလၢႆဢၼ်ၵွၼ်ႇ။ တီႈၼႆႈ ႁဝ်းၸႂ်ႉ ဢႅဝ်ႇဝရဵတ်ႉ ၼၼ်ႉၼႃႇ ၽတ်းၽဵင်ႇၼႆႉ ဢွၼ်တၢင်းသုတ်း မၼ်းတေယွၼ်းမႃး enter mark for subject 1 ဢေႃႈ ၸိူင်ႉၼႆလႄႈ ယဝ်ႉ သႂ်ႇလိၵ်ႈတႆးဝႃႈတေႃႈ ထႅမ်ပၼ် ထႅမ်ပၼ်ဝိၶျႃး ဢူၺ်း ႁဝ်းပေႃးၶႂ်ႈလိုမ်းမႃးလႃႈ။ ထႅမ်ပၼ်မၢၵ်ႉ ႁဝ်းသႂ်ႇဝႃႈ မၢၵ်ႉၼႆၵေႃႈလႃႈ၊ ထႅမ်ပၼ်မၢၵ်ႉ 1 ၼႆၵေႃႈ ပွင်ႇဝႃႈ ဝိၶျႃး 1 ၼႆၼၼ်ႉၼႃႇ။ ဝိၶျႃး 1 တႅမ်ႈဝိၶျႃး မၼ်းတႅမ်ႈဢွၵ်ႇယၢပ်ႇၼႃႇ။ ထႅမ်ပၼ်မၢၵ်ႉ 2 ဢဝ်ႈ ႁိူၺ်း မၼ်းမီးပၼ်ႁႃဢေႃႈၼႃႇၼႄႇ လိၵ်ႈတႆးမၼ်းပႆႇပေႃးၶႂ်ႈဢူဝ်ႇၶေႇလီ။ တႅမ်ႈလိၵ်ႈဢင်းၵိတ်ႉဢဝ်ၵေႃႈလႆႈၼႃႇ။ ၸႂ်ႈဝႃႈ မီးပၼ်ႁႃဢေႃႈ မၼ်းပႆႇပေႃးၼၼ်ႉ ဢဝ်လိၵ်ႈဢင်းၵိတ်ႉဢဝ်လႃႈ။ Enter mark for subject 1 ၼႆၵေႃႈ မၼ်းၸင်ႇဝႃႈ ထႅမ်ပၼ်မၢၵ်ႉဝိၶျႃးမၢႆ 1 ဝိၶျႃး 1 ၼႆၼၼ်ႉၼႃႇ။ Enter mark for subject 2 ၼႆၵေႃႈ ထႅမ်ပၼ်မၢၵ်ႉဝိၶျႃးမၢႆ 2 ထႅမ်ပၼ်မၢၵ်ႉဝိၶျႃး 2 ဝိၶျႃး 3 ၼႆၼၼ်ႉၼႃႇ။ ယဝ်ႉၵေႃႈ မၼ်းတေဢဝ်ဝိၶျႃးတင်းသၢမ်ဢၼ်ၼႆႉ တေဢဝ်မႃးပွၵ်ႇၵၼ်ၼႆ။ ႁိူၺ်း မၼ်းဢမ်ႇလႆႈမီး ဢၼ်ၼႆႉ ပွၵ်ႇၵၼ်ၵူၺ်းလူးၼႆႉ ၵမ်းလူး ႁဝ်းတႅမ်ႈၽိတ်းယူႇၼႆႉ။ မၼ်းပႆႇၸႂ်ႈၵၢၼ်ၶမ်းၼူၼ်း ဢႅဝ်ႇဝရဵတ်ႉ ၼႆႉ။ 360 ဢေႃႈ ၸႂ်ႈယဝ်ႉဝႃႈ ႁဝ်းတႅမ်ႈၽိတ်း မၼ်းတေလႆႈမႃး ဢဝ်ၶႃႈၸိူဝ်းၼႆႉမႃးပွၵ်ႇၵၼ်ၼႃႇ။ ပေႃးဝႃႈၸိူဝ်းၼႆႉမႃးပွၵ်ႇၵၼ်ယဝ်ႉၼႆ မၼ်းတေမႃးၶုၼ်းတူၺ်း ယွၼ်ႉဝႃႈဝိၶျႃးႁဝ်း ၸမ်ၼူၼ်းဝိၶျႃးႁဝ်း မီးသၢမ်ဝိၶျႃးၼႆလႃႈ။ ပေႃးမီးသၢမ်ဝိၶျႃးၼႆၵေႃႈ ႁဝ်းတေလႆႈဢဝ်မႃးၶုၼ်းတင်းသၢမ် တေလႆႈဢဝ်မႃးၶုၼ်းပဵၼ်သၢမ်။ ဢွၼ်တၢင်းသုတ်းၼႆႉ ၶူတ်ႉၼႆႉ မၼ်းတေႁဵတ်းၵၢၼ်ၸိူင်ႉႁိုဝ်ၼႃႇ။ ပေႃးဝႃႈႁဝ်းလၢၼ်ႉၶူတ်ႉၼႆ မၼ်းတေဢွၵ်ႇၵႂႃႇ Welcome to GPA, Welcome to GPA Calculator ၼႆၼၼ်ႉၼႃႇ။ တေဢွၵ်ႇမႃးတီႈၼႆႈ ယဝ်ႉၵေႃႈတေဢွၵ်ႇမႃးတၢင်းတႂ်ႈ မၼ်းဝႃႈ Enter mark for subject 1။ ပေႃးဝႃႈႁဝ်းသႂ်ႇၵႂႃႇပၼ်မၢၵ်ႉတီႈၼႆႈ ႁဝ်းဝႃႈႁဝ်းသႂ်ႇ ႁဝ်းလႆႈ 67 မၢၵ်ႉၼႆၵေႃႈ သႂ်ႇၵႂႃႇပၼ် 67 မၢၵ်ႉ။ ယဝ်ႉၵေႃႈ ၶွမ်းၼႆႉ မၼ်းတေဢဝ် 67 ႁဝ်းၼႆႉၵေႃႈ ၵဵပ်းဝႆႉၼႂ်း မႅမ်ႇမူဝ်ႇရီႇ မၼ်းဝႆႉ။ ယဝ်ႉၵေႃႈ တေယွၼ်းမႃးထႅင်ႈ Enter mark for subject 2 ၼႆ တေမႃး Enter mark for subject 2 ၼႆၵေႃႈ တေယွၼ်းမႃးမၢၵ်ႉ တႃႇတေဝိၶျႃးမၢႆ 2 ၼႃႇ။ ဝိၶျႃးမၢႆ 2 ႁဝ်းဝႃႈ 80 ၼႆလႄႈ။ ၵမ်းၼႆႉၵေႃႈ တေဢဝ် 80 ၼႆႉၼႃႇ ဢဝ်ၵႂႃႇၵဵပ်းဝႆႉၼႂ်း မႅမ်ႇမူဝ်ႇရီႇ ထႅင်ႈၵမ်း။ ယဝ်ႉၵေႃႈ တေယွၼ်းမႃးထႅင်ႈ Enter mark for subject 3 ၼႆထႅင်ႈၼၼ်ႉၼႃႇ။ ပေႃးယဝ်ႉၵေႃႈ ၼႆႉၵေႃႈ တေၵႂႃႇၵဵပ်းဝႆႉထႅင်ႈၼႂ်း မႅမ်ႇမူဝ်ႇရီႇ မိူၼ်ၵၼ်။ ပေႃးၵဵပ်းဝႆႉယဝ်ႉတင်းမူတ်းဢႃႉ ၵမ်းၼႆႉ ႁဝ်းဝႃႈ ႁဝ်းသႂ်ႇ 56 ၼၼ်ႉလႄႈၼႃႇ။ ပေႃးၵဵပ်းဝႆႉယဝ်ႉတင်းမူတ်းယဝ်ႉၼႆၵေႃႈ မၼ်းတေဢဝ်မၢၵ်ႉဢၼ်ႁဝ်းသႂ်ႇၶဝ်ႈၵႂႃႇၸိူဝ်းၼၼ်ႉတင်းမူတ်းၼႃႇ။ မၢၵ်ႉဢၼ်ႁဝ်းသႂ်ႇၶဝ်ႈၵႂႃႇၸိူဝ်းၼၼ်ႉတင်းမူတ်း ယဝ်ႉၵေႃႈ ၶိုၼ်းဢဝ်မႃးပွၵ်ႇၵၼ် တင်းမူတ်း ဝိၶျႃးတင်းမူတ်း မၢၵ်ႉဝိၶျႃးတင်းမူတ်း တေဢဝ် 67၊ 80 လႄႈတင်း 56 မႃးပွၵ်ႇၵၼ် ယဝ်ႉၵေႃႈ မႃးႁၢၼ်လူၺ်ႈၸမ်ၼူၼ်းသၢမ်ဝိၶျႃးၼၼ်ႉၼႃႇ၊ ႁၢၼ်လူၺ်ႈၸမ်ၼူၼ်းသၢမ်ဝိၶျႃး။ ပေႃးယဝ်ႉၵေႃႈ သူင်ႇၶဝ်ႈမႃးၼႂ်းၶႃႈ ဢႅဝ်ႇဝရဵတ်ႉ ၼႃႇ၊ ယဝ်ႉၵေႃႈ မႃးသင်ႇပရိၼ်ႉဢွၵ်ႇမႃး။ ၸိူင်ႉၼႆ ၸၢမ်းတူၺ်းလူး ၽႂ်လၢၼ်ႉလႆႈဢမ်ႇလႆႈ။ ဢူဝ်ႇၶေႇ။ First name ၵပ်း last name ႁႂ်ႈပဵၼ် full name ၸိူင်ႉႁိုဝ်ၼၼ်ႉ။ ၼႂ်းၽႃႇသႃႇ C ၶျႃးတေႃႇၶျႃး လေႃးၵၼ်။ ဢၼ်ၼၼ်ႉၼႆႉ မၼ်းလႅပ်ႈယူႇၼႂ်း conversion data type ယူႇထၢင်ႇ။ ဢဝ်ၶျႃးတေႃႇၶျႃးမႃးလေႃးၵၼ် ဢဝ်ၶျႃးတေႃႇၶျႃးမႃးပွၵ်ႇၵၼ် ၸိူင်ႉၼၼ်ၼႃႇ။ မၼ်း ပႆႇလႅပ်ႈလႆႈယူႇ ႁဝ်းထၢင်ႇၼႃႇ။ သင်ဝႃႈမၼ်းလႆႈၼႆၵေႃႈ ႁဝ်းတေလႅပ်ႈလႆႈၵႂႃႇသၢင်ႈ ၾင်ႇသျၼ်ႇမၼ်းၽိူမ်ႉဢႃႈ ႁဝ်းထၢင်ႇ။ ပေႃးမိူၼ်ၸိူင်ႉၼႂ်းၽႃႇသႃႇ Python ၼၼ်ႉတႄႉၵေႃႈ ႁဝ်းတႅမ်ႈ print function ၼႆယဝ်ႉၵေႃႈ ဢတဵင်ႇႁဝ်းၼႆႉ my string ၼႆ my string ဢၼ်ၼႆႉႁဝ်းတႅမ်ႈၼႆ ပိူင်တႅမ်ႈ Python ၵၼ်ၼႃႇ။ My string ပေႃးယဝ်ႉၵေႃႈ မိူၼ်ၸိူင်ႉဝႃႈ ႁဝ်းဢဝ်တူဝ် variable ဝႃႈ first char ယဝ်ႉၵေႃႈ မႃးပွၵ်ႇတူၺ်း second, second char ၸိူင်ႉၼႆ လႅပ်ႈလႆႈယူႇၼႃႇ။ ယဝ်ႉၵေႃႈ ႁဝ်းသင်ႇ print ဢွၵ်ႇမႃး လႅပ်ႈလႆႈယူႇ။ ၵေႃႈဝႃႈပဵၼ်ၼႂ်းၽႃႇသႃႇ C တႄႉ ႁဝ်းထၢင်ႇၼႆႉ တေလႅပ်ႈလႆႈၵႂႃႇတႅမ်ႈ ၾင်ႇသျၼ်ႇမၼ်းၽိူမ်ႉမႃးၼႃႇ။ ၽႃႇသႃႇ C ၵူၼ်းၽတ်ႉထၼႃးတေႃႇမၼ်းၼွႆႉၼၼ်ႉ ၽတ်ႉထၼႃးတေႃႇ ဢဵတ်း ၸမ်လၢၼ်ႉတူၺ်းဢၼ်ၼႆႉ လႆႈၵၼ်ၵူႈၵေႃႉၼႆႉ။ လႆႈၼေႃႈ ဢူဝ်ႇၶေႇ။ 67 80 56 67 80 56 ဢၼ်ၼႆႉမၼ်းၸင်ႇၵွႆႈမႅၼ်ႈၼႃႇ မိူဝ်ႈၵႆႈႁဝ်းလိုမ်းသႂ်ႇဢၼ်ၼႆႉထႅင်ႈ။ ၼၼ်ႉၼႃႇ ၶႃႈသုၼ်ၵၢင်မၼ်း မၢၵ်ႉၽတ်ႉၽဵင်ႇမၼ်းယူႇတီႈ 67.67 ၼႃႇ။ ဢၼ်ၼႆႉမၼ်းႁဵတ်းၵၢၼ်ၸိူင်ႉႁိုဝ်ၼႆ ၸွင်ႇၽႂ်ႁူႉၼႆၼႆႉ ႁူႉဢမ်ႇၸႂ်ႈ ၸွင်ႇၽႂ်ယင်းတိုၵ်ႉတွင်း ႁဝ်းတိုၵ်ႉႁႃႁဵၼ်းၵႂႃႇမိူဝ်ႈၶမ်ႈၼၼ်ႉၼႆ။ ဢၼ်ၼၼ်ႉၼႆႉ မၼ်းတေယူႇၼႃႇ မၼ်းတေၵႂႃႇၸွမ်း sequence level မၼ်းၼၼ်ႉၼႃႇ။ ဢွၼ်တၢင်းသုတ်း ပေႃးဝႃႈႁဝ်းသႂ်ႇၶႃႈၼႆႉမႃးၼႆၵေႃႈ မၼ်းတေမႃးႁႃ ၼႂ်းတူဝ် operator ၼႆႉ operand ၼႆႉ ၸွင်ႇၽႂ်ယင်းတိုၵ်ႉတွင်း operand operator ဢမ်ႇႁူႉၼေႃႈ။ ဢူဝ်ႇၶေႇ ဢမ်ႇပဵၼ်ၼႃႇ ၶၢဝ်းယၢမ်းၵေႃႈ ၵႂႃႇၼမ်ၼႃႇ။ ၶမ်ႈၽွင်ႈၵေႃႈ သပ်းလႅင်းၼႄၵႂၢင်ႈၵႂၢင်ႈၶိုၼ်း။ ၶမ်ႈၼႆႉတႄႉ ဢဝ်ပွတ်းပွတ်းဝႆႉၵွၼ်ႇ။ ပေႃးဝႃႈႁဝ်းသူင်ႇၶဝ်ႈမႃး ၶူတ်ႉၼႆႉ မၼ်းတေႁဵတ်းၵၢၼ်ဢၼ်လႂ်တၢင်းၼႆႉ မၼ်းတေမႃးႁႃတူၺ်းၵွၼ်ႇၼၼ်ႉၼႃႇ ဝႃႈဢၼ်လႂ်ယူႇၼႂ်း high level။ တီႈၼႆႈၼႆႉ ႁဝ်းတေႁၼ်လႆႈဝႃႈ သၢမ်ဢၼ်ၼႆႉ မၼ်းယူႇၼႂ်း high level ၼၼ်ႉလႄႈ မၼ်းတေမႃးၶမ်းၼူၼ်းဢၼ်ၼႆႉဢွၼ်တၢင်း။ ပေႃးၶမ်းၼူၼ်းဢၼ်ၼႆႉဢေႃႈၼႆ ၶႃႈဢၼ်လႆဢွၵ်ႇမႃး ၶႃႈဢၼ်လႆဢွၵ်ႇမႃးၼႂ်းဝူင်းလဵပ်ႉဢၼ်ၼႆႉၼႆႉၼႃႇ တင်ႈတႄႇဢဝ်ၵႃႈၼႆႉမႃးထိုင်ၵႃႈၼႆႉၵၼ်ၼႃႇ တၢင်းၼွၵ်ႈၼႆႉ ဢမ်ႇပႆႇပႃး။ မၼ်းတေၶမ်းၼူၼ်းဢၼ်ၼႆႉဢွၼ်တၢင်း ပေႃးလႆႈၶႃႈဢၼ်ၼႆႉဢွၵ်ႇမႃး ယဝ်ႉၵေႃႈ ၶႃႈဢၼ်ဢွၵ်ႇမႃးဢၼ်ၼႆႉ ယဝ်ႉၵေႃႈ ၶိုၼ်းမႃးဢဝ်မႃးႁၢၼ်တူၺ်းသၢမ် ဢဝ်မႃးႁၢၼ် ႁၢၼ်ဢၼ်ဝႃႈၼႆႉၵေႃႈ ပဵၼ်ၶိူင်ႈမၢႆဢၼ်ၼႆႉၼၼ်ႉၼႃႇ ၶိူင်ႈမၢႆဢီႈသင်ၵေႃႈၼႆႉ ပိူၼ်ႈႁွင်ႉၶိူင်ႈမၢႆဢီႈသင်ၵေႃႈၼႆႉ ႁဝ်းၵေႃႈလိုမ်းယဝ်ႉ။ ၶိူင်ႈမၢႆဢၼ်ၼႆႉဢႃႈ ၼႆႉၵေႃႈလႆႈ ႁႃႉ in real number ပႆႇၸႂ်ႈ arithmetic ႁၢၼ် ၼႆႉၼႆႉ ပေႃးပဵၼ်ၼႂ်းၶွမ်း ၶိူင်ႈမၢႆပွၵ်ႇၵေႃႈပွၵ်ႇ ၵႃႈၼၼ်ႉၼႃႇ၊ ၶိူင်ႈမၢႆဢၼ်ၼႆႉ ၶိူင်ႈမၢႆဢပွင်းၵေႃႈဢပွင်း၊ ၶိူင်ႈမၢႆဢၼုၵ်ႈၵေႃႈဢၼုၵ်ႈ၊ ၶိူင်ႈမၢႆဢမျွၵ်ႈၼႆႉၵေႃႈဢမျွၵ်ႈ၊ ၶိူင်ႈမၢႆဢၼ်ၼႆႉၼႆႉ ၶိူင်ႈမၢႆယၢင်ႇၵေႃႈၼႆႉ ႁဝ်းလိုမ်းမၼ်းၼႆႉ ၶိူင်ႈမၢႆႁၢၼ်ၼႆႉၼႃႇ။ ပေႃးပဵၼ်တၢင်းၼွၵ်ႈတႄႉၵေႃႈ တေပဵၼ်ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ပဵၼ်ၼႂ်းၶွမ်းၼႆႉ မၼ်းတေပဵၼ်တူဝ်ထပ်းၸိူင်ႉၼႆၼႃႇ၊ ၼႆႉပဵၼ်တူဝ်ၼႆႉ။ ၼႆႉၼိုင်ႈတူဝ် ၼႆႉတေပဵၼ်ၶိူင်ႈမၢႆႁၢၼ် မၢႆႁၢၼ်။ ဢၼ်ၼႆႉၵႂႃႇတူၺ်းၼႂ်းသလၢႆႉထီႉ 6 ၼေႃႈ၊ တေမီးယူႇၼႂ်းသလၢႆႉထီႉ 6 သပ်းလႅင်းၼႄဝႆႉယူႇ။ ဢူဝ်ႇၶေႇ ၶမ်ႈၼႆႉ ၶၢဝ်းယၢမ်းလိူဝ်ၵႂႃႇပႅတ်ႈဢိတ်းၼိုင်ႈ။ လၢၼ်ႉလႆႈၵၼ်ၵူႈၵေႃႉၼႆ ပဵၼ်ၸိူင်ႉႁိုဝ်ၽွင်ႈ။ လၢၼ်ႉလႅပ်ႈလႆႈဢႃႈ၊ လႆႈဢမ်ႇလႆႈဢႃႈ။ ၸဝ်ႈၶူးသျႄး ၸဝ်ႈၶူးသျႄးၵွင်ႈၼႃႈမႃးတူၺ်းၶႃႈလူး။ တေၸႂ်ႉတူၺ်းပၼ်။ ဢႃႇႁႃႇ ဢဝ်မၢႆၽတ်ႉၽဵင်ႇၼႆႉ။ ဢူဝ်ႇၶေႇ ဢူဝ်ႇၶေႇ။ ဢၼ်ၼႆႉၵေႃႈ ပဵၼ်တၢင်းယုပ်ႈယွမ်းၸဝ်ႈဢၼ် ၸဝ်ႈၵေႃႈ ဢမ်ႇလႆႈႁဵၼ်းႁူင်းႁဵၼ်းမိူင်းမၢၼ်ႈမႃး ဢၼ် ယၢင်ႇဢသူဝ်းယႃႉၵျွင်း ၸိူဝ်းၼၼ်ႉၼၼ်ႉၼႃႇ ဢမ်ႇလႆႈမႃးႁဵၼ်းၼႂ်းမိူင်းထႆးၼႆႉ ၵေႃႈလႄႈ မၢင်ၶေႃႈၵေႃႈ တေမီးပၼ်ႁႃ။ Subject 1, subject 2, subject 3, average. Subject 1 ၵေႃႈ တႅတ်ႈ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 မႃး၊ subject 2 ၵေႃႈ တႅတ်ႈမႃးၼႆႉၵေႃႈ သႂ်ႇယူႇ။ ဢူဝ်ႇၶေႇ ပေႃးယဝ်ႉ ၸဝ်ႈၶူးလၢၼ်ႉတႆးလူး မၼ်းဢွၵ်ႇမႃးၸိူင်ႉႁိုဝ်။ ၸဝ်ႈၶူးဢမ်ႇပႆႇလႆႈသႂ်ႇဢၼ်ၼၼ်ႉလႄႈ။ ၸဝ်ႈၶူးတိုၵ်ႉၶမ်းၼူၼ်းသၢမ်သပ်ႉၸႅၵ်ႉၼႆႉၵေႃႈ ၸဝ်ႈၶူးယင်းတိုၵ်ႉဢဝ်သပ်ႉၸႅၵ်ႉသၢမ်ဢၼ်ၼႆႉ ဢဝ်မႃးပွင်ႉၵၼ်ၵူၺ်းၼႃႇ၊ တိုၵ်ႉဢဝ်သပ်ႉၸႅၵ်ႉသၢမ်ဢၼ်ၼႆႉ မႃးပွင်ႉၵၼ်ၵူၺ်းၼႃႇ။ ၸဝ်ႈၶူးတမ်းပႆႇလႆႈဢဝ်မႃးႁၢၼ်၊ ၸဝ်ႈၶူးတမ်းပႆႇလႆႈဢဝ်မႃးၽတ်ႉၽဵင်ႇၼႆႉ။ ၸဝ်ႈၶူးသႂ်ႇဝူင်းလဵပ်ႉၽၢႆႇလင်သပ်ႉၸႅၵ်ႉၼၼ်ႉထႅင်ႈၵမ်း တီႈဝူင်းလဵပ်ႉတၢင်းလင်ၼၼ်ႉၼႃႇ၊ ဝူင်းလဵပ်ႉၼၼ်ႉ ၸဝ်ႈၶူးသႂ်ႇဝူင်းလဵပ်ႉထပ်းထႅင်ႈၵမ်း။ သႂ်ႇတီႈၼၼ်ႈၵေႃႈလႆႈ သႂ်ႇ သႂ်ႇ။ ဢူဝ်ႇၶေႇ ၸဝ်ႈၶူးမွတ်ႇပႅတ်ႈဝူင်းလဵပ်ႉဢၼ်ပိုတ်ႇလူး၊ ၸဝ်ႈၶူးသႂ်ႇဝူင်းလဵပ်ႉပိတ်းၵူၺ်းတီႈၼႆႈ။ ၼၼ်ႉၵေႃႈ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးသႂ်ႇထပ်းဢၼ်ၼၼ်ႉၼႃႇ ၶိူင်ႈမၢႆႁၢၼ်ၼၼ်ႉၼႃႇ ၶိူင်ႈမၢႆႁၢၼ် ၼၼ်ႉၼေႃႈ ၶိူင်ႈမၢႆထပ်းဢၼ်ဝႃႈၼၼ်ႉၼႃႇ။ ၸဝ်ႈၵေႃႈ ၸဝ်ႈၶူးသႂ်ႇသၢမ် ယွၼ်ႉဝႃႈ တီႈၼႆႈၼႆႉ ႁဝ်းမီးသၢမ်ဝိၶျႃး။ ဢမ်ႇၸႂ်ႈဢၼ်ၼႆႉ ဢၼ်ၼၼ်ႉၼိုင်ႈ ဢၼ်ၼၼ်ႉၼိုင်ႈ ဢၼ်မိူဝ်ႈၵႆႈ ၸဝ်ႈၶူးသႂ်ႇမႅၼ်ႈၼေႃႈ ဢၼ်မိူဝ်ႈၵႆႈ။ ၵမ်းၼႆႉသႂ်ႇသၢမ် ယွၼ်ႉဝႃႈ တီႈၼႆႈ ႁဝ်းမီးသၢမ်ဝိၶျႃး။ ယဝ်ႉၵေႃႈ ၸဝ်ႈၶူးၵႂႃႇသႂ်ႇ ဝူင်းလဵပ်ႉတီႈ သပ်ႉၸႅၵ်ႉၼိုင်ႈၼၼ်ႉ ထႅင်ႈၵမ်း ၽၢႆႇလင် ၽၢႆႇၼႃႈၼၼ်ႉၼႃႇ ၽၢႆႇၼႃႈသပ်ႉၸႅၵ်ႉၼိုင်ႈၼႃႇ ၵႂႃႇသႂ်ႇဝူင်းလဵပ်ႉတီႈၼၼ်ႈထႅင်ႈၵမ်း။ ဢမ်ႇၸႂ်ႈ ဢမ်ႇၸႂ်ႈ ၽၢႆႇလင်တူဝ် S ၼၼ်ႉၼႃႇ SUB ထႅဝ်မၢႆ 17 ၵူၺ်း။ တီႈၼၼ်ႈ ၸဝ်ႈၶူးဢမ်ႇပႆႇလႆႈသႂ်ႇဝူင်းလဵပ်ႉပိုတ်ႇၼႃႇ ၸဝ်ႈၶူးတိုၵ်ႉသႂ်ႇဝူင်းလဵပ်ႉပိတ်းၵူၺ်းၼႃႇ ၸဝ်ႈၶူးဢဝ်လႆႈၵႂႃႇသႂ်ႇဝူင်းလဵပ်ႉပိတ်း ဝူင်းလဵပ်ႉပိတ်း ဝူင်းလဵပ်ႉပိုတ်ႇၶိုၼ်းထႅင်ႈၵမ်း တၢင်းလင် တၢင်းလင် တီႈဝူင်းလဵပ်ႉၸဝ်ႈၶူးၼၼ်ႉၼႃႇ။ ဢူဝ်ႇၶေႇ ၸႂ်ႈ တီႈၼၼ်ႈ ၸဝ်ႈၶူးသႂ်ႇဝူင်းလဵပ်ႉပိုတ်ႇၼႃႇ။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးၼဵၵ်းလၢၼ်ႉလႆႈလူး။ ဢူဝ်ႇၶေႇ printf function ၸဝ်ႈၶူးယင်းတိုၵ်ႉၽိတ်း Welcome to GP printf ဢၼ်ၼႆႉၵေႃႈၸႂ်ႈလူး average ၸဝ်ႈၶူးၶဝ်ႈၵႂႃႇတူၺ်းၼႂ်းၶူတ်ႉၸဝ်ႈၶူးတူၺ်းလူး။ Float ၸိုဝ်ႈသပ်ႉၸႅၵ်ႉ ၸဝ်ႈၶူးၽိတ်းတီႈၸိုဝ်ႈသပ်ႉၸႅၵ်ႉၼႆႉ ၸဝ်ႈၶူးၵွပ်ႉပီႇဢဝ်ၸိုဝ်ႈသပ်ႉၸႅၵ်ႉၼိုင်ႈၵေႃႈ မႃးဝၢင်းၸိုဝ်ႈသပ်ႉၸႅၵ်ႉၼိုင်ႈဢဝ်ၼၼ်ႉၼႃႇလႄႈ ပေႃးတႅမ်ႈမၼ်းၼႆ ၵမ်းတေၸၢင်ႈၽိတ်း။ SUBJECT ဢူဝ်ႇၶေႇ ၵွပ်ႉပီႇဢဝ် ယဝ်ႉမႃးဝၢင်းသႂ်ႇတီႈထႅဝ်မၢႆ 9 ၼၼ်ႉၼႃႇ မွတ်ႇပႅတ်ႈသပ်ႉၸႅၵ်ႉၼိုင်ႈ ဢၼ်ၼၼ်ႉ ဝႄႇရီႇယႄႇပူဝ်ႇတူဝ်ၼၼ်ႉၼႆႉ မႃးဝၢင်းသႂ်ႇၼႆႉၼေႃႈ။ ဢေႃႈ ၸႂ်ႈဝႃႈ ထႅဝ်မၢႆ 5 ၸဝ်ႈၶူးဢမ်ႇလႆႈသႂ်ႇ။ ဢူဝ်ႇၶေႇ ယဝ်ႉၵေႃႈ မူတ်းယဝ်ႉလႃႇၸၢႆး။ ၸၢမ်းလၢၼ်ႉလႆႈလူး။ ဢူဝ်ႇၶေႇလႄႈဝႃႈ ပိူင်တႅၵ်ႈဝႃႈ ၸဝ်ႈၶူးႁဵၼ်းဝႆႉသၢမ်ဝိၶျႃး သၢင်းၵျူဝ်ႇ ဝိၼီး သတႃႇ။ သၢင်းၵျူဝ်ႇ ၸဝ်ႈၶူးဝႃႈ ၸဝ်ႈၶူးလႆႈ 65 လႆႈသႂ်ႇ 65။ ၵမ်းၼႆႉ ၸဝ်ႈၶူးၼဵၵ်းဢႅၼ်ႇတႃႇ ဝိၶျႃးဝိၼီးၼႆႉ ၸဝ်ႈၶူးလႆႈ 50 ၼႆလႄႈ သႂ်ႇ 50။ ၵမ်းၼႆႉ သၢင်းၵျူဝ်ႇၼႆႉ ၸဝ်ႈၶူးလႆႈ 80 တဵမ်ၼႆလႄႈ သႂ်ႇ 80။ ဢူဝ်ႇၶေႇ ယဝ်ႉၵေႃႈ ပၼ်ႁႂ်ႈၶွမ်းၼႆႉ ၶမ်ႈၼူၼ်းတူၺ်း ၼၼ်ႉၼႃႇ မၢၵ်ႉၽတ်ႉၽဵင်ႇ ၸဝ်ႈၶူးယူႇတီႈ 65.00။ ဢူဝ်ႇၶေႇၼေႃႈ ၸွင်ႇလီၵဵဝ်ႇၼႆႉ။ ဢၼ်ၼၼ်ႉၼႃႇ ယွၼ်ႉမၼ်းတိုၵ်ႉပဵၼ်ပိုၼ်ႉထၢၼ် ၽႃႇသႃႇပိုၼ်ႉထၢၼ်လႄႈ သုၵ်ႉသၵ်ႉဢိတ်းၵူၺ်းၵႃႈ ပေႃးဝႃႈႁဝ်းပွင်ႇၸႂ်ပိုၼ်ႉထၢၼ်မႃးၼၼ်ႉၵေႃႈ ၵႄႈၼႃႇ မၼ်းၸင်ႇႁဝ်းသပ်းလႅင်း ႁဝ်းလၢတ်ႈၼႄပိူင်တႅၵ်ႈ ၸိူင်ႉၵူၼ်းမႄႈၵႃးမိူဝ်ႈၵႆႈ ႁဝ်းတေၵႂႃႇပိုတ်ႇလၢၼ်ႉမႄႈၵႃး ၵူၺ်းၵႃႈ လူၺ်ႈတီႈႁဝ်းဢမ်ႇယွမ်းႁူႉ ႁူဝ်ယိပ်းႁူဝ်ယွႆႉ တိၵ်းတိၵ်းတွၵ်းတွၵ်း ၵလွၵ်းၵၵိၵ်း ၸိူဝ်းၼၼ်ႉၼႆဢိတ်းဢေႃႈ ႁဝ်းၵႂႃႇပိုတ်ႇၼႂ်းႁဵတ်းၼႆႉ ပႆႇသလႄႈ ႁဝ်းတေလႆႈ ၼမ်ႉယၢတ်ႇၼမ်ႉတွၼ်းမႃး ႁဵတ်းမႃးၽိတ်း ၵႂႃႇမႄးပၼ်ၵႃးပိူၼ်ႈၼႆႉ ၽိတ်းၽိတ်းပိူင်ပိူင်ၼႆႉၵေႃႈ မႃးလႆႈယေႃႇဢၼ်ၼၼ်ႉၼႃႇ။ ပေႃးဝႃႈႁဝ်းၶႂ်ႈလႆႈလွင်ႈၼိုင်ႈၵေႃႈ ႁဝ်းလူဝ်ႇလႆႈယွမ်းသုမ်းလွင်ႈၼိုင်ႈ။ ၸိူင်ႉၼႆ ပိူၼ်ႈႁွင်ႉ ပေႃးပဵၼ်တၢင်းၶွမ်ႇပိဝ်ႇတိူဝ်ႇ ပိူၼ်ႈႁွင်ႉဝႃႈ ထရဵတ်ႉဢွပ်ႉ ၼႆဝႃႇ။ ထရဵတ်ႉဢွပ်ႉၼႆႉ မိူၼ်ၸိူင်ႉႁဝ်းယွမ်းသုမ်းဢၼ်ၼိုင်ႈ တႃႇတေလႆႈမႃးဢၼ်ၼိုင်ႈ ၸိူင်ႉၼၼ်ၼႃႇ။ ဢူဝ်ႇၶေႇၶႃႈ ၸွင်ႇၽႂ်မီးဢိူဝ်ႈလိူဝ်ဢီႈသင်ထႅင်ႈ လၢမ်းလႆႈၵၼ်ၵူႈၵေႃႉၼႆႉ။ ဢူဝ်ႇၶေႇ လၢမ်းလႆႈၵၼ်ၵူႈၵေႃႉၼႆႉ။ ပေႃးဢမ်ႇလၢမ်းလႆႈၵေႃႈ သျႄးၵွင်ႈၼႃႈမႃး၊ ပေႃးလၢမ်းလႆႈယဝ်ႉၵေႃႈ ဢူဝ်ႇၶေႇ ဢဝ်ၵၼ် မီးၵႃႈၼႆႉၵူၺ်း ဢဝ်ၵၼ် ယဝ်ႉၶႃႈၼႆႉတႄႉ။ ၸဝ်ႈၶူးႁဝ်းၸိူဝ်းဢၼ်လၢၼ်ႉဢၼ်ၼႆႉဢွၵ်ႇၼႃႇ ၶိုၼ်းၵွပ်ႉပီႇဢဝ်ၼႃႈၸေႃးဢၼ်ၼႆႉ သူင်ႇၶဝ်ႈမႃးၼႂ်းၵုမ်ႇၼႃႇ။ ပေႃးၵမ်းမႃး ႁဝ်းတေၽူတ်ႉလူင်းဝႃႈ ၼႆႉမၼ်းပဵၼ်ၵၢၼ်ဝၢၼ်ႈ တေၸႂ်ႉႁဵတ်းၵၢၼ်ဝၢၼ်ႈ ယဝ်ႉၵေႃႈ ဢဝ်ၼႆႉၽူတ်ႉၶဝ်ႈမႃးပၼ်ၼႂ်းၵုမ်ႇၵေႃႈလႆႈ။ ဢူဝ်ႇၶေႇၶႃႈ ပေႃးၼၼ် လဵပ်ႈလွႆး မီးၵႃႈၼႆႉၵူၺ်းၵွၼ်ႇဢႃႈ မီးဢႃႈ။